ၼႆႉၼေႃႈ ႁွတ်ႈထိုင်မႃး ပီၵေႃးၸႃႇ 1371 ၼီႈ၊ ပီတႆးႁဝ်းလႆႈမႃး 2103 ၼီႈ၊ ပီသႃႇသၼႃႇ ၽြႃးပဵၼ်ၸဝ်ႈႁဝ်း လႆႈမႃး 2553 ဝႃႇ။ မႅၼ်ႈၽွင်းၼႂ်းဝႃႇ မိူဝ်ႈဝႃးၼႆႉ မႅၼ်ႈဝၼ်းလိူၼ် 9 လၢပ်ႈ လိူၼ် 9 လွင်ႈ 14 ၶမ်ႈ ပဵၼ်ဝၼ်းသိၼ်ဝၼ်းထမ်း။ ထိုင်မႃးမိူဝ်ႈၼႆႉၼႆႉ ႁွတ်ႈထိုင်မႃးလိူၼ် 10 မႂ်ႇ 1 ၶမ်ႈ တီႈတမ်ႈဝတ်ႉဝၢၼ်ႈမႂ်ႇ တူင်ႇဝဵင်းပၢင်လူင် ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ၸွမ်းၼင်ႇဢၼ်ပဵၼ်ႁူဝ်ၵျွင်း တၵႃႇႁူဝ်ၵျွင်းဝၢၼ်ႈမႂ်ႇ ၼွင်မိူင်းဝၢၼ်ႈမႂ်ႇ ပၢင်မူင်ႈ ဢိၵ်ႇလူၺ်ႈပီႈၼွင်ႉ ၼႂ်းဝဵင်းပၢင်လူင် သီႇလႅမ်ႇၵႃး ႁူမ်ႈပႃး တီႈၸမ်တီႈၵႆ လၢႆလၢႆတီႈ မီးတင်းၸေႇတၼႃႇသတ်ႉထႃႇ ၼမ်းၼႃႈ ႁင်းၽႂ်ႁင်းမၼ်းသေယဝ်ႉ ၸွမ်းၼင်ႇ ပီၼိုင်ႈယဝ်ႉပီၼိုင်ႈ ပူၼ်ႉၵႂႃႇ ဢတႃႇပီၼိုင်ႈထိုင်မႃး သူၵဝ်ႁဝ်းႁႃး ဢမ်ႇလိုမ်း ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ဢမ်ႇလိုမ်းၽိင်ႈထုင်း လွင်ႈလီလွင်ႈမျၢတ်ႈ ၸွမ်းၼင်ႇႁဝ်းလႆႈၵိူတ်ႇပဵၼ်မႃး ၺႃးမႅၼ်ႈတီႈၼႂ်းၸၢဝ်းၶိူဝ်း ပုတ်ႉထၽႃႇသႃႇ ယုမ်ႇယမ်ၽြႃး ယုမ်ႇယမ်တြႃး ယုမ်ႇယမ်သင်ႇၶႃႇသေယဝ်ႉ ၵိူဝ်းလီရတၼႃႇသၢမ်ၸဝ်ႈၼႆႉ ႁႂ်ႈပေႃးပဵၼ်ၵၢၼ်လီၵုသူဝ်ႇ ၶူဝ်သႅင်ႁဝ်းၶမ်း ႁေႃႇၶဝ်ႈသွၵ်ႈၽၵ်းႁဝ်းႁႃးသေတၵႃႇ တႃႇတေလႆႈၵိၼ်လီၼုင်ႈလီၵႂႃႇ ၼႂ်းၶၢဝ်းတၢင်းသမ်ႇသရႃႇၸၢတ်ႈၼႃႈ ပၢၼ်ယိုၼ်း ပၢၼ်လိုၼ်းမိူဝ်းႁိုင် တေႃႇထိုင်တမ်ႈတီႈ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇၵတ်းယဵၼ်ၼၼ်ႉၼႆ ၽႂ်ၽႂ်ၵေႃႈ မီးၶဝ်ႈပေႃးမဝ်ႁၵ်ႉၵိၼ် မီးငိုၼ်းပေႃးမဝ်ႁၵ်ႉၸၢႆႇ ဢဝ်မႃးႁဵတ်းပဵၼ်ၶူဝ်းၵႆႇတၢင်းမိူဝ်း မိူဝ်းသိူဝ်းမႃးၼိပ်ႉပၢၼ်ႇ ႁႂ်ႈပေႃးပူၼ်ႉသေၽေးယၢၼ်ႇတင်းသဵင်ႈ ႁႂ်ႈလႆႈႁွတ်ႈထိုင်ဝဵင်းတဵင်ႈၼိပ်ႉပၢၼ်ႇၵတ်းယဵၼ် ၼႆပဵၼ်သမ်ႇမႃႇသၼ်ႇတ ၵၢင်ၸႂ်လီမျၢတ်ႈသေလႄႈ ယိူင်းဢၢၼ်းယႂ်ႇသႂ်ႇၸူးတီႈၼိပ်ႉပၢၼ်ႇၵတ်းယဵၼ်သေယဝ်ႉ ၸင်ႇလႆႈဢွၼ်ၵၼ်ႁဵတ်းသၢင်ႈႁၢင်ႈပွင်မႃး ပၢင်ပွႆးသတ်ႉထႃႇၸႃႇၵႃႇၼႆႉ သိၼ်ၵၢင်ဝႃႇၼႆႉ ႁဵတ်းမႃးယူႇၵူႈပီၵူႈပီ။ သႃႇသၼႃႇႁိူဝ်ႈႁိူင်း ၼႂ်းမိူင်းပၢင်လူင်ၼႆႉ ၸဝ်ႈသြႃႇတေႃႇႁဝ်းမိူင်းၼွင် လၢတ်ႈဝႃႈ သႃႇသၼႃႇႁိူဝ်ႈႁိူင်းၼႆႉ မၼ်းယဝ်ႉတီႈမိူင်းပၢင်လူင်ၼႆႉယဝ်ႉဢႃႈ။ ၵူၼ်းမိူင်းပၢင်လူင်ၼႆႉ ယုမ်ႇယမ်ၽြႃးတြႃးသင်ႇၶႃႇၵေႃႈ ၼမ်တႄႉတႄႉယဝ်ႉဢႃႈ။ ဢၼ်လူႇဢၼ်တၢၼ်းၵေႃႈ ဢွၼ်ၵၼ်လူႇတၢၼ်းတၢၼ်းၼမ်တႄႉတႄႉ၊ ဢၼ်ၵျၢင်ႉဢၼ်ၵမ်ၵေႃႈ ဢွၼ်ၵၼ်ၵျၢင်ႉၵမ်လူႇ ၼမ်ယူႇတႄႉတႄႉၼႆ။ မိူဝ်ႈတႄႇတႄႇတင်ႈ ဢငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ဢၼ်ဝႃႈၼၼ်ႉ ဢွၼ်တၢင်းသုတ်းတႄႉ တႃႇတေပိၼ်ႇလိၵ်ႈပိတၵတ်ႈထမ်းၸဝ်ႈၼႆႉ ဢွၼ်ၵၼ်လိူၵ်ႈႁႃတီႈ ဝတ်ႉၵုင်းထၢတ်ႈတေႃႇ ၵျွင်းသြႃႇၸဝ်ႈထၢတ်ႈတေႃႇ ဝဵင်းလွႆလႅမ်ၼၼ်ႉ ဢွၼ်ၵၼ်ၵႂႃႇႁဵတ်းၵျွင်းသၢင်ႇၶမ်း ဢွၼ်ၼႆႉ ပေႃးမွၵ်ႈသီႇႁႃႈပႃးသေ ဢဝ်ႁဵတ်းသၢင်ႈတီႈၼၼ်ႈသေ ဢၢင်ႈတေတႄႇတင်ႈတီႈၼၼ်ႈ ဝႃႈၼႆ။ ၵူၺ်းၵႃႈ ၸဝ်ႈသြႃႇလူင်ၶဝ်ၸဝ်ႈ မီးဢမိင်ႉပူင်ဝႃႈၸိူင်ႉႁိုဝ် ႁဝ်းတေလူင်းလူႇၶၢမ်ႇသွမ်းတူၺ်း ၼႂ်းဝၢၼ်ႈၼႂ်းဝဵင်းၼႆဝႃႈ။ တီႈယူႇတီႈသဝ်းတႄႉ ယူႇလႂ်ၵေႃႈလႆႈယူႇ၊ ၵူၺ်းၵႃႈ ဢၼ်ပဵၼ်ပၸေးသီႇပိူင်ၼႆႉ ပေႃးဢမ်ႇမိူၼ်ၼင်ႇဢူၵ်းၼင်ႇၸႂ်ႁဝ်း ပေႃးၼႆ တီႈၵၢၼ်ႁဝ်း ဢၼ်တေႁဵတ်းသၢင်ႈမိူဝ်းၼႃႈၼႆႉ မၼ်းတေဢမ်ႇပဵၼ်။ ၵူၼ်းႁဝ်းၼႆႉ ယူႇလူၺ်ႈထၢတ်ႈသီႇပႃး၊ လွင်ႈၵိၼ်လွင်ႈယမ်ႉၼႆႉ ပဵၼ်ပိူင်လူင်မၼ်း။ ၵမ်းၼႆႉ သင်ႇၶႃႇၸဝ်ႈၶဝ် ၸင်ႇလူင်သင်ႇၵၢၼ်းပႃး ဢဝ်တင်းသပိတ်ႈသေလႄႈ ဢွၼ်ၵၼ်လူင်းၶၢမ်ႇတုင်းသွမ်းတူၺ်း ၸွမ်းၵိဝ်ႇၸွမ်းတၢင်း ၼႂ်းဝဵင်းလွႆလႅမ်ၼၼ်ႉ လူႇၶၢမ်ႇၶဝ်ႈသွမ်းၼႆႉ လႆႈဢေႇၼႃႇဝႃႈ၊ လႆႈဢေႇၼႃႇ။ ၼိုင်ႈပႃးၼႆႉ လူႇၶၢမ်ႇၼႆႉ တေႃႈတေဝႃႈ ပေႃးၵိၼ်ႁင်းၵူၺ်းၸဝ်ႈၵဝ်ႇၵူၺ်း၊ တႃႇတေဢဝ်မႃးလဵင်ႉမႃးလူထႅင်ႈ သွင်သၢမ်ပႃးၼႆႉ ဢမ်ႇပဵၼ်လႆႈၼႆ။ ၵွပ်ႈသင် ဝဵင်းလွႆလႅမ်ၼႆႉ ၶဝ်မီးၸႂ်သတ်ႉထႃႇ မီးၸႂ်ၸေႇတၼႃႇ တဵမ်ၸႂ်ၼႆႉ ၵွပ်ႈပိူဝ်ႈမၼ်းပဵၼ်ၵူၼ်းႁဵတ်းၵၢၼ်လူင်ပွင်ၸိုင်ႈ ဢုၼ်ႇထၢၼ်း ဢၼ်ဝႃႈၼၼ်ႉ ၵမ်ႈၼမ် ႁၢပ်ႇၵၢၼ်လူင်ပွင်ၸိုင်ႈသေ ႁဵတ်းႁႃလဵင်ႉတွင်ႉ ႁင်းၽႂ်ႁင်းမၼ်း ငိုၼ်းလိူၼ်ငိုၼ်းသင်ၵေႃႈ ဢမ်ႇပေႃးလႆႈၼမ်ၼႆ။ ၵူၼ်းၼႆႉ ပေႃးဢမ်ႇမီးငိုၼ်းၼမ် ဢမ်ႇမၢၵ်ႈမီး ဢမ်ႇလီပဵၼ်ၵေႃႈ တႃႇတေလူႇတေတၢၼ်းၼႆႉၵေႃႈ မၼ်းယၢပ်ႇ။ ဢထိၵပိူင်လူင်မၼ်းတႄႉ ၼင်ႇႁိုဝ်ႁဝ်းပေႃးတေလႆႈၵိၼ်ၼၼ်ႉၵူၺ်း။ မၼ်းတႄႉတေႃႉ ၵုမ်ႇပေႃးလဵင်ႉဢသၢၵ်ႈၽႂ်မၼ်း ၼႃႈႁိူၼ်းၽိူၼ်ၵိၼ်ၽႂ်မၼ်းၵႂႃႇ မွၵ်ႈၵႃႈၼၼ်ႉၵူၺ်းၼႆ။ ၵမ်းၼႆႉ လွင်းလူႇၶၢမ်ႇသွမ်းတူၺ်း လိူၼ်လႂ်ပီလႂ် ဝၼ်းလႂ်ၵေႃႈ လႆႈဢေႇၼႃႇ။ ႁဝ်းတေတင်ႈဢဝ်ငုၼ်းတီႈၼႆႈ တေဢမ်ႇလႆႈၼႆ။ ဝၢႆးၼႆႉမႃး ၸင်ႇဝႃႈ ဢွၼ်ၵၼ်ၶၢႆႉမႃးတီႈပၢင်လူင် ၽူႈယႂ်ႇၵူၼ်းလူင်ၶဝ်လႄႈ ၸဝ်ႈသြႃႇၶဝ်ၸဝ်ႈ ဢွၼ်ၵၼ်ၵႂႃႇႁႃလူႇၶၢမ်ႇ ၸဝ်ႈၾႃႉၶမ်းၼုမ်ႇလၢႆးၶႃႈ။ ၼႃႈလိၼ်ၼႆႉ ပၢင်လူင်ၼႆႉၵေႃႈ ပိူဝ်ႈပဵၼ်ၼႃႈလိၼ် ၸႄႈဝဵင်းလၢႆးၶႃႈၼႆလႄႈ ၸင်ႇဝႃႈ လႆႈဢွၼ်ၵၼ်ၵႂႃႇလူႇၶၢမ်ႇ တီႈၸဝ်ႈၾႃႉၶမ်းၼုမ်ႇလၢႆးၶႃႈသေ ၸဝ်ႈၾႃႉၵေႃႈ ၸင်ႇမႃးၼႄႉၼမ်း ၼႄပၼ်တီႈမၼ်း လူႇပၼ်တီႈဝတ်ႉပိၵႃႇ တီႈမႆႉႁုင်းၼမ်ၼမ်ၼၼ်ႉယဝ်ႉၼႆ ၽႄႈဢွၵ်ႇသဵၼ်ႈတၢင်းလူင်ၼၼ်ႉၼႆ ၸင်ႇဝႃႈ လိူၵ်ႈလႆႈတီႈၼၼ်ႈမႃးသေ လူင်းလူႇၶၢမ်ႇသွမ်း ၼႂ်းဝၢၼ်ႈၼႂ်းဝဵင်းၵေႃႈ ပီႈၼွင်ႉပၢင်လူင်ၶဝ် ၸူမ်းၸူမ်းသူင်သူင်သူၺ် ဢွၼ်ၵၼ်လူႇ ဢွၼ်ၵၼ်တၢၼ်း ပေႃးတဵမ်သပိတ်ႈ ၸဝ်ႈရႁၢၼ်းၶဝ်ၸဝ်ႈ မိူဝ်းလဵင်ႉၵၼ် ပႃးၼိုင်ႈမႃးလူႇၶၢမ်ႇသေ မိူဝ်းလဵင်ႉသွင်သၢမ်ပႃးၵေႃႈ ဢမ်ႇသဵင်ႈၼႆ တီႈၼႆႈယဝ်ႉ။ သႃႇသၼႃႇတေႁိူဝ်ႈႁိူင်း မိူင်းႁဝ်းတေၵတ်းယဵၼ် ပဵၼ်တီႈႁဝ်းလီပၵ်းတမ်း ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး။ မိူဝ်းၼႃႈမႃး သႃႇသၼႃႇတေႁိူဝ်ႈႁိူင်းယဝ်ႉ မိူင်းပၢင်လူင်ၼႆႉ ပရိယတ်ႉၵေႃႈတေႁိူင်း ပတိပတ်ႉၵေႃႈတေႁိူင်း ပဵၼ်မိူင်းဢၼ်ယူႇၸွမ်းသိၼ် ၵိၼ်ၸွမ်းထမ်း ဢမ်ႇႁၢမ်းၵၢၼ်မိူၵ်ႈ ပဵၼ်မိူင်းဢၼ်မေႃလိူၵ်ႈႁဵတ်းၵၢၼ်လီၵုသူဝ်ႇၼၼ်ႉယဝ်ႉ ၼႆ သင်ႇၶႃႇၶဝ်ၸဝ်ႈ ၸဝ်ႈသြႃႇလူင်ၶဝ်ၸဝ်ႈ ၸင်ႇမၵ်းမၼ်ႈပၼ်တီႈၼႆႈ။ ႁဵတ်းၼႆလႄႈ ၸင်ႇဝႃႈ ဢွၼ်ၵၼ်မႃးတင်ႈမုၵ်ႉၸုမ်းသင်ႇၶႃႇၸိုင်ႈတႆးသေ သင်ႇၶႃႇၸဝ်ႈၵေႃႈ ၼမ်သေပိူၼ်ႈတင်းမိူင်းဢေႃႈ ၼႂ်းမိူင်းတႆးႁဝ်း ပတ်းပိုၼ်းၼႆႉၼေႃႈ။ မိူၼ်ၸိူင်ႉ ၵျွင်းပိတၵၢတ်ႈႁဝ်းၼႆႉ ပေႃးမီးပဵၼ် 595 လူႉ ပီၼႆႉ ၵျွင်းလႂ်ၵေႃႈ ဢမ်ႇမႃးပဵၼ်ၵျွင်းႁဝ်းလႆႈ ၼႂ်းမိူင်းတႆးၼႆႉ တေဢဝ် မူႇၸေႊ ၼမ်ႉၶမ်း ၵဵင်းတုင် တႃႈၶီႈလဵၵ်း ၼႄႇၸပ်းလိၼ်ထႆး ၼႄႇၸပ်းမိူင်းၶႄႇ ၼႄႇၸပ်းယၢင်းလႅင် ၼႂ်းမိူင်းတႆးၼႆႉ ၵျွင်းႁဝ်းၼႆႉ ၼမ်သေပိူၼ်ႈၼႆႉ ၵွပ်ႈပိူဝ်ႈသႃႇသၼႃႇႁိူဝ်ႈႁိူင်း ပဵၼ်ငဝ်ႈငုၼ်းဝႆႉ ပူၵ်းတမ်းဝႆႉတီႈၼႆႈၼႆႉ။ ၸွမ်းၼင်ႇဝႃႈ ဝၢၼ်ႈလႂ်ဝၢၼ်ႈၼၼ်ႉ ႁူဝ်ၵျွင်းလႂ်ႁူဝ်ၵျွင်းၼၼ်ႉၼႆၵေႃႈ ဢွၼ်ၵၼ်ယုမ်ႇယမ်ၼမ်ယႂ်ႇ ၼိူဝ်ရတၼႃႇၸဝ်ႈတင်းသၢမ်သေ ဢွၼ်ၵၼ်ႁၢပ်ႇႁၢမ်ႁဵတ်းၵၢၼ်မႃး ပႃးၸဵမ်တီႈဝၢၼ်ႈၼွၵ်ႈၼႃးပၢင်ႇ ဢသၢင်ႇမၼ်းၵေႃႈ ႁၢင်ႈၸႂ်မႃး ႁင်းၽႂ်မၼ်းၼႆ။ မိူၼ်ၸိူင်ႉဝႃႈ ႁူဝ်ၵျွင်းဝၢၼ်ႈမႂ်ႇႁဝ်းၼႆၵေႃႈ ဢွၼ်ၵၼ်လူႇဢွၼ်ၵၼ်တၢၼ်းမႃး ဢွၼ်ၵၼ်ႁဵတ်းသၢင်ႈမႃး ၵၢၼ်သႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ ပီၼိုင်ႈယဝ်ႉပီၼိုင်ႈၼႆ ၸွမ်းၼင်ႇဝတ်ႉတြႃးသြႃႇတၵႃႇမီးၼၼ်ႉ ဢွၼ်ၵၼ်ႁဵတ်းသၢင်ႈမႃး တဵမ်တဵမ်ထူၼ်ႈထူၼ်ႈယူႇ ႁင်းၽႂ်မၼ်း။ မိူၼ်ၼင်ႇပွႆးသတ်ႉထႃႇၸႃႇၵ ဢၼ်လူႇဢၼ်တၢၼ်း တီႈသွမ်းၽြႃးပဵၼ်ၸဝ်ႈလႄႈသင် လူႇတၢၼ်းယၢၼ်းသင်ႇၶႃႇၶဝ်ၸဝ်ႈ ၸႃႇၵလဵင်ႉလူၵၼ်ၼႆႉၵေႃႈ ၸွမ်းၼင်ႇပွင်ပဵၼ်လႆႈသေလႄႈ ႁဵတ်းသၢင်ႈမႃးယူႇ ၵူႈပီၵူႈပီၼႆ ထိုင်မႃးပီၼႆႉၵေႃႈ လႆႈႁဵတ်းထႅင်ႈယူႇယဝ်ႉၼႆ။ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်သမ်ႇသရႃႇပၼ်ႇတုင်ႇႁႃႉၼႆ ဢမ်ႇၸႂ်ႈၼေႃႈ။ ပေႃးဝႃႈႁဝ်းႁဵတ်းၵႂႃႇ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼႆႉ ၼမ်မႃးတိၵ်းတိၵ်း ၼမ်မႃးတိၵ်းတိၵ်းၼႆ သမ်ႇသရႃႇဢၼ်ႁဝ်းပၼ်ႇယူႇၼႆႉ မၼ်းတေၸၢၵ်ႈ မၼ်းတေၵိုတ်းၵႂႃႇတီႈၼၼ်ႈသေ တေၶွတ်ႇယွတ်ႈၽဝႁဝ်းယူႇယဝ်ႉ။ ဢၼ်ႁဝ်းတႃႇတေၶွတ်ႇယွတ်ႈၽဝႁဝ်းၼႆႉ ၵႂၢမ်းပႃႇလိဝႃႈ ဢၼ်ႇတိမေႃးၸ ဝႃႈ ပေႃးဝႃႈတၵႃႇႁဝ်းၶဝ် ႁွတ်ႈထိုင်ဢၼ်ႇတိမေႃးၸ ၽဝၸၢတ်ႈသုတ်းသဵင်ႈၼၼ်ႉ ႁႂ်ႈလႆႈႁွတ်ႈထိုင်ၼိပ်ႉပၢၼ်ႇၵတ်းယဵၼ်သေၵမ်းၼႆ။ ဢၼ်ႇတိမေႃးၸၼႆႉ ပဵၼ်ၽဝၸၢတ်ႈသုတ်းသဵင်ႈ။ မိူၼ်ၼင်ႇၽြႃးရႁၼ်းတႃႇၶဝ်ၸဝ်ႈၼႆႉ ဢၼ်ႇတိမေႃးၸ ဢၼ်ဝႃႈၼၼ်ႉ ၶဝ်ၸဝ်ႈလႆႈၵႂႃႇယဝ်ႉ။ သူၵႃႈႁဝ်းတင်းသဵင်ႈၼႆႉ ဢၼ်ႇတိမေႃးၸ ဢၼ်ဝႃႈၼႆႉ ဢမ်ႇပႆႇႁွတ်ႈ။ တၢႆယဝ်ႉ ၶိုၼ်းၵိူတ်ႇ ဢမ်ႇႁိူတ်ႇဢမ်ႇဝၢႆး၊ တၢႆသေယဝ်ႉ ၶိုၼ်းမႃးၵိူတ်ႇပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢင်း လၢၼ်လိၼ်ႁဝ်း ၼႂ်းဝၢၼ်ႈၼႂ်းၼႃး။ ၵမ်ႈၽွင်ႈ တၢႆဢမ်ႇသင်ႇထုၵ်ႇၵူၺ်းၵႃႈ ပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ၸိူဝ်းၼႆႉၵေႃႈ ယင်းၸၢင်ႈပဵၼ်လူးၵွၼ်ႇၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ဢၼ်ႁဝ်းႁဵတ်းၵၢၼ်လူႇၵၢၼ်တၢၼ်းၼႆႉတႄႉ သမ်ႇသရႃႇဢမ်ႇယၢဝ်း ၸၢင်ႈႁႂ်ႈသမ်ႇသရႃႇပွတ်းဝႃႈ။ ဢၼ်ႁဝ်းဢမ်ႇႁဵတ်းၵၢၼ်တႃႇၼ ဢမ်ႇႁဵတ်းၵၢၼ်သီႇလ ယူႇလိုမ်းတူဝ်လိုမ်းၶိင်း မဝ်းမိင်းၸွမ်းၵၼ် လေႃးၵလေႃးၵီႇလၢႆလၢႆၼၼ်ႉတႄႉ ၸၢင်ႈႁဵတ်းႁႂ်ႈသမ်ႇသရႃႇယၢဝ်းယၢဝ်းၼႆ။ ဢိင်ၼိူဝ်လွင်ႈတၢင်းလူႇ လွင်ႈတၢင်းတၢၼ်း ၵူႈသမ်ႇၵူႈပိူင်သေ ႁႂ်ႈပေႃးပဵၼ်ပႁုသုတ ထမ်ႇမသဝၼ ၵုသူဝ်ႇၵေႃႈႁႂ်ႈပဵၼ် ပိၺ်ႇၺႃႇပႃႇရမီႇၵေႃႈႁႂ်ႈပဵၼ် ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ႁဝ်းၸဝ်ႈတေဢဝ်တၢင်းတြႃး ဢၼ်လႆႈၸိုဝ်ႈဝႃႈ ႁႅင်းလူင်ႁႃႈပိူင်ၼႆဝႃႈ။ ႁႅင်းလူင်ႁႃႈပိူင်ၼႆႉ တေလႆႈႁေႃးၵႂႃႇၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးမႃးတီႈၼႂ်း ဢၽိထမ်ႇမႃႇ ၼႂ်းပိတၵၢတ်ႈသၢမ်ၵွင်ၼၼ်ႉ ႁေႃးမႃးၼႂ်းဢၽိထမ်ႇမႃႇၵမ်းလဵဝ်ယဝ်ႉ။ ပိတၵၢတ်ႈသၢမ်ၵွင်ၼႆႉ ဢၽိထမ်ႇမႃႇၼႆႉ ပဵၼ်သၽေႃး။ ဢၽိထမ်ႇမႃႇပိတၵၢတ်ႈၼႆႉ မၼ်းႁေႃးလွင်ႈသင်ၼႆ ၵူၼ်းႁဝ်းၼိုင်ႈၵေႃႉၼႆႉ ၸႂ်မၼ်းပဵၼ်ၸိူင်ႉႁိုဝ်ဝႆႉ မၼ်းယူႇလူၺ်ႈရုပ်ႈလူၺ်ႈၼၢမ်ႇ သၽေႃးသၽႃႇဝ ၼႂ်းတူဝ်ၼွၵ်ႈတူဝ်မၼ်းပဵၼ်ႁိုဝ်။ သၽေႃးၼႂ်းလေႃးၵ တေဢဝ်မိူင်းငရၢႆးလူင် ဢဝီႇၸိ ႁွတ်ႈထိုင်မိူင်းသၢင် ဢၵၼိထႃႇ သၽေႃးသၽႃႇဝ ၼႂ်းၶူင်းၵၢင်လူင်ၼႆႉ မၼ်းတင်ႈဝႆႉပဵၼ်ႁိုဝ်။ ၶူင်းၽီပဵၼ်ဝႆႉၸိူင်ႉႁိုဝ်၊ ၶူင်းၵူၼ်းပဵၼ်ဝႆႉၸိူင်ႉႁိုဝ်၊ ၶူင်းတိရိတ်ႉသၢၼ်ႇ ပိတ်ႉတူႇပိတ်ႉတႃႇ ဢသူႇရၵေႇ ငရၢႆးၸိူဝ်းၼႆႉ မၼ်းတေတင်ႈပၵ်းတမ်းဝႆႉၸိူင်ႉႁိုဝ်။ ၵူၼ်းၼႆႉ ပေႃးတၢႆယဝ်ႉ ၸၢင်ႈဢၢတ်ႇပဵၼ်သင်၊ လုၵ်ႉတီႈလႂ် ၸၢင်ႈမႃးပဵၼ်ႁဝ်းၸိူင်ႉႁိုဝ်ၼႆ ဢၼ်မၼ်းလၢတ်ႈၼႄ သၽေႃးသၽႃႇဝ ပိူင်ပဵၼ်ၼင်ႇၼႆၼႆႉ မၼ်းမႃးၼႂ်းဢၽိထမ်ႇမႃႇပိတၵၢတ်ႈဝႃႈ။ ၵမ်းၼႆႉ ဢၼ်ပဵၼ် သုတ်ႉတၼ်ႇပိတၵၢတ်ႈ ဝႃႈၼႆသမ်ႉ မၼ်းႁေႃးၼႄလွင်ႈတၢင်းသိုၵ်ႈပိုၼ်းပိူင်ပဵၼ် ဢၼ်ၽြႃးပဵၼ်ၸဝ်ႈပဵၼ်မႃး ဢၼ်ၸဝ်ႈရႁၼ်းတႃႇၶဝ်ၸဝ်ႈ ထူပ်းၺႃးပဵၼ်မႃး သိုၵ်ႈပိုၼ်းၵူၼ်းလီၵူၼ်းႁၢႆႉ ၵူၼ်းႁဵတ်းၵၢၼ်ႁၢႆႉ ဢၼ်ၵိုၵ်းပိုၼ်းဝႆႉ ၵူၼ်းႁဵတ်းၵၢၼ်လီ ဢၼ်ၵိုၵ်းပိုၼ်းဝႆႉၼႆႉ မၼ်းမႃးၼႂ်းသုတ်ႉတၼ်ႇ။ မိူၼ်ၼင်ႇသိုၵ်ႈပိုၼ်းၸဝ်ႈတေႇဝတၢတ်ႈၶဝ် ၶုၼ်ႁေႃၶမ်း ပိမ်ႇပိသႃႇရၶဝ် သထေးလူင် ၽူႈမၢၵ်ႈလူင် ဢၼႃႇထပိင်ႇၶဝ် သိုၵ်ႈပိုၼ်းၼၢင်းယိင်းလီလူင် သိုၵ်ႈပိုၼ်းၼၢင်းယိင်းလီလူင် ၼၢင်းဝိသႃႇၶႃႇၶဝ် တေၵႂႃႇ သိုၵ်ႈပိုၼ်းၸဝ်ႈရႁၼ်းတႃႇလႄႈ ဢိၵ်ႇလူၺ်ႈ ဢုပႃႇသၵႃႇ ဢုပႃႇသၵီႇ ၸိူဝ်းဢၼ်လူႁၼ်လုမ်းလႃး သႃႇသၼႃႇၶမ်းၽြႃးပဵၼ်ၸဝ်ႈမႃးသေလႄႈသင်၊ ၸိူဝ်းဢၼ်ႁၢႆႉၼႃႇဢလႃးလႄႈ ၸေႃႇၵႃးလူလၢႆ ၼိူဝ်သႃႇသၼႃႇၶမ်းၽြႃးပဵၼ်ၸဝ်ႈလႄႈသင်၊ ၸိူဝ်းဢၼ်မီးၸႂ်သတ်ႉထႃႇ ၸေႇတၼႃႇ ယုမ်ႇယမ်ၼမ်ယႂ်ႇသေ ယုၵ်ႉယွင်ႈ ၶၢမ်ႇပဵၼ်ၸတုပိတ်ႉၸယတႃႇယၵႃႇ ၽြႃးပဵၼ်ၸဝ်ႈမႃးၼၼ်ႉလႄႈသင်ၼႆ ဢၼ်ၼႆႉမီးဝႆႉၼႂ်းသုတ်ႉတၼ်ႇပိတၵၢတ်ႈၼႆႉ မၼ်းႁေႃးၼႄ သိုၵ်ႈပိုၼ်း သိုၵ်ႈပိုၼ်းၼႆႉ ပေႃးဢဝ်ၼႂ်းလုၵ်ႈႁဵၼ်းၶဝ်သွၼ်ဝႃႈ မိူဝ်ႈလဵဝ်ပဵၼ်တမၢႆးၼၼ်ႉၼႃႇ တမၢႆးၼၼ်ႉ။ ဢၼ်ပဵၼ်သၽေႃးဢၽိထမ်ႇမႃႇၼႆႉတႄႉ မၼ်းၶႂ်ႈပဵၼ်ပရဝီႇၼႆႉ သၽေႃးလွင်ႈလိၼ် သၽေႃးသၽႃႇဝ ၼႂ်းလေႃးၵပဵၼ်ၸိူင်ႉႁိုဝ်ၼႆ။ ၵမ်းၼႆႉ ဢၼ်ပဵၼ်ဝိၼႄး ဝိၼႄးဢၼ်သင်ႇၶႃႇရႁၢၼ်းၶဝ်ၸဝ်ႈ သွၼ်ဢၢၼ်ႇသေ ၵျၢင်ႉၵမ်တိုဝ်းၸွမ်းယူႇၼႆႉၼႆႉ ဝိၼႄးၼႆႉ မၼ်းႁေႃးလွင်ႈသင်၊ မၼ်းႁေႃးလွင်ႈပၵ်းပိူင်မၢႆမီႈဝႃႈ။ ဢၼ်ၽြႃးပဵၼ်ၸဝ်ႈ တမ်းဝၢင်းဝႆႉပၼ် ဝိၼႄးပၵ်းပိူင်မၢႆမီႈၼႆႉ ဢမ်ႇၸႂ်ႈလႆႈဝႃႈ တႃႇသင်ႇၶႃႇၸဝ်ႈရႁၢၼ်းၶဝ်ၸဝ်ႈ တေၵျၢင်ႉၵမ်ၵူၺ်း။ တႃႇၵူၼ်းႁိူၼ်းၵူၼ်းယေးလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် ၵေႃႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ႁေႃးပၼ်ပႃး။ မိူၼ်ၸိူင်ႉဝႃႈ ၼ ၸ ပု ၸ ပုၵႃႇရၵင်ႇ ၼႂ်းသေႇၶိယ 75 ၼၼ်ႉ ယၢမ်းမိူဝ်ႈႁဝ်းၵိၼ်ၶဝ်ႈၵိၼ်ၽၵ်းၼႆႉ ယႃႇပေႁဵတ်းသဵင်သူပ်းမေႃး ၸပ်ႉၸပ်ႉၸိပ်ႉၸိပ်ႉသေ မိူၼ်ၼင်ႇသတ်းၶဝ်သေၵိၼ်ၼႆဝႃႈ။ ၼႆလူး ဢၼ်ၼႆႉ သင်ႇၶႃႇရႁၢၼ်းၶဝ် သုင်းၵေႃႈဢမ်ႇၵိုင်ႇဢၢပ်ႈ ပေႃးႁဵတ်းသဵင်သူပ်းမေႃး ၸပ်ႉၸပ်ႉၸိပ်ႉၸိပ်ႉ ပေၵိၼ်။ သူၼ်ႇသဵင်ဝႃႈ သဵင်သူပ်းၼမ်ႉၽၵ်း ယူႇတၢင်းႁွင်ႇ ပေႃးယိၼ်းပွင်ႇတၢင်းၸၢၼ်း သဵင်မေႃႇ သရွတ်ႉ သရွတ်ႉ ၼႆလႄႈသင် သူပ်းၼမ်ႉၼဵင်ႈ ယူႇ သူၼ်ႇသဵင် သရွတ်ႉ သရွတ်ႉ ပေႃးထၢၼ်ႇပိူၼ်ႈ လူတ်ႇမူၵ်ႇၽူးၼၼ်ႉၵေႃႈ ဢမ်ႇလီဝႃႈၼေႃႈ။ သင်ႇၶႃႇရႁၢၼ်းၶဝ် ၸဝ်ႈသုင်းၸိူင်ႉၼၼ် ၸဝ်ႈသၢင်ႇၶဝ်သုင်းၸိူင်ႉၼၼ်ၵေႃႈ ဢမ်ႇလီ။ ၵမ်းၼႆႉ တၵႃႇပူႇၸိၼၢႆးသဵၼ်ႈဢဝ်ၶဝ် မႄးတႃႇၶဝ်ႈၽိူၼ်ၽၵ်း ႁႂ်ႈသူပ်းၼမ်ႉၽၵ်းမေႃး သရွတ်ႉ သရွတ်ႉ ႁႂ်ႈၼၼ်ႉၵေႃႈ ဢမ်ႇလီ။ ၸုမ်းဝေႇယႃႇဝဵတ်ႉၸႃႉႁဝ်းၶဝ် သူပ်းၼမ်ႉၶဝ်ႈၼမ်ႉၽၵ်း ပေႃးလႆႈမေႃး သရွတ်ႉ သရွတ်ႉ ႁႂ်ႈၼၼ်ႉၵေႃႈ ဢမ်ႇလီၼႆ။ ၼႆႉ ဢမ်ႇၸႂ်ႈဝႃႈ သင်ႇၶႃႇရႁၢၼ်းၶဝ်ၸဝ်ႈၵူၺ်း တေလႆႈၵျၢင်ႉၵမ် ဢၼ်ပဵၼ်ၵူၼ်းႁိူၼ်းၵူၼ်းယေး ပေႃႈမႄႈၵူၼ်းမိူင်းၵေႃႈ မၼ်းပဵၼ်လွင်ႈတၢင်းယဵၼ်ႇငႄႈ ႁႂ်ႈပေႃးမေႃၵိၼ်မေႃယမ်ႉဢၼ်ၼိုင်ႈလႄႈၼႆ ၽြႃးပဵၼ်ၸဝ်ႈဝႃႈ တေလႆႈၵျၢင်ႉၵမ်ယူႇယဝ်ႉၼႆ။ ၼ ၸ ပု ၸ ပုၵႃႇရၵင်ႇ ၼ ပုင်ႇၸိၵ်ႉသႃႇမိ။ ၵမ်းၼႆႉ ၼ သုရုသုရုၵႃႇရၵင်ႇ ၼ ႁတ်ႉထုၼိထႃႇရၵင်ႇ ႁဵတ်းႁႂ်ႈမဵတ်ႉၶဝ်ႈၽၵ်းဝၢၵ်ႇဝိူဝ်သေ တေဢမ်ႇလႆႈၵိၼ်သုင် တေဢမ်ႇလႆႈၵိၼ်ၸိူင်ႉၼၼ်ၼႆဝႃႈ။ ၵူၼ်းၵျွင်းၵူၼ်းႁိူၼ်းဝႃႈ ပေႃးဝႃႈႁဝ်းၵိၼ်ၶဝ်ႈမဵတ်ႉတႃႇၶဝ်ႈၽိူၼ်ၽၵ်း ဢဝ်မဵတ်ႉၶဝ်ႈမႃးမၢၵ်ႇမိူဝ်ႈမိူဝ်ႈ မိူၼ်ၼင်ႇမိုဝ်းႁဝ်း ၵူဝ်ႈၶဝ်ႈၵူဝ်ႈၽၵ်း ဢၢႆႈၵႂႃႇယိပ်းၵွၵ်းၼမ်ႉၵိၼ်လႄႈသင် ၸၢၵ်ႇၶဝ်ႈၸၢၵ်ႇၽၵ်းၵႂႃႇၼုၵ်းဝႆႉတီႈၽႃႈႁူမ်ႇၵွၵ်းၼမ်ႉၼၼ်ႉလႄႈသင် ၵမ်းၼႆႉၵိၼ်ဢေႇဝၢၵ်ႇဝိူဝ်ႈဝိူဝ်ႈ တီႈသူပ်းၵေႃႈႁူင်ႈလူင်း ပဵၼ်ၵေႃႇပဵၼ်ၵွင် ဢၼ်ၵိၼ်ၵေႃႈၵိၼ် ဢၼ်ႁူင်ႈၵေႃႈႁူင်ႈ သႂ်ႇၶိုင်ႈလူင်းၶိုင်ႈ ယဵတ်ႈၶဝ်ႈၵေႃႈႁၢင်ႈ ပေႃးၶဝ်ႈသူပ်းမူတ်း သမ်ႉၶိုၼ်းၽုၺ်ႇဢွၵ်ႇမႃး ယွႆႉၸွမ်းသူပ်းၸွမ်းပၢၵ်ႇ ပေႃးၵိၼ်ၽၵ်းၸေႃး ပေႃးလႆႈဢဝ်ပၢႆႉယူႇၸွမ်းသူပ်း ၸိူင်ႉၼၼ်လႄႈသင် ၶႃႈဝႃႈၵိၼ်ယဝ်ႉ ၽၵ်းမီႇၵၢင် ၸပ်းဝႆႉၸွမ်းၶဵဝ်ႈ ပေႃးထၢင်ႇဝႆႉသႂ်ႇၶဵဝ်ႈၶမ်းၼၼ်ႉလႄႈသင် ၸိူင်ႉၼႆၵိၼ်ၽၵ်းၵေႃႈ ပေႃးၶႂ်ႈလွတ်ႈထၢမ်ဢဝ် ၵမ်ႈၽွင်ႈၼေႃႈ မၼ်းၵေႃႈယႃႇၸမ်တူၺ်းလူး ၵမ်ႈၽွင်ႈ ယၢၼ်တေႃႇပိူၼ်ႈ ၽၵ်းမီႇၵၢင် ၸပ်းဝႆႉယူႇ ၵမ်ႈၽွင်ႈ ပိူၵ်ႇမၢၵ်ႇၽိတ်ႉ ၸပ်းဝႆႉ လႅင်ႇသဵင်ႈႁႅင်း ၸိူင်ႉၼႆ ဢၼ်ၼႆႉၼႆႉ မၼ်းၶႅမ်ႉလႅပ်ႈၼႆဝႃႈ ၽြႃးပဵၼ်ၸဝ်ႈဝႃႈ မၼ်းၶႅမ်ႉလႅပ်ႈ ဢမ်ႇၸႂ်ႈဝႃႈ ၵူၼ်းၵၢၼ်ႇၵူၼ်းၵျွင်းၵူၺ်း ပေႃႈမႄႈၵူၼ်းမိူင်း တင်းသဵင်ႈၼႆၵေႃႈၼႆ လူဝ်ႇလႆႈဢွၼ်ၵၼ် ၵျၢင်ႉၵမ်တိုဝ်းၵမ်ၸွမ်းယဝ်ႉၼႆ ၼႆႉ ၼ ႁတ်ႉထုၼိထႃႇရၵင်ႇဝႃႈ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းဝိၼႄးလၢႆလၢႆၼႆႉၼေႃႈ ႁႂ်ႈၼပ်ႉယမ်ၵၼ်ၼႆ ၸိူင်ႉၼႆ ၽြႃးပဵၼ်ၸဝ်ႈႁေႃးၼမ်ၼႃႇ။ ၵွပ်ႈပိူဝ်ႈၼၼ်ၼႆ ဝိၼႄးၼႆႉ ႁဝ်းလၢတ်ႈၼႄသၽေႃးမၼ်း မၼ်းပွင်ႇဝႃႈ ပဵၼ်မၢႆမီႈ ဢုပတေႇ ဢၼ်ၵူၼ်းႁဝ်းတေလႆႈႁဵတ်းၸွမ်း တေလႆႈၵျၢင်ႉၵမ်ၸွမ်းၼႆ။ ၸိူင်ႉၼႆ ၽြႃးပဵၼ်ၸဝ်ႈႁေႃးမႃး ႁဝ်းၶႂ်ႈထွမ်ႇဢၼ်လႂ် ႁဝ်းၶႂ်ႈငိၼ်းဢၼ်လႂ်ၼႆၵေႃႈ မၼ်းၵပ်းၵၢႆႇလူၺ်ႈဢၼ်လႂ်ဢၼ်ၼၼ်ႉ။ သင်ဝႃႈၶႂ်ႈငိၼ်းၸိူင်း ၼႂ်းသုတ်ႉတၼ်ႇၼႆႉတႄႉ ပေႃးဢဝ်ၵႂၢမ်းလဵဝ်ဝႃႈ မၼ်းတေပဵၼ်ၸိူင်းၼၼ်ႉၼႃႇ။ ဝတ်ႉထုၸၢတ်ႈလႃးၼႆႉၵေႃႈ ပိူၼ်ႈတူၺ်း ပိူၼ်ႈဝူၼ်ႉသေ ႁဵတ်းၸွမ်းၼင်ႇပိူင်ပဵၼ်မႃးၼၼ်ႉၼႃႇ။ မၼ်းမီးမႃးၸိူင်ႉႁိုဝ်ၼႆ မိူၼ်ၼင်ႇၸဝ်ႈတေႇဝတၢတ်ႈၼႆႉ မၼ်းႁဵတ်းႁၢႆႉတေႃႇၽြႃးပဵၼ်ၸဝ်ႈ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ မၼ်းပဵၼ်ၸိူင်းဢၼ်ၼိုင်ႈယဝ်ႉ။ မိူၼ်ၼင်ႇၶုၼ်ႁေႃၶမ်း ဢၸႃႇတသတ်ႉ ဢဝ်ပေႃႈတၢႆၼႆႉ မၼ်းပဵၼ်ၸိူင်းဢၼ်ၼိုင်ႈယဝ်ႉ။ သင်ဝႃႈမႃးႁဵတ်းဝီႇတီႇဢူဝ်ႇမၼ်းဢွၵ်ႇၼႆၵေႃႈ လႆႈဝႃႈမၼ်းပဵၼ်ၸိူင်းဢၼ်ၼိုင်ႈယဝ်ႉ ၼေႃႈ။ ၸိူင်ႉၼႆ မၼ်းမႃးၼႂ်းသုတ်ႉတၼ်ႇ။ ၵမ်းၼႆႉ ဢၼ်ႁဝ်းၽုၺ်ႇပရိယတ်ႉ ပฏิပတ်ႉ ဢၼ်ၵၼ် တူၺ်းယုၵ်ႉတူၺ်းၼၢမ်ႇ မိူၼ်ၼင်ႇ တိုၵ်ႉၵမ်ႇမထၢၼ်း မဵင်းၵုၼ်းႁဝ်းတင်းတူၵ်းၼႆႉ ယုၵ်ႉယဝ်ႉ ယၢင်ႈယဝ်ႉ ၵႂႃႇယဝ်ႉၼႆ မၢတ်ႈၸွမ်း တွင်းၸွမ်း။ ဢၼ်ဝႃႈမၢတ်ႈဝႃႈၼႆႉတႄႉ မၼ်းပဵၼ်ၵႂၢမ်းပီႈၼွင်ႉမၢၼ်ႈၶဝ်ၵႃႈ မၢတ်ႈၼႃႇ။ ၵႂၢမ်းတႆးတႄႉ မၼ်းပွင်ႇဝႃႈ တွင်းၸွမ်းၼႆဝႃႈ တွင်းၸွမ်း။ ႁဝ်းႁဵတ်းသင်ၵေႃႈ ယႃႇပၼ်ပႅတ်ႈလၢႆ ႁႂ်ႈတွင်းၸွမ်းၼႆ။ ပေႃးႁဝ်းတွင်းၸွမ်း တွင်းၸွမ်းၼင်ႇၼၼ် တူဝ်တြႃးပဵၼ်သင် ပဵၼ်သတိ။ သတိၼႆႉ မႃးၼႂ်းလႂ် သုတ်ႉတၼ်ႇ ဝိၼေယ ဢၽိထမ်ႇမႃႇၼႆႉ မႃးၼႂ်းဢၽိထမ်ႇမႃႇ။ ဢၼ်ႁဝ်းႁဵတ်းၵၢၼ်ယုၵ်ႉ ၵၢၼ်ၼၢမ်ႇ ၵၢၼ်တူဝ်ၵၢၼ်ၸႂ် ယူႇၼႂ်းတိုၵ်ႉၵမ်ႇမထၢၼ်းၼၼ်ႉ မၼ်းၵႂႃႇၼႂ်းဢၽိထမ်ႇမႃႇ ဝႃႈမၼ်းၼႄသၽေႃးၼႂ်းတူဝ်ႁဝ်း။ ဝေႇတၼႃႇမီးလၢႆပႃးၼႆႉ တီႈၵႅပ်ႈမၼ်း ဝေႇတၼႃႇမီးသၢမ်ပႃး သုၶဝေႇတၼႃႇ တုၵ်ႉၶဝေႇတၼႃႇ ဢသုၶမတုၵ်ႉၶဝေႇတၼႃႇ ၼႆၵေႃႈဝႃႈ။ ဢမ်ႇၼၼ်ၵေႃႈ ဢသုၶမတုၵ်ႉၶဝေႇတၼႃႇၼၼ်ႉ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ ၼႆၵေႃႈဝႃႈ။ ပေႃးထႅင်ႈလၢႆးၼိုင်ႈ ဝေႇတၼႃႇမီးႁႃႈပႃး သေႃးမၼသဝေႇတၼႃႇ တေႃးမၼသဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ၼေႃႈ သုၶဝေႇတၼႃႇ တုၵ်ႉၶဝေႇတၼႃႇ ဝႃႈၼႆ။ ၼႆႉမၼ်းပဵၼ်လၢႆးဢၽိထမ်ႇမႃႇၼႆ။ ၵွပ်ႈၼၼ်လႄႈၼႆ ၼႂ်းပိတၵၢတ်ႈသၢမ်ၵွင်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉပၼ် သဵင်ႈသဵင်ႈတြႃးၼႆႉ ၼမ်ၼႃႇ။ ဢၼ်ၸဝ်ႈၶဝ်သွၼ်လိၵ်ႈႁဵၼ်းလိၵ်ႈယူႇယၢမ်းလဵဝ်ၼႆႉ ၵွပ်ႈပိူဝ်ႈမီးယိူင်းဢၢၼ်းၸိူင်ႉႁိုဝ် ၶႂ်ႈသွၼ်လိၵ်ႈ ၶႂ်ႈႁဵၼ်းလိၵ်ႈၼႂ်းလေႃးၵုတ်ႉတရႃႇ။ ယိူင်းဢၢၼ်းၵၢၼ်လေႃးၵီႇၼႆႉ ႁဝ်းဝူၼ်ႉတူၺ်းၼေႃႈ။ မိူၼ်ၼင်ႇလုၵ်ႈလၢင်းႁဝ်းၵႂႃႇၶိုၼ်ႈၵၢၼ်ႁဵၼ်း တေဢဝ်မူဝ်ႇၵျူဝ်ႇၼႆႉ တေႃႇထိုင် 10 တၢၼ်း 10 တၢၼ်းဢွင်ႇယဝ်ႉၼႆ သမ်ႉၶိုၼ်းသိုပ်ႇယၢင်ႈၶိုၼ်ႈၸၼ်ႉၸွမ်။ ဢၼ်ၼႆႉ ၶေႃႈယိူင်းဢၢၼ်းလုၵ်ႈလၢင်းႁဝ်းၼၼ်ႉ ၼၼ်ႉၵေႃႈ ၶေႃႈယိူင်းဢၢၼ်းပေႃႈမႄႈၼၼ်ႉ ၶႂ်ႈလုၵ်ႈလၢင်းပဵၼ်သင် ၶႂ်ႈလုၵ်ႈလၢင်းမီးသင်ၼႆ ႁဝ်းတေလႆႈဝူၼ်ႉတူၺ်း။ ၵွပ်ႈႁဝ်းပွႆႇလုၵ်ႈလၢင်းႁဝ်းၵႂႃႇသွၼ်ပိၺ်ႇၺႃႇၼႆႉ ၵွပ်ႈပိူဝ်ႈၶဝ် ၶႂ်ႈလုၵ်ႈလၢင်းႁဝ်းမေႃလိၵ်ႈမေႃလၢႆး။ ပေႃးဝႃႈၶဝ်မေႃလိၵ်ႈမႃး မေႃလၢႆးမႃးၼႆ ၶႂ်ႈၶဝ်ႁဵတ်းသင် ၶႂ်ႈၶဝ်မီးပိၺ်ႇၺႃႇပေႉတူဝ်သေလႄႈ မေႃႁဵတ်းၵၢၼ်ငၢၼ်းၼႂ်းလေႃးၵ ႁႂ်ႈပေႃးၶိုၼ်ႈယႂ်ႇ မၢၵ်ႈမီးလီပဵၼ် မၢၵ်ႈမီးလီပဵၼ်တဵင်းပိူၼ်ႈၼႆ ၼႆႉပဵၼ်ၶေႃႈယိူင်းဢၢၼ်းၼၼ်ႉၵူၺ်း။ တႃႇတေလႆႈၵိၼ်လီယူႇလီၸၢတ်ႈၼႆႉၼၼ်ႉ။ ဢမ်ႇမီးဢမ်ႇပဵၼ် ၼႆ ၵူၼ်းႁဝ်းတႃႇတေလႆႈၵိၼ်လီယူႇလီ ၸၢတ်ႈၼႆႉၵေႃႈ မိူၼ်ၼင်ႇဝႃႈ ႁဝ်းသွၼ်လိၵ်ႈၶႄႇ ၵွပ်ႈသင်လႄႈ လႆႈသွၼ်လိၵ်ႈၶႄႇၼႆ ၶႄႇၼႆႉ ၶူဝ်းၶွင်ဢွၵ်ႇမႃးမိူင်းၶႄႇၼၼ်ႉ ၶဝ်တႅမ်ႈလိၵ်ႈၶႄႇ။ ဢင်းၵိတ်ႉၼႆႉ ဢမ်ႇသူႈပႃးၼႆ ၼႂ်းမိူင်းၶႄႇၼႆႉ ၶဝ်ႁၵ်ႉလိၵ်ႈၶဝ်ၼႆႉႁႅင်းၼႃႇ။ ႁဝ်းၵေႃႈလႄႇတူၺ်းႁွတ်ႈၼႂ်းမိူင်းသူၺ်ႇတီႇ ၼႂ်းမိူင်းၶွၼ်ၼႆႉ ႁဝ်းလႄႇတူၺ်း သႅင်ႇၶႄႇဢၼ်တႅမ်ႈဝႆႉလိၵ်ႈဢင်းၵိတ်ႉၼႆႉ ဢမ်ႇပေႃးသူႈမီးဢႃႈ။ တႅမ်ႈဝႆႉလိၵ်ႈၶႄႇၵမ်ႈၼမ်ၼမ်ဢႃႈ။ ၵွပ်ႈပိူဝ်ႈသင်ၼႆ ၶဝ်ဢမ်ႇသူင်လိၵ်ႈပိူၼ်ႈ ၶဝ်သူင်လိၵ်ႈၶဝ်ၼႆႉ ၶဝ်ဝႆႉလိၵ်ႈၶဝ်တူဝ်ယႂ်ႇပဵၼ်ယႂ်ႇၼႆၼႆႉ ယွၼ်ႉသင် ယွၼ်ႉပိူဝ်ႈၶဝ်ႁၵ်ႉလိၵ်ႈၶဝ်ဢႃႈ။ ၶဝ်ဢမ်ႇတႅမ်ႈလိၵ်ႈၶႄႇသႂ်ႇၵမ်းလဵဝ်ဢႃႈ ၼႂ်းသႅင်ႇၶဝ် ၼႃႈသႅင်ႇၶဝ်ၼၼ်ႉၼႃႇ။ ပေႃးဝႃႈႁဝ်းႁၵ်ႉလိၵ်ႈႁဝ်းၼႆ ဢဝ်လိၵ်ႈႁဝ်းသႂ်ႇဝႆႉၵမ်းလဵဝ်ၼႆ လိၵ်ႈပိူၼ်ႈၼၼ်ႉ မၼ်းပဵၼ်ထီႉသွင်ၵူၺ်း။ ဢၼ်ၼၼ်ႉမၼ်းၼႄဝႃႈ လွင်ႈႁၵ်ႉလိၵ်ႈလၢႆၼႆဝႃႈ။ ၼႂ်းမိူင်းမၢၼ်ႈၵေႃႈမိူၼ်ၼၼ်။ ပေႃးဝႃႈမၢၼ်ႈၶဝ်ၼႆႉ ၶဝ်ႁၵ်ႉလိၵ်ႈၶဝ်ၼႆၵေႃႈ ၶဝ်တေဢဝ်လိၵ်ႈၶဝ်ၼႆႉသႂ်ႇပဵၼ်ယႂ်ႇဝႆႉလႃႈ။ လိၵ်ႈဢင်းၵိတ်ႉၸိူဝ်းၼႆႉ ဢမ်ႇပေႃးၸႂ်ႉ ဢမ်ႇပေႃးၸႂ်ႉဢဝ်လိၵ်ႈဢင်းၵိတ်ႉၸိူဝ်းၼႆႉၼႃႇ။ ၵူၺ်းၵႃႈဢမ်ႇပဵၼ်ၼၼ် ၼႂ်းမိူင်းမၢၼ်ႈၼႆႉ ထိင်းယူႇၵေႃႈ လိၵ်ႈဢင်းၵိတ်ႉၼၼ်ႉ ၶဝ်ႈမႃးၼမ်ဢေႃႈ။ လိၵ်ႈဢင်းၵိတ်ႉသႂ်ႇဝႆႉပႃး မၢင်တီႈတႅမ်ႈဢင်းၵိတ်ႉလၢႆလၢႆ လိၵ်ႈမၢၼ်ႈသႂ်ႇပႃး။ ၵမ်းၼႆႉ ပေႃးမႃးလဵပ်ႈႁဵၼ်းတူၺ်း ၼႂ်းမိူင်းတႆးႁဝ်းလူးၼႆ ဢၼ်ပဵၼ်လၢၼ်ႉတႆးၼႆႉ ၸွင်ႇသမ်ႉသႂ်ႇဝႆႉလိၵ်ႈတႆးၵူႈတီႈႁိုဝ်ၼႆ။ ပေႃးႁဝ်းပဵၼ်တႆးၵေႃႈ ပေႃးဝႃႈႁဝ်းႁၵ်ႉလိၵ်ႈႁဝ်းၼႆ ဢၼ်ပိူၼ်ႈႁူႉၵေႃႈယဝ်ႉ ဢမ်ႇႁူႉၵေႃႈယဝ်ႉ ပေႃးႁဝ်းတႅမ်ႈလိၵ်ႈတႆးၼႆ ဢၼ်ပဵၼ်ၸၢဝ်းၶိူဝ်းတႆးၼၼ်ႉ ပိူၼ်ႈမႃးႁေႃး ပိူၼ်ႈတေဝႃႈ ဢေႃႈ ၼႆႉပဵၼ်လၢၼ်ႉတႆး ပဵၼ်သႅင်ႇတႆးဢေႃႈၼႆ။ ၸိူဝ်းဢၼ်မီးၸႂ်ႁၵ်ႉလိၵ်ႈ ဢၼ်မီးၸႂ်ႁၵ်ႉၶိူဝ်းၼၼ်ႉၵေႃႈ ၶဝ်ၸၢင်ႈမႃးပၼ်ႁႅင်းႁဝ်း တီႈသႅင်ႇလၢၼ်ႉတႆး။ ႁဝ်းၽုၺ်ႇဝႆႉလၢၼ်ႉၶဝ်ႈတႆးၼႆၵေႃႈ လၢၼ်ႉၶဝ်ႈၽၵ်းတႆးၼႆ ၸၢင်ႈပဵၼ်ပီႈၼွင်ႉၸၢဝ်းၶိူဝ်းတႆးၼၼ်ႉ ပေႃးဝႃႈပိူၼ်ႈႁူႉလိၵ်ႈ ပိူၼ်ႈတေမႃးႁေႃးတူၺ်း ဢေႃႈ ၼႆႉပဵၼ်လၢၼ်ႉၶဝ်ႈၽၵ်းတႆးဝႃႈဢေႈ။ ႁဝ်းတႄႉ ႁဝ်းမၵ်ႉၶဝ်ႈၽၵ်းတႆးဢေႃႈ ႁဝ်းတေၵိၼ်တီႈသႅင်ႇၼႆႉၵႂႃႇၼႆ။ ဢၼ်ၼႆႉၵေႃႈ မၼ်းပဵၼ်လၢႆးသူၼ်းတုမ်ဢၼ်ၼိုင်ႈ လၢႆးယုၵ်ႉယွင်ႈလိၵ်ႈလၢႆး လၢႆးယုၵ်ႉယွင်ႈၸိူဝ်ႉၶိူဝ်းဢၼ်ၼိုင်ႈၼႆ။ ၼႆႉၸင်ႇဝႃႈ မၼ်းၼႄလူၺ်ႈလွင်ႈဢၼ်ၼၼ်ႉၼေႃႈ လွင်ႈလိၵ်ႈလၢႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁဵတ်းလွင်ႈတႃႇၼ လွင်ႈသီႇလ လွင်ႈၽႃႇဝၼႃႇ ၸိူဝ်းၼႆႉၼႆၵေႃႈ မၼ်းမီးဝႆႉႁႅင်းၼႆ။ ပေႃးဢမ်ႇမီးႁႅင်းၼႆ မၼ်းတေဢမ်ႇၶိုၼ်ႈယႂ်ႇလႃႈၼႆ။ ႁႅင်းၼႆႉပဵၼ်ၸိူင်ႉႁိုဝ်ၼႆ ႁႅင်းႁႃႈပိူင်ဝႃႈၼႆ ၽြႃးပဵၼ်ၸဝ်ႈဝႃႈ သတ်ႉထႃႇပလင်ႇ ဝီႇရိယပလင်ႇ သတိပလင်ႇ သမႃႇထိပလင်ႇ ပိၺ်ႇၺႃႇပလင်ႇ ပိၺ်ႇၸပလႃႇၼိ ဝႃႈ။ ႁႅင်းသတ်ႉထႃႇဝႃႈ မၢႆၼိုင်ႈၼႆႉ ပသတ်ႉထႃႇၼႆႉ လွင်ႈယုမ်ႇယမ်၊ ပလ ပလမ်ၼၼ်ႉ ပဵၼ်ႁႅင်းဢႃႈ။ ၵမ်ႈၽွင်ႈ သင်ထုၵ်ႇဝႃႈ ပဵၼ်ပလမ်ဢႃႈၼႆ ဢမ်ႇၸႂ်ႈၼေႃႈ။ ပၼႆႉ မၼ်းဢမ်ႇၸႂ်ႈပႃၵူၺ်းၼႃႇ၊ ပဵၼ်ပလမ်ၼႆ။ ပေႃးဝႃႈ ပိလမ်ၼႆ ပဵၼ်ႁူးလုၵ်းဝႃႈ ပႃႇလိၼႆႉၼႃႇ။ ပိလမ်ပဵၼ်ႁူးလုၵ်း၊ ပလပဵၼ်ႁႅင်း။ ပလပဵၼ်ႁႅင်းၸိူင်ႉႁိုဝ်ၼႆ ပၼႆႉ ပဵၼ်ပတၵ်ႉၶႅၵ်ႇဢႃႈ၊ ပေႃးပဵၼ်ပၸွၵ်ႉဝႃႈၼႆ ဢမ်ႇၸႂ်ႈႁႅင်းၵူၺ်း။ ပလၼႆႉ ပဵၼ်ပၸွၵ်ႉၼၼ်ႉ ပဵၼ်ဢၼ်ပႂ်ႉပႃးဝႃႈ။ ပေႃးဝႃႈ ပလပဵၼ်ပတၵ်ႉၶႅၵ်ႇ ပဵၼ်လဢွၼ်ႇၼၼ်ႉၼႆႉ ပဵၼ်ၵူၼ်းမိူၵ်ႈၼၼ်ႉ ၵူၼ်းမိူၵ်ႈပႃႇရႃႇၼမ်ႇ မၼ်းဝႃႈၼၼ်ၼႃႇ။ ဢသေႇဝၼႃႇၸ ပႃႇရႃႇၼမ်ႇၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶေႃႈယိူင်းဢၢၼ်းလူင် ဢၼ်လုၵ်ႈႁဵၼ်းၸၼ်ႉၸွမ်ၶဝ်သွၼ်ၼၼ်ႉ တႃႇတေမေႃလေႃးၼႂ်းလေႃးၵီႇၸၢတ်ႈၼႆႉ ဢၼ်ပဵၼ်သင်ႇၶၸဝ်ႈၶဝ်သွၼ်လိၵ်ႈၼႆႉသမ်ႉ တႃႇတေႁူႉႁၼ်ၼႂ်းတြႃးၽြႃးပဵၼ်ၸဝ်ႈ ႁူႉႁၼ်ၼႂ်းဢၽိထမ်ႇမႃႇပိတၵတ်ႈလႄႈ သုတ်ႉတၼ်ႇဝိၼႄး သင်ဝႃႈႁူႉႁၼ်တီႈပွင်ႇမၼ်းယဝ်ႉ ပႃႇလိဢၼ်ၼႆႉ ဢၼၵ်ႉဝႃႈၼႆ တီႈပွင်ႇၵႂၢမ်းတႆးဝႃႈၼႆ ပေႃးႁူႉၼင်ႇၼၼ်ယဝ်ႉၵေႃႈ ႁဝ်းၶႂ်ႈႁေႃးၼႄၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈငၢႆႈငၢႆႈယဝ်ႉ။ ႁဝ်းၶႂ်ႈႁႃသွၵ်ႈႁႃတၢင်းႁူႉတၢင်းႁၼ်ၼၼ်ႉ ဢၼ်ၵပ်းၵၢႆႇလူၺ်ႈၽြႃးပဵၼ်ၸဝ်ႈ ႁဵတ်းသၢင်ႈမႃးႁေႃးမႃးၸိူဝ်းၼၼ်ႉၵေႃႈ ၶႅမ်ႉတႄႉယဝ်ႉၼႆ။ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ပေႃးဝႃႈႁဝ်းႁူႉပွင်ႇမႃးၼႆ ဢရသႃႇၶႅမ်ႉၼႃႇ။ တုၵ်ႉၶေႃး ပႃႇလေႇႁိ သင်ႇဝႃႇသေႃး ပႃႇလေႇႁိ တင်းၵူၼ်းမိူၵ်ႈၵူၼ်းလိူင်ႇၸိူဝ်းၼၼ်ႉ သင်ႇဝႃႇသေႃး လွင်ႈယႃႇလႆႈယူႇႁူမ်ႈႁွမ်းၸွမ်းၵၼ်ၸမ်ႉ တုၵ်ႉၶေႃး ၶၢၼ်ၸႂ်ယဝ်ႉဢႃႈ။ ၼႆႉမၼ်းပေႃးၶႅမ်ႉၼႃႇ ၵႂၢမ်းၶေႃႈၼႆႉၵူၺ်း။ ၵူၼ်းႁဝ်းၼႆႉ ပေႃးဝႃႈလႆႈယူႇၸွမ်းၵူၼ်းမိူၵ်ႈၵူၼ်းလိူင်ႇၼႆ ၶၢၼ်ၸႂ်ၼႃႇ ၼႆဝႃႈ ၸွင်ႇတေၶၢၼ်ၸႂ် ၶၢၼ်ၸႂ်။ လႆႈၵႂႃႇယူႇၸွမ်းၵူၼ်းမိူၵ်ႈၵူၼ်းလိူင်ႇၼႆ ၶၢၼ်ၸႂ်ၼႃႇ ၼႆ။ ၵူၼ်းမိူၵ်ႈၵူၼ်းလိူင်ႇဝႃႈ မိူၼ်ၼင်ႇဝႃႈ ပဵၼ်ပေႉသွႆးလႄႈ ပိူၼ်ႈၶႂ်ႈလႆႈငိုၼ်းႁဝ်းဢႃႈ ပိူၼ်ႈမႃးမတ်ႉဢဝ်ႁဝ်းၵႂႃႇဝႆႉၼႂ်းထိူၼ်ႇၼၼ်ႉၼႆ ဢဝ်မိတ်ႈၸမ်ၶေႃးႁဝ်းဝႆႉလႄႈသင် မတ်ႉသႂ်ႇၶႂၢၵ်ႇႁဝ်းဝႆႉလႄႈသင် ယွၼ်းငိုၼ်း 10 သႅၼ်။ ပေႃးဝႃႈဢမ်ႇမႃးသူင်ႇလႆႈငိုၼ်း 10 သႅၼ် ဝၼ်းထီႉၵႃႈၼႆႉ ၶၢဝ်းယၢမ်းၵႃႈၼႆႉၵေႃႈ တၢႆယဝ်ႉၼႆ။ ၼႆႉၵေႃႈ ပဵၼ်ၵူၼ်းမိူၵ်ႈၼႃႇ ၼႆႉမႃးဢဝ်ႁဝ်းၵႂႃႇ။ ပေႃးၵူၼ်းလီပိူၼ်ႈႁဵတ်းယူႇၼႆ ၵူၼ်းလီၼႆႉ ပိူၼ်ႈတေပႃးသပိတ်ႈ တေႁႃလူႇၶၢမ်ႇဢဝ်ၵူၺ်း။ ပႃးသင် ပေႃးတိုဝ်ႉတေႁႃလူႇၶၢမ်ႇၵူၺ်း။ ႁဝ်းၶႃႈတေႁဵတ်းၵျွင်း ႁဝ်းၶႃႈတေႁဵတ်းပွႆးသတ်ႉထႃႇၸႃႇၵၶႃႈဢေႃႈ။ ပီႈၼွင်ႉမႄႈပႃႈပေႃႈလုင်းႁဝ်းၶဝ် ပူႇၼၢႆးႁဝ်းၶဝ် တေထိုဝ်လူႇထိုဝ်တၢၼ်းလႆႈၵႃႈႁိုဝ်ၶႃႈ။ ႁိူၼ်းႁဝ်းတႄႉ ၶဝ်ႈသၢၼ် ပေႇငိုၼ်း 5000 ၵႂႃႇၼႆၵေႃႈ ပိူၼ်ႈမႃးလူႇႁဝ်းမၢႆၸရၢင်းၵႂႃႇၼႆၵူၺ်း။ ၼႆႉတႄႉပဵၼ်သၽေႃးၵူၼ်းလီဢႃႈ။ ၼၼ်ႉၼႆႉ ဢမ်ႇၸႂ်ႈသၽေႃးၵူၼ်းလီၵေႃႈ ယွပ်းမႃး ဢဝ်မိတ်ႈၸမ်ၶေႃးမႃးၼႆႉ ဝႃႈယွပ်းမႃးႁွတ်ႈၼႂ်းထိူၼ်ႇ ဢဝ်မတ်ႉဝႆႉၵူဝ်ပၢႆႈ မိူဝ်းယွၼ်းငိုၼ်းတီႈႁိူၼ်းၶဝ် ဢဝ်လိၵ်ႈမိူဝ်းသေပၼ်ၼႃႇ။ မိူဝ်ႈၽုၵ်ႈ ပေႃးၶဝ်မႃးပၼ်ငိုၼ်းၼႆၵေႃႈ တႅပ်းပႅတ်ႈႁႂ်ႈမႃးၼႆ။ ၼႆႉၶၢၼ်ၸႂ် တုၵ်ႉၶေႃး ပႃႇလေႇႁိ သင်ႇဝႃႇသေႃး။ ပေႃးဝႃႈလႆႈယူႇၸွမ်းၵူၼ်းမိူၵ်ႈၵူၼ်းလိူင်ႇၼႆ ၶၢၼ်ၸႂ်ဢႃႈ။ ဢၼ်ႁဝ်းလႆႈၵႂႃႇပိူၼ်ႈ ၶၢမ်ႇပိူၼ်ႈမတ်ႉႁဝ်းဝႆႉၵေႃႈ ၶၢၼ်ၸႂ်ၼႃႇယဝ်ႉ။ ၶဝ်တေဢဝ်ၵဝ်တၢႆတႅဝ်းၼႆ ၸႂ်ႁဝ်းၼႆႉ ပေႃးသၼ်ႇတိၼ်းတိၼ်းဢႃႈ။ ၵမ်းၼၼ်ႉ ပဵၼ်ၸၢဝ်းၶိူဝ်း ၶိုၼ်းယူႇတၢင်းလင်ၵေႃႈ မႆႈၸႂ် ၼႅတ်ႈၵႂႃႇႁႃၶိုၼ်းၸဝ်ႈမိူင်း ၼႅတ်ႈၵႂႃႇတိူင်ႇတီႈ တိူင်ႇတီႈ ၵႂႃႇၸူးပူႇသြႃႇ ဢဝ်သိူဝ်ႈဢဝ်ၶဵၼ်းႁူဝ် ၵႂႃႇႁဵတ်းပၼ် ႁႂ်ႈလွတ်ႈဝႃႈၼႆ။ ၼႅတ်ႈၵႂႃႇၵူႈၵူႈတၢင်းၸႃႉ။ ၼႆႉမၼ်း ၵတ်းယမ်တႄႉတႄႉ ၵမ်းၽြႃးပဵၼ်ၸဝ်ႈၼႆႉ ၵျႃႉၼႃႇၼေႃႈ။ ပေႃးႁဝ်းႁူႉတီႈပွင်ႇမႃး ဢပယေႇႁိ ပိယေႃးၵေႃး ဢပယေႇႁိ သမ်ႇပယေႃးၵေႃး တုၵ်ႉၶေႃးဝႃႈ ဢပယေႇႁိ သမ်ႇပယေႃးၵေႃး တုၵ်ႉၶေႃး ပဵၼ်ၶေႃႈလဵဝ်ၵၼ်ဝႆႉ တီႈပွင်ႇတႄႉ။ ဢၼ်ႁဝ်းလႆႈယူႇသဝ်းၸွမ်းၵူၼ်းမိူၵ်ႈ ဢၼ်ႁဝ်းလႆႈယူႇသဝ်းၸွမ်းၵူၼ်းဢမ်ႇႁၵ်ႉဢမ်ႇပႅင်းႁဝ်းၼၼ်ႉ ၶၢၼ်ၸႂ်ၼႃႇဝႃႈ။ မိူၼ်ၸိူင်ႉၵူၼ်းႁဝ်းသွင်ၵေႃႉ ဢမ်ႇႁၵ်ႉဢမ်ႇပႅင်းၵၼ် ၸင်းၵၼ် သမ်ႉလႆႈယူႇၸွမ်းၵၼ်ၼႆ ၶၢၼ်ၸႂ်ၼေႃႈ။ မိူၼ်ၼင်ႇႁဝ်းဝႃႈ ၼႂ်းႁိူၼ်းလဵဝ်ၵၼ်လႄႈ ၼႂ်းႁိူၼ်းလဵဝ်ၼႆႉ ၽူဝ်မေးၼႆႉ ႁဝ်းပဵၼ်ၽူဝ်မေးၵၼ်ယဝ်ႉ မိူၼ်ၼင်ႇၼၼ် လႆႈႁၵ်ႉၵၼ်ၵျႃႉၼႆ။ ၵူၺ်းၵႃႈ ဢိင်ၼိူဝ်ၼႃႈႁိူၼ်းပိူၼ်ႈၵိၼ်ၵူႈမဵဝ်းမဵဝ်း ဢိင်ၼိူဝ်လွင်ႈႁဵတ်းတၢင်းသၢင်ႈၵူႈမဵဝ်းမဵဝ်းသေယဝ်ႉလႄႈ မီးၸႂ်ၸႃႉၼိူဝ်ၵၼ်မႃးၼႆ။ ပေႃးဝႃႈၸႂ်ၸႃႉၼိူဝ်ၵၼ်မႃးၼႆ ၽူဝ်ႁၼ်မေးၵေႃႈဢမ်ႇၶျၢမ်းသႃႇ မေးႁၼ်ၽူဝ်ၵေႃႈဢမ်ႇၶျၢမ်းသႃႇ ပေႃးၶႅၼ်းၼႃႇၵၼ်ၼေႃႈ ၵမ်းၼႆႉၼေႃႈ သမ်ႉလႆႈယူႇၸွမ်းၵၼ်ယူႇ ၶၢၼ်ၸႂ်ဝႆႉၼႆ သမ်ႉလႆႈၵိၼ်ၶဝ်ႈႁူမ်ႈမူႇၵၼ်ယူႇၼႆ ၶၢၼ်ၸႂ်။ ၵမ်းၼႆႉ ပိယေႇႁိ ဝိပယေႃးၵေႃး တုၵ်ႉၶေႃးၼႆ ႁၵ်ႉၵၼ်ၼႃႇ သမ်ႉၶႂ်ႈႁၼ်ၼႃႈၵၼ်တႃႇသေႇ သမ်ႉၶႂ်ႈၵိၼ်ၶဝ်ႈႁူမ်ႈမူႇ ယူႇႁိူၼ်းႁူမ်ႈလွင်ႈ ယူႇႁိူၼ်းႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင်ႇ သူင်ႇသွမ်းႁူမ်ႈၵျွင်း လွင်းမွၵ်ႇႁူမ်ႈၽိူၼ် ၵၢင်ၸႂ်မိူၼ်ၵၼ်လွၼ်ႉလွၼ်ႉၼႆ ပေႃးပဵၼ်ၼၼ် သမ်ႉလႆႈၽၢတ်ႇယၢၼ်ၵၼ်ၵႂႃႇ ၵေႃႉတီႈၵေႃႉတၢင်းၼႆ ၸွင်ႇၶၢၼ်ၸႂ် ၶၢၼ်ၸႂ်ၼႃႇဝႃႈ ၶၢၼ်ၸႂ်ၼႃႇ။ မိူၼ်ၼင်ႇၸဝ်ႈသုၶမ်း တေၸႃႉတႅမ်ႈၸိူင်း တႅမ်ႈဢွၵ်ႇမႃးၼႂ်းတၢင်းႁၵ်ႉမၢၵ်ႇၵႅမ်ႈၶွင်ႇ တၢင်းႁၵ်ႉမၢၵ်ႇၵႅမ်ႈၶွင်ႇ ၼၼ်ႉမိူၼ်ၸိူင်ႉဝႃႈ မၢဝ်ႇသၢဝ်သွင်ၵေႃႉ ႁၵ်ႉၵၼ်သေယဝ်ႉ ပေႃႈမႄႈသွင်ၽၢႆႇ သမ်ႉလႆႈၸႂ် သမ်ႉၶဝ်ႈၵူပ်ႉဢဝ်ၵူႈပၼ်ၵၼ်ၼႆ မၢဝ်ႇသၢဝ်ၼႆႉ ဢီႇၼၢင်းသၢဝ်ၼၼ်ႉ ၶဝ်ႈယူႇၼႂ်းလုၵ်ႈ ၶတ်းသေႃးပႅတ်ႈတၢင်းၼႂ်း ၶဝ်ႈဢမ်ႇၵိၼ်ၼမ်ႉဢမ်ႇၵိၼ်ၼႆ ယူႇပႅတ်ႈၸိူင်ႉၼၼ် ပျႃႉသၼ်ႇတႃႉၼႆ ပေႃႈမႄႈ။ ပေႃးၼၼ်မႃးၼႆ ပေႃႈမႄႈၵေႃႈ မႆႈၸႂ်ဢမ်ႇၸႂ်ႈ။ လုၵ်ႈယိင်းႁဝ်းၼႆႉ တေတၢႆတႄႉယူႇၼႆ ဢမ်ႇလႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၼမ်ႉ တွႆႇၽၵ်းတူၵေႃႈ ဢမ်ႇတၵ်ႉသဵင်ၼႆ ၽၵ်းတူမၼ်းၶတ်းသေႃးပႅတ်ႈတၢင်းၼႂ်း ပီႈယဝ်ႉၶဝ်ႈဝႆႉၼႆတႄႉ ၵမ်းမႃးၺႃးတူဝ်တၢႆႁႅင်ႈၵူၺ်းယူႇၼႆ ပေႃႈမႄႈသွင်ၵေႃႉ တိူင်ႇၵၼ်ၸိူင်ႉၼၼ်ၼႃႇ။ ပေႃးဢမ်ႇဢဝ်ပၼ်ၵၼ်တႄႉ ဢမ်ႇလီ လူဝ်ႇဢဝ်ပၼ်ၵၼ်ယဝ်ႉၼႆ ၵႃႈလႆႈၵႂႃႇၽုၺ်ႇပၼ်ၽၵ်းတူၼေႃႈ။ ဢၼ်ၼႆႉ မၼ်းပဵၼ်ဢီႈသင်ၼၼ်ႉၼႃႇ။ ၵူၼ်းႁၵ်ႉၵၼ် သမ်ႉလႆႈယူႇၸွမ်းၵၼ်ၼႃႇ မၼ်းပျႃႉသၼ်ႇတႃႉၼႃႇ။ ၶဝ်ပိူဝ်ႈမၢဝ်ႇသၢဝ်သွင်ၵေႃႉႁၵ်ႉၵၼ်ၼႆႉ သမ်ႉလႆႈယူႇၸွမ်းၵၼ် ပေႃႈမႄႈဢမ်ႇဢဝ်ပၼ်ၵၼ်ၵေႃႈ မၼ်းၶၢၼ်ၸႂ်ၸိူင်ႉၼၼ်ၼႃႇ။ ပေႃႈမႄႈဢမ်ႇလႆႈၶၢၼ်ၸႂ်ၸွမ်းထႅင်ႈ။ ၼႆႉပဵၼ်သၽေႃးတြႃး ၽြႃးပဵၼ်ၸဝ်ႈႁေႃးမႃးၼႆႉ မၼ်းၸီႉၸႂ်ဢမ်ႇၸီႉၸႂ်ၼႆ ႁဝ်းၶႂ်ႈသပ်းလႅင်းၼႄတီႈပွင်ႇမၼ်း ဢိတ်းဢွတ်းၼႆဝႃႈ။ ၵမ်းၽြႃးပဵၼ်ၸဝ်ႈၼႆႉ ၵူၼ်းဝၼ်းတူၵ်းၶဝ် ယင်းၼပ်ႉယမ်မႃးလူး မိူဝ်ႈလဵဝ်ၼႆႉ။ မိူင်းၽႃႇသႃႇတၢင်ႇမဵဝ်းၼႆႉ လွၼ်ႉၵႅၼ်ႇမီး ဢမ်ႇၸႂ်ႈမီးယူႇ ၵူၺ်းၵႃႈ မၼ်းႁၢင်ႈပေႃးႁၼ်ၼမ်။ ၽွင်ၽြႃးပဵၼ်ၸဝ်ႈ တမ်းဝၢင်းဝႆႉပၼ် သိၼ်ႁႃႈပႃးၼႆႉ ပေႃးၽႂ်ၵျၢင်ႉၵမ်လႆႈ ဝႃႈမၼ်းၵျႃႉတႄႉတႄႉၼႆ ၼႂ်းၵမ်ႇၽႃႇလူင်ၼႆႉ ဝႃႇတၵူၼ်းမိူင်းလႂ် ၶုၼ်မိူင်းလႂ်သေဢမ်ႇဝႃႈ ၽႃႇသႃႇတၢင်ႇဢၼ်ၼႆႉ ဝႃႇတႁဝ်းၼႆႉတႄႉ လူဝ်ႇလႆႈဢဝ်ၵၼ်တၢႆတႄႉတႄႉ ၼႆၵေႃႈ တေဢမ်ႇမီး။ ဝႃႇတႁဝ်းၼႆႉ လူဝ်ႇလႆႈလၵ်ႉၵၼ်တႄႉတႄႉ ပေႃးလၵ်ႉၵၼ်ၼႆလီၼႃႇ ၽႂ်လၵ်ႉလႆႈၵႅမ်ႇလႆႈၸိူင်ႉႁိုဝ်ၵေႃႈ မၼ်းမၢၵ်ႈမီးလီပဵၼ်ယဝ်ႉၼႆၵေႃႈ ၶုၼ်ၵေႃႉလႂ်ၵေႃႈ တေဢမ်ႇပဵၼ်ယၢတ်ႇဝႆႉ။ လူဝ်ႇလႆႈလႅၼ်ၵၼ်ၵဝ်းၵၼ်တႄႉတႄႉၵေႃႈ ၼႂ်းဝၢၼ်ႈၼႂ်းမိူင်းၼႆႉ မၼ်းၸင်ႇလႆႈၶိုၼ်ႈယႂ်ႇ မၼ်းၸင်ႇလႆႈမႂ်ႇသုင် မၼ်းၸင်ႇလႆႈၶႅမ်ႉ လႅၼ်ၵၼ်ၵဝ်းၵၼ်ၼႆႉ ၵျႃႉၼႃႇ ဢမ်ႇမီးၽႂ်ဝႃႈၼေႃႈ။ လူဝ်ႇလႆႈသူတ်ႉလဝ်ႈတႄႉတႄႉ လဝ်ႈလႆႈလူဝ်ႇၵိၼ်မၼ်းၼမ်ၼမ် ဝၼ်းသီႇႁႃႈတဝ်ႈ ႁဵတ်းၼႆ ၽႂ်တေဢမ်ႇႁေႃးၸိူင်ႉၼႆၼေႃႈ ၸိူင်ႉၼႆ။ မိူၼ်ၸိူင်ႉၵႃႇမေႇသု လူဝ်ႇၵူတ်ႉၽဵဝ်ႈၵူတ်ႉမေးၵၼ်တႄႉတႄႉၵေႃႈ ၵူတ်ႉၽူဝ်ၵူတ်ႉမေးၵၼ်ၼႆ ၵျေႃႇၼႃႇလူး ႁၼ်မေးပိူၼ်ႈလဝ်ႈၵႂႃႇၵဝ်းတူၺ်းလေႃႇ ၵဝ်းၼိုင်ႈလႆႈၵဝ်းသွင် ၵဝ်းသွင်လႆႈၵဝ်းသၢမ် ဝၼ်းၼိုင်ႈဝၼ်းၼိုင်ႈ တေၽွမ်ႉႁဝ်းယူႇ။ ပေႃးလႃႈလႃႈဢမ်ႇၵၼ်ႈ ပေႃးဝႃႈလႃႈလႃႈဢမ်ႇၵဝ်းလႆႈၵေႃႈ ဢဝ်လိပ်းႁေ ဢဝ်ၸမ်ႈသင်ၼႆ ႁဵတ်းၼႆ ၽႂ်တေဢမ်ႇႁေႃးၼႃႇ ၶုၼ်မိူင်းလႂ်ၵေႃႈဢမ်ႇႁေႃး ၽႃႇသႃႇလႂ်ၵေႃႈဢမ်ႇႁေႃး လွင်ႈၸိူဝ်းၼႆႉ ၵွပ်ႈပိူဝ်ႈမၼ်းပဵၼ်ၵၢၼ်ဢမ်ႇလီၼႆ ၶဝ်ႁူႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁေႃး သိၼ်ႁႃႈပႃးၼႆႉ မိူၼ်ၸိူင်ႉဝႃႈ ပဵၼ်ၵမ်ႇပႃႇဢေးတြႃးတေႃႇ ဢၼ်မႃးႁူမ်ႇငမ်းဝႆႉၼႂ်းလေႃးၵတင်းသဵင်ႈဢေႃႈ သိၼ်ႁႃႈပႃးၼႆႉ။ ၵႃႈၶႂ်ႈပဵၼ်ၵူၼ်းၶိူဝ်းလႂ်ပဵၼ် မၼ်းမႃးသွၼ်ႉသႂ်ႇ ၶဝ်ႈသႂ်ႇၼႂ်းဝႃႇတၽြႃးပဵၼ်ၸဝ်ႈ လွတ်ႈလွတ်ႈ။ ၽြႃးပဵၼ်ၸဝ်ႈၼႆႉမၼ်း သတ်ႉထႃႇ တေႇဝမၼုသ်သႃႇၼံ ပွႆးတႃႇသီႇလူင်ဢၼ်ၼိုင်ႈၼႆႉ လႆႈဝႆႉဢၼ်ၼႆႉလူး။ တေႇဝမၼုသ်သႃႇၼံ ဢီႈသင် သတ်းၵူၼ်းတင်းသဵင်ႈ ၸိူဝ်းၼႆႉယဝ်ႉ သတ်ႉထႃႇ ပဵၼ်သြႃႇၶဝ်လႄႈ ပေႃးဢမ်ႇၼၼ်တႄႉ ၽြႃးပဵၼ်ၸဝ်ႈ ဢမ်ႇလႆႈပွႆးၼႆႉ။ သြႃႇၽီသြႃႇသင်တင်းသဵင်ႈၼႆႉ ပဵၼ်ၽြႃးပဵၼ်ၸဝ်ႈၵူၺ်း ၼႂ်းလေႃးၵလူင်လႄႈ ၵႃႈၶႂ်ႈပဵၼ်ၵူၼ်းၶိူဝ်းလႂ်ပဵၼ်ယဝ်ႉၼႆ ၸင်ႇဝႃႈ ၵႂၢမ်းၽြႃးပဵၼ်ၸဝ်ႈၼႆႉ ႁူမ်ႇငမ်း မုင်းလူမ်ႈဝႆႉ ၼႂ်းလေႃးၵၵမ်ႇၽႃႇတင်းသဵင်ႈၼႆႉ မၼ်းၵတ်းယမ်တႄႉတႄႉ။ ဢၼ်သင်ႇၶႃႇယၢၼ်းၶဝ်ၸဝ်ႈ ယူႇၼိူဝ်ၵၢၼ်ၼိူဝ်ၵျွင်း သွၼ်လိၵ်ႈသွၼ်လၢႆးၼႆႉ ၵွပ်ႈပိူဝ်ႈၶႂ်ႈႁူႉၵႂၢမ်းၽြႃးပဵၼ်ၸဝ်ႈ။ ပေႃးဝႃႈႁူႉမႃး မေႃမႃးယဝ်ႉ ႁူႉႁၼ်လိၵ်ႈပႃႇလိ မေႃၸီႉဢၼၢၵ်ႈ မေႃပၢၵ်ႈၼႄတီႈပွင်ႇ သၽေႃး မေႃႁေႃးမေႃလၢတ်ႈယဝ်ႉၼႆၵေႃႈ တႃႇတူဝ်ႁဝ်းၵေႃႈ ဢဝ်ၵျၢင်ႉဢဝ်ၵဝ်ၸွမ်း ႁဵတ်းသၢင်ႈၸွမ်း တႃႇပီႈၼွင်ႉၸိူဝ်ႉၶိူဝ်းဝၢၼ်ႈမိူင်း တိူင်းၵၢဝ်း တေၶိုၼ်ႈယႂ်ႇမႂ်ႇသုင်ၼၼ်ႉၵေႃႈ ႁဝ်းဢဝ်ႁေႃးဢဝ်လၢတ်ႈ ဢဝ်ႁေႃးဢဝ်လၢတ်ႈသေလႄႈ ပိူၼ်ႈႁဵတ်းသၢင်ႈၸွမ်းၵေႃႈ ပဵၼ်ဢၼ်ၶိုၼ်ႈယႂ်ႇမႂ်ႇသုင်မႃး ၽင်မၼ်း ပူၼ်ႉတၢင်းတုၵ်ႉၶၶၢၼ်ၸႂ်သေ ႁွတ်ႈထိုင်တီႈသုၶၶျၢမ်းသႃႇၼႆႉ ဢိင်ၼိူဝ်ႁႅင်းႁႃႈပိူင်သေလႄႈ ႁႅင်းသတ်ႉထႃႇ ဢၼ်ဝႃႈၼႆႉ တေလႆႈမီးလွင်ႈယုမ်ႇယမ်ဝႃႈ ယုမ်ႇယမ်သင် ယုမ်ႇယမ်ၵၢမ်ႇ ၵၢမ်ႇဢၵျူဝ်းဢႃႈ ၵၢမ်ႇ ဢၼ်ဝႃႈၵၢၼ်ၼေႃႈ ဢၵျူဝ်းဢၵျွင်းၼႆႉ တေလႆႈယုမ်ႇယမ်ဢႃႈ။ ၵူၼ်းၼႆႉ ပေႃးႁဵတ်းႁၢႆႉ တေလႆႈၺႃးဢၼ်ႁၢႆႉၵူၺ်းၼႆ တေလႆႈယုမ်ႇယမ်ၼင်ႇၼႆဝႃႈ။ ပေႃးႁဵတ်းလီၵေႃႈ တေလႆႈၺႃးဢၼ်လီယူႇ တေလႆႈယုမ်ႇယမ်ၼင်ႇၼႆ။ ၵမ်ႈၽွင်ႈၼႆႉ ဝႃႈၼႆလူး မီးဢူင်ႇသတ်ႉထႃႇ ၵူၼ်းၼႆႉ ႁဵတ်းႁၢႆႉၵေႃႈ မၼ်းၺႃးလွင်ႈႁၢႆႉၵေႃႈ ႁဵတ်းလီၵေႃႈ မၼ်းၺႃးလွင်ႈလီၵေႃႈ ႁိုဝ် ၵုမ်ႇၵမ်သိၼ်ၼွၼ်းၵျွင်း ၵုမ်ႇၵႃႈၵၢၼ်ၵႃႈၵျွင်း ၵူႈမိူဝ်ႈၵူႈဝၼ်းၵေႃႈ သုမ်းၵၢၼ်သုမ်းငၢၼ်းႁဝ်း တီႈႁေႃတီႈႁိူၼ်းၵူၺ်း။ ဢုၵ်ႉၸႃႇပိတ်ႉၸေးၵေႃႈ ယုပ်ႈယွမ်း ၵူႈမိူဝ်ႈၵပ်းသွမ်း သင်ႇၶႃႇယၢၼ်းၶဝ်ၸဝ်ႈ တီႈၼႆႈၵေႃႈ ၽၢၼ် ၼႆ ပေႃးပဵၼ်ၸိူင်ႉၼႆ သတ်ႉထႃႇတြႃးၸွင်ႇမီး မၼ်းမီးၼႃႇ။ ဢၼ်ပိူၼ်ႈလူႇပိူၼ်ႈတၢၼ်းၵေႃႈ မၼ်းယင်းတေၵႂႃႇသီႈၵႄႈႁႄႉတႃႇသေလႄႈ သႄႉၼႄပိူၼ်ႈလူးၵွၼ်ႇ ယႃႇပေလူႇၵႂႃႇတၢၼ်း မၼ်းပဵၼ်ဢၼ်ၼၼ်ႉၼႆ။ တေႃႈလႄႈ မိူဝ်ႈပၢၼ် ယၢင်ႇၼႆ သထေးဢၼႃႇထပိင်ႇ သထေးဢၼႃႇထပိင်ႇၼႆႉ မၼ်းမီးၽီပႂ်ႉၽၵ်းတူမၼ်းၼႃႇ၊ ၽီပႂ်ႉၽၵ်းတူမၼ်းၼၼ်ႉ သထေးဢၼႃႇထပိင်ႇၼႆႉ လူႇလူႇတၢၼ်းတၢၼ်း လူႇလူႇတၢၼ်းတၢၼ်း ၸေႇတၼႃႇသတ်ႉထႃႇယႂ်ႇၼႃႇလႃႈ လူႇလူႇၵႂႃႇၼႆ။ ဝၢႆးၼႆႉမႃး ဢၼ်ပိူၼ်ႈမႃးၵူႈၵႂႃႇ ငိုၼ်းမၼ်းၵေႃႈ ၼမ်ၼႃႇမႃးတႅၼ်း ဢဝ်ဢုၵ်ႉၸႃႇပိတ်ႉၸေး ယုပ်ႈယွမ်းမႃးၵမ်း။ ပေႃးဢုၵ်ႉၸႃႇပိတ်ႉၸေး ယုပ်ႈယွမ်းမႃးၼႆ ဢၼ်ၶဝ်ႈလီၽၵ်းဝၢၼ်ၼႆႉ မၼ်းလႆႈလွင်းဢဝ် လႆႈလွင်းၶဝ်ႈပဵမ် ၶဝ်ႈပဵမ် ၶဝ်ႈမဵတ်ႉႁၵ်းၸိူဝ်းၼၼ်ႉ ႁုင်ၶဝ်ႈပဵမ်သၢၼ်ပိဝ်ၵွၼ်ႇၼႆ မိူဝ်းလွင်းဢႃႈ။ ပေႃးဝႃႈမၼ်းမိူဝ်းလွင်းၼင်ႇၼၼ်ၼႆ ၽြႃးပဵၼ်ၸဝ်ႈထၢမ်ဢႃႈ ႁိုဝ် တၵႃႇသထေးႁဝ်း ၵူႈပွၵ်ႈလႄႈ တၵႃႇႁဝ်းမႃးလူႇမႃးတၢၼ်း တႃႇၼႃႉဢၼ်လီဢၼ်မျၢတ်ႈလၢႆလၢႆ ၶဝ်ႈလီၽၵ်းဝၢၼ်လၢႆလၢႆ မိူဝ်ႈလဵဝ်သမ်ႉပေႃးလႆႈႁုင်ၶဝ်ႈပဵမ်မႃးလွင်းဢဝ်လႃႇ ပဵၼ်ၸိူင်ႉႁိုဝ်ၼႆ။ ဢေႃႈ ဢုၵ်ႉၸႃႇပိတ်ႉၸေးၶႃႈ တၵႃႇႁဝ်းၵေႃႈ ယုပ်ႈယွမ်းၵႂႃႇ ဢၼ်ပဵၼ်ၼီႈၶႃႈၸိူဝ်းၼၼ်ႉ ပိူၼ်ႈၵူႈၵႂႃႇၵေႃႈ ဢမ်ႇမႃးတႅၼ်းဢဝ်ၼမ်ၼႃႇၶႃႈၼႆ။ ဢၼ်ၼႆႉမၼ်းလူႇႁဵတ်းလႄႈ မၼ်းၽၢၼ်ၵႂႃႇၸႂ်ႈၵူၺ်း။ ၵဵဝ်ႇၸတႃႇၵူၼ်းၼႆႉ မၼ်းမီးၼႃႇ။ ၺႃးမိူဝ်ႈၵဵဝ်ႇၸတႃႇၶိုၼ်ႈ မၢၵ်ႇဢိုၼ်ႈလႅၵ်ႈၵိၼ်ၶမ်းၶူင်းၼႆႉ၊ ၺႃးမိူဝ်ႈၵဵဝ်ႇၸတႃႇႁဝ်းလူင်း ပဵၼ်ၶမ်းၶူင်းၵေႃႈ ၵႂႃႇလႅၵ်ႈၵိၼ်မၢၵ်ႇဢိုၼ်ႈ ၺႃးၼႂ်းၵႅၼ်ႇၵွႆတိုၼ်ႈ တၢင်းမိုၼ်ႇၵေႃႈ ပလၢတ်ႈလူမ်ႉ သမ်ႉၼႆ။ မၢင်ပွၵ်ႈၼေႃႈ တၢင်းမိုၼ်ႇသင်ၵေႃႈ ပလၢတ်ႈလူမ်ႉ မိူဝ်ႈၵူၼ်းၼႆႉ ပေႃးၵဵဝ်ႇၸတႃႇလူင်းၼႆႉ ၶမ်းၶူင်းၵေႃႈ လႅၵ်ႈၵိၼ်မၢၵ်ႇဢိုၼ်ႈဝႃႈ။ ၼႂ်းပၢင်လူင်ႁဝ်းၼႆႉၵေႃႈ မိူဝ်ႈပူၼ်ႉမႃးလၢႆပီၼႆႉ ပိူၼ်ႈဢဝ်မၢၵ်ႇႁိၼ်မႃးၵမ်ႉဝႆႉၶဝ်ၼၼ်ႉ သႅင်ဝႃႈ ပိူၼ်ႈမႃးလႅၼ်ဝႆႉၼႃႇ။ ၼႆႉပဵၼ်သႅင်ၶႃႈ ၶူဝ်းၵဝ်ႇၶႃႈ ၶူဝ်းၵဝ်ႇၶူဝ်းမွၼ်ၶႃႈ။ ႁဝ်းၶႃႈလူင်းငိုၼ်းမွၵ်ႈ 50,000 ၼႆႉ ဢဝ်ၵႃႈလူတ်ႉမႃးၶႃႈ ပိူၼ်ႈႁဵတ်းလူတ်ႉႁဝ်းၶႃႈဝႆႉၶႃႈၼႆႉ လူဝ်ႇပၼ်ငိုၼ်း 50,000 ၶႃႈဝႃႈ။ ပေႃးဢမ်ႇပၼ်ငိုၼ်း 50,000 တႄႉ ပိူၼ်ႈတေဢဝ်လူတ်ႉႁဝ်းၶႃႈ လူတ်ႉႁဝ်းၶႃႈသိုဝ်ႉမႃးပဵၼ် 600,000 ႁဝ်းၶႃႈၵေႃႈဢမ်ႇၶၢမ်ႇသုမ်းလူတ်ႉလႆႈၶႃႈ။ ယွၼ်းဢဝ်ၶူဝ်းၵဝ်ႇၶူဝ်းမွၼ်ၼႆႉ ၵမ်ႉမႄႈပႃႈပေႃႈလုင်းၶဝ်ဢိတ်းၶႃႈ ယွၼ်းႁိမ်ငိုၼ်း 50,000 ၵူၺ်း ၵမ်ႉၶႃႈတေမႃးဢဝ်ၶိုၼ်းၶႃႈယဝ်ႉၼႆ ပေႃးၶႃႈလႆႈလူတ်ႉၶႃႈယဝ်ႉၼႆ ယုမ်ႇယုမ်ႇယမ်ယမ်ၵၼ်ၼႆ ပၼ်ၵႂႃႇ ၵူၺ်းၵႃႈ ဢမ်ႇၵီႈပၼႃႇပႃႇတႃႇၵၼ် ၶူဝ်းၼႆႉသမ်ႉၵီႈတူၺ်းဢႃႈ ပူၵ်းၶႅမ်ႉၼႃႇ ဢသင်ၶိုၵ်ႉ ၵမ်းၼႆႉ မႃးၵူႈၵႂႃႇ မႃးဢဝ်မၢၵ်ႇႁိၼ်ဢွၵ်ႇမႃးၵမ်ႉဝႆႉၼႃႇ ဢဝ်ၵႂႃႇႁိုင်ၼႃႇ လၢႆဝၼ်းၵေႃႈ ဢမ်ႇမႃးတႅၼ်း ဢမ်ႇမႃးတႅၼ်း သင်ဝႃႈ ၶူဝ်းမၼ်းၼႆႉ ပဵၼ်ၶူဝ်းမဵဝ်းႁိုဝ်ၼႆယႃႇၼႆ ပိူဝ်ႈမႃးၵီႈတူၺ်း ၺႃးမၢၵ်ႇႁိၼ်ၶဵဝ်မႃး ၼႆၼႃႇၼေႃႈ ၵဵဝ်ႇၸတႃႇလူင်းဢၼ်ၼၼ်ႉ ၶမ်းၶူင်းလႅၵ်ႈၵိၼ်မၢၵ်ႇဢိုၼ်ႈဝႃႈ ပေႃးပဵၼ်ၼၼ် ၵဵဝ်ႇၸတႃႇလူင်း ဢၼ်ၼၼ်ႉ မၼ်းဢမ်ႇၸႂ်ႈၶမ်းၶူင်းလူးၵွၼ်ႇ ပဵၼ်မၢၵ်ႇၶဵဝ်မႃးၵေႃႈ လႅၵ်ႈဢဝ်ငိုၼ်းလႆႈ 50,000 မေႃႈ ယိင်ႈၶဵဝ်မႃးၵေႃႈ ၵႆႉၺႃးၼႆၼေႃႈ သဵင်တူႉသဵင်ပွမ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ပေႃးၵဵဝ်ႇၸတႃႇလူင်း ၶမ်းၶူင်းလႅၵ်ႈၵိၼ်မၢၵ်ႇဢိုၼ်ႈ ၵဵဝ်ႇၸတႃႇၶိုၼ်ႈ မၢၵ်ႇဢိုၼ်ႈလႅၵ်ႈၵိၼ်ၶမ်းၶူင်းၼႆ ဢဝ်မၢၵ်ႇဢိုၼ်ႈလႅၵ်ႈၵိၼ်ၶမ်းၵေႃႈလႆႈ ပေႃးၵဵဝ်ႇၸတႃႇႁဝ်းႁႅင်းမႃး ၵူၼ်းႁဝ်းၼႆႉ ႁဵတ်းသင်ၵေႃႈ ဢွင်ႇဢႃႇတိတိယဝ်ႉၼေႃႈ။ ၶုၼ်ႁေႃၶမ်း ဢၼ်ပဵၼ်ၽူႈမၢၵ်ႈလူင် ဢၼႃႇထပိင်ႇၵေႃႈ ၵဵဝ်ႇၸတႃႇမၼ်းၵေႃႈ လူင်းၵႂႃႇ ၵူၼ်းႁဝ်းၼႆႉ ၶိုၼ်ႈၶိုၼ်ႈလူင်းလူင်း လူင်း မိူၼ်ၼင်ႇယုမ်ႇၵူင်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵမ်းၼႆႉ မၼ်းႁဵတ်းၼၼ်သေလႄႈ ၽီဢၼ်ပႂ်ႉၽၵ်းတူ သမ်ႉသေသွမ်းဝႃႈ ၽၢၼ်ဢဝ်ၵူၺ်း။ သထေးႁဝ်းၵေႃႈ ဢမ်ႇၽၢၼ်ၼႆ ၶၢမ်ႇလႆႈ လူႇတၢၼ်းဢဝ်တိၵ်းတိၵ်းၼႃႇ ပေႉၵႂႃႇလူႇယၢင်ႇတီႈၵၢၼ်တီႈၵျွင်း ပေႉၵႂႃႇလူႇယၢင်ႇယၢၼ်းသင်ႇၶႃႇ လူႇဝႃႈပဵၼ်တႃႇၼၼ်ႉ ႁူႉၽၢၼ်တေႃႇ ၼႆဝႃႈ။ ၵမ်းၼႆႉ မဵဝ်းမီးၸႂ်သတ်ႉထႃႇ ၵႅမ်ယႃႉသတ်ႉထႃႇမၼ်း လူႉလႅဝ်ၵႂႃႇ။ ၵမ်းၼႆႉ ၽူႈမၢၵ်ႈဢၼႃႇထပိင်ႇၼႆႉဝႃႈ ႁိူဝ်ႉ ၽီၸိူဝ်းၼႆႉ သူမၢတ်ႈဝၢင်းၵဝ်ၸိူင်ႉၼႆႁႃႉ၊ သင်ဝႃႈမီးၵဝ် ၵဝ်ဢမ်ႇပၼ်သူယူႇဝႆႉတီႈၵၼ် တီႈႁိူၼ်းၵဝ်ၼႆႉ ပၢႆႈ သူဢမ်ႇလူဝ်ႇယူႇတီႈႁိူၼ်းၵဝ်ၼႆႉ ပၢႆႈဢႃႈ ၼႆဝႃႈၼႃႇ။ သူမႃးဝၢင်းၵဝ်ၸိူင်ႉၼႆ ၵဝ်ၼႆႉ သတ်ႉထႃႇတြႃးၵဝ်ၼႆႉ တိုၼ်းလူႉလႅဝ်ၵူၺ်း မီးၸိူင်ႉလူႇၸိူင်ႉၼၼ်ဢေႃႈ၊ သူတိုၵ်ႉမႃးဝၢင်းၵဝ်ၸိူင်ႉၼႆၼႆ ပၢႆႈ ၼႆဝႃႈ။ ၽိူဝ်ႇႁေႃႈပၢႆႈ ၽီၸိူဝ်းၼၼ်ႉ ဢမ်ႇၶၢမ်ႇလႆႈ လႆႈၸေးလုၵ်ႈၸေးလၢၼ်ၶဝ် ပၢႆႈၵႂႃႇဝႃႈၼႆ။ ႁႃႉ ပၢႆႈၵႂႃႇ ၶဝ်ပွင်လူႇဢဝ်လုၵ်ႈဢဝ်လၢင်း ပဵၼ်ပုၵ်ႈပဵၼ်ပႂ်ႉဝႃႈ။ ၽီၵေႃႈမီးလုၵ်ႈဢွၼ်ႇဢဵင်ၵေႃႈ လူင်းငၢႆႈၵူၺ်း မီးဢႃႈ လုၵ်ႈဢွၼ်ႇၶဝ် ပၢႆႈၵႂႃႇ ပၢႆႈၵႂႃႇ ၵမ်းၼႆႉ ပၢႆႈဢွၵ်ႇႁွတ်ႈထိုင်တီႈလႂ် ၵႂႃႇမီးတီႈယူႇတီႈသဝ်းဢႃႈ ၵႂႃႇၸူးတီႈလႂ်ၵေႃႈ ပိူၼ်ႈပၼ်ယူႇ။ ပေႃးဢမ်ႇၸႂ်ႈပီႈၸႂ်ႈၼွင်ႉ ဢၼ်ၽီၼႆႉ မီးပီႈမီးၼွင်ႉဢဵင်ၵေႃႈလူင်း ၵႂႃႇယူႇတီႈလႂ်ၵေႃႈ ဢမ်ႇႁပ်ႉၶၢမ်ႇ ဢမ်ႇႁပ်ႉၶၢမ်ႇ ၽႂ်ၵေႃႈဢမ်ႇႁပ်ႉၶၢမ်ႇ ၵမ်းၼႆႉ ၵမ်းၼႆႉ ၶိုဝ်း သူလႆႈပၢႆႈမိူင်းတၢင်း သူယူႇတီႈလႂ်ၼႆဝႃႈ။ မိူင်းတၢင်းၼႆႉ ႁဝ်းၶႃႈယူႇတီႈၽၵ်းတူ ပဵၼ်ၽီပႂ်ႉၽၵ်းတူ ၶုၼ်ႁေႃ သထေးဢၼႃႇထပိင်ႇၶဝ်ၼႆႉ ႁဵတ်းသင်မၼ်းလိုပ်ႈသူပၢႆႈလႃႇ ႁဝ်းၶႃႈဝၢင်းမၼ်း ႁဝ်းၶႃႈသႄႉၶဝ် မၼ်းလူႇမၼ်းတၢၼ်းၼႃႇ မၼ်းၽၢၼ်ၼႆ ႁဝ်းၶႃႈဝႃႈၼၼ်ၶႃႈၼႆဝႃႈ။ ၽီၸိူဝ်းၼၼ်ႉသမ်ႉႁူႉ မၼ်းတေၵႂႃႇလႆႈၼႆ သူဝႃႈၼၼ်ၼၼ်ႉ သူၽိတ်းယဝ်ႉ ၼႆဝႃႈၼေႃႈ။ မဵဝ်းသထေး မဵဝ်းမီးၸေႇတၼႃႇၼႆႉ ပိူၼ်ႈလူႇပိူၼ်ႈတၢၼ်းၸိူင်ႉႁိုဝ်ၵေႃႈ ပိူၼ်ႈလူႇဝႆႉ သူပေႃးလူႇၸူမ်းၸွမ်းမၼ်းၼႃႇ သူပႂ်ႉၽၵ်းတူပၼ်မၼ်းဝႆႉ သူမီးဢေႃးၸႃႇဢႃႇၼႃႇသင် ဝႃႈႁင်းမၼ်းၸိူင်ႉၼၼ် ပေႃးမီးမၼ်း သူတေဢမ်ႇလႆႈယူႇၼၼ်ႉၼၼ်ႉၼႆၼႃႇၼႆ။ သူၽိတ်းယဝ်ႉ ပေႃးၼႆ မိူဝ်းၵၼ်ႇတေႃးၶိုၼ်းလႄႈၼႆဝႃႈ ဢမ်ႇႁတ်းမိူဝ်းၵၼ်ႇတေႃး မၼ်းပေႃးႁေႃးမႃးလူင်ၼႆဝႃႈ။ ပၢႆႈမိူဝ်းၵေႃႈမႆႈ ပၢႆႈမိူဝ်းႁွတ်ႈထိုင်တီႈလႂ် ပၢႆႈမိူဝ်းႁွတ်ႈၸူးၶုၼ်သိၵျႃးဝႃႈ တူၺ်းလူး ပႃးမႄႈလုၵ်ႈမႄႈလၢင်း တဵင်ႇၵၼ်ဢွၵ်ႇမိူဝ်း မိူဝ်းၸူးၶုၼ်သိၵျႃး။ ၶုၼ်သိၵျႃးၵေႃႈ ထၢမ်ထႅင်ႈဢေႃႈ ႁိုဝ် သူလုၵ်ႉဢဝ်မိူင်းၵူၼ်း ပၢႆႈမႃးႁွတ်ႈမိူင်းႁဝ်းၼႆႉ ၽီၼႆႉ ၵူၺ်းၵႃႈ ၽီမိူင်းၵူၼ်းၼႆႉ မၼ်းမီးၼႃႇ ပဵၼ်ၽီလုၵ်ႉၶထႃႉ သိၵျႃး ၶုၼ်သိၵျႃး တွင်ႈထၢမ်ၶဝ်သေယဝ်ႉ ႁူႉလွင်ႈတၢင်းမၼ်းသေယဝ်ႉ ၸင်ႇၸႂ်ႉမႃးဝႃႈႁိုဝ်ၼႆ သထေးဢၼႃႇထပိင်ႇၼႆႉ မိူဝ်ႈလဵဝ် ငိုၼ်းမၼ်းၼႆႉ ဢၼ်ၽီၶဝ် ဢၼ်မၼ်းၽင်ဝႆႉ ၸိူဝ်းပၢၼ်ပူႇပၢၼ်မွၼ်ႇ ၵူႈပွၵ်ႈၸိူဝ်းၼၼ်ႉ မီးယူႇႁိမ်းၽင်ႇၼမ်ႉဝႃႈ ၼမ်ႉၼွင်းသေလႄႈ မႃးဢဝ်ၽင်ၵူၼ်ႇ ဢဝ်ၵႂႃႇမီးယူႇၼႂ်းၼမ်ႉဢေႃႈ။ ငိုၼ်းၶမ်းမၼ်းၸိူဝ်းၼၼ်ႉ 80 ၵတေႇ ၸိူဝ်းၼၼ်ႉၵေႃႈ သူၵႂႃႇဢဝ်မိူဝ်းပၼ်မၼ်းၶိုၼ်း ၼႆဝႃႈ။ ၼီႈဢၼ်မၼ်းထုၵ်ႇ ဢၼ်ပိူၼ်ႈထုၵ်ႇမၼ်းဝႆႉ ဢၼ်ပိူၼ်ႈမိူဝ်းတႅၼ်းၸိူဝ်းၼၼ်ႉၵေႃႈ သူၵႂႃႇၼူဝ်းဢဝ်မၢၵ်ႇႁူဝ်ၸႂ်ၵူၼ်းၸိူဝ်းၼၼ်ႉ မိူဝ်းတႅၼ်းပၼ်ၶိုၼ်းသဵင်ႈသဵင်ႈ ပေႃးၼႆတႄႉ သူတေမိူဝ်းယွၼ်းယူႇလႆႈၶိုၼ်းဢေႃႈ ၼႆ။ ၽီၸိူဝ်းၼၼ်ႉၵေႃႈ လႆႈဢၵျၢမ်ႇဢၺၢမ်ႇ တီႈၶုၼ်သိၵျႃးသေ ၸင်ႇလူင်းမႃး။ ပေႃးလူင်းမႃးၵေႃႈ ငိုၼ်းၶမ်းမၼ်းမီးၼႂ်းၼမ်ႉဢႃႈ၊ ၼမ်ႉထွင်းၵႂႃႇမီးယူႇၼႂ်းၼမ်ႉ မၼ်းလႆ မၼ်းပဵၼ်ၶူဝ်းၶွင်ၸႅတ်ႈလူး၊ တူၵ်းၼမ်ႉလႆ တူၵ်းၾႆးမႆႈ ပဵၼ်ဝႃႈၼၼ်ၼႃႇ။ မေႃႈၵႂႃႇမီးယူႇၼႂ်းၼမ်ႉဢႃႈ၊ ၽင်ႁိုဝ်ၵူၼ်ႇသေ ၽီၸိူဝ်းၼၼ်ႉၵေႃႈ ၵႂႃႇဢဝ်ၽုင်းတၼ်းၶူဝ်းၶဝ် ၽၢၼ်ႇယဝ်ႉလႄႈ ဢဝ်မိူဝ်းပၼ်ၶိုၼ်းၶုၼ်ဢွၵ်ႇ ဢၼ်ပဵၼ်သထေးဢၼႃႇထပိင်ႇ။ ၼီႈမၼ်းဢၼ်လႆၸိူဝ်းၼၼ်ႉၵေႃႈ ပိူၼ်ႈမႃးတႅၼ်းၶိုၼ်းမူတ်းယဝ်ႉၵမ်းၼႆႉ။ ၵမ်းၼႆႉ ၶိုၼ်းတဵမ်ၶိုၼ်းမိူၼ်ၵဝ်ႇဢႃႈ၊ ငိုၼ်းၼႆႉ ယၢမ်ႈမီးၵဝ်ႇၵေႃႈ မီးယူႇမိူၼ်ၵဝ်ႇၼေႃႈ။ ငိုၼ်းၶိုၼ်းတဵမ်ယွင်တဵမ်ယေးမႃး၊ ၼမ်ႉတဵမ်မေႃႇမႃး၊ ၶဝ်ႈတဵမ်ယွင်မႃး၊ ႁဵတ်းၼႆသေယဝ်ႉလႄႈ ပၸ်ႉၸေးဢုၵ်ႉၸႃႇမၼ်း ဢဝ်လိူင်ႇၵိုၼ်းၼမ်တဵမ်ထူၼ်ႈမႃး။ ၽီၸိူဝ်းၼၼ်ႉၵေႃႈ ၶိုၼ်းမိူဝ်းယွၼ်းယူႇယွၼ်းၵိၼ်ၶိုၼ်း။ မၼ်းၸဝ်ႈၸင်ႇႁႂ်ႈၶိုၼ်းပၼ်ယူႇပၼ်ၵိၼ်ၼၼ်ႉၼႃႇ။ ၼႆႉၸင်ႇဝႃႈ ႁႅင်းၸႂ်သတ်ႉထႃႇတြႃးၼႆႉ ဢမ်ႇလူဝ်ႇ ၽႂ်ၶႂ်ႈမႃးယႃႉယႃႉၼႆ ၼႆႉပဵၼ်သတ်ႉထႃႇၼေႃႈ၊ ႁႅင်းသတ်ႉထႃႇယုမ်ႇယမ်။ ႁဝ်းတေလႆႈယုမ်ႇၸိူင်ႉၼင်ႇၼႆဝႃႈ။ ၵမ်ႈၽွင်ႈၼႆႉ ဢမ်ႇယုမ်ႇလူးၼေႃႈ၊ ပေႃးဢမ်ႇယုမ်ႇၵေႃႈ ဢၵျူဝ်းဢမ်ႇပၼ်ဢႃႈ။ မိူၼ်ၼင်ႇဝႃႈ ၶူဝ်းၶွင်ဢၼ်ၵတ်ႉၼႆႉ ပေႃးၸၢမ်းတိုၼ်းလႆႈဝႃႈ ၶူဝ်းၶွင်ၼႆႉ ၵမ်ႈၽွင်ႈဢဝ်ၸၢမ်းတၢင်းမိူင်းထႆးပုၼ်ႉၼေႃႈ။ မိူဝ်ႈယူႇမိူင်းတႆးတႄႉ ၵတ်ႉၼႃႇ ၶူဝ်းၶွင်ၼႆႉ ၵွင်ႈယိုဝ်းၵေႃႈ ဢမ်ႇၵူဝ်ဝႆႉ၊ ဢဝ်ယၢမ်းမႃးထွၵ်ႇၶေႃႈပေၸုတ်ႇၵေႃႈ ဢမ်ႇၵူဝ်ၼႆဝႃႈ။ ၵတ်ႉၼႃႇ ၶူဝ်းၶွင် ၶူဝ်းသွင်ႇႁဝ်းၼႆႉၼႆႉ ဢီႈသင်ဢီႈသင် ႁူႉၼမ်ၼႃႇ ပဵၼ်မၼ်းၼီႈမၼ်းၼွင်ႉၵေႃႈမီး ဢဝ်ၵႂႃႇၸူးတၢင်းမိူင်းထႆးပုၼ်ႉၼႃႇ။ ၽိူဝ်ႇဢဝ်ၶၢမ်ႈၶူင်းၵႂႃႇ ဢမ်ႇၵတ်ႉဢဝ်လၵ်းသွင်ႇၼႆႉ ၵႂႃႇၸူးမိူင်းထႆး ပိူၼ်ႈဢဝ်ၵွင်ႈယိုဝ်း ပႃး ၼႆႉပဵၼ်ၽွင်ၵႂႃႇယဝ်ႉဝႃႈၼႃႇ။ ဢဝ်ယၢမ်းမႃးထွၵ်ႇၶေႃႈပေယဝ်ႉ ၾႆးၸုတ်ႇၵေႃႈ ႁုပ်ႈမၼ်းၼႃႇ ၽြႃးပဵၼ်ၸဝ်ႈလမ်ၽိတ်း လႆႈဢပျၼ်ႇထႅင်ႈလူးၵွၼ်ႇ ဢဝ်ႁုပ်ႈၼႃႈၽြႃးပဵၼ်ၸဝ်ႈ ယူႇလၢႆသေ ဢဝ်ယၢမ်းၵႂႃႇႁုပ်ႈၼႃႈၽြႃးပဵၼ်ၸဝ်ႈၼႆၼေႃႈ။ ၼႆဝႃႈၼႃႇ ဢဝ်ၸၢမ်း ဢမ်ႇၵတ်ႉ ယႃႉသီႇရိၸဝ်ႈၶိုၼ်းၵေႃႈမႃး ၵွပ်ႈပိူဝ်ႈသင် ၶွင်ႁဝ်းယုမ်ႇယမ်ၽြႃးပဵၼ်ၸဝ်ႈၼႃႇ တၢင်းႁဵတ်းႁဝ်းပဵၼ်မိူၼ်ၼင်ႇလုၵ်ႈ မိူၼ်ၼင်ႇတၢင်းလဵၼ်ႈၼႆႉၼႃႇ ၼၼ်ႉ ဢဝ်ၵႂႃႇၾႆးၸုတ်ႇဢဵၼ် ဢဝ်ၵွင်ႈယိုဝ်းဢဵၼ် ယုမ်ႇလီယိုဝ်းလူင်းၽြႃးပဵၼ်ၸဝ်ႈ ၵႂႃႇဢဝ်ၵွင်ႈငၢႆၵေႃႈ ပႆႇသင်ႇထုၵ်ႇၼေႃႈ။ ငႃတူၺ်းၽြႃးပဵၼ်ၸဝ်ႈၵေႃႈဢမ်ႇလႆႈ ဢဝ်ၵႂႃႇၸၢမ်းႁဵတ်းၼၼ်ၵေႃႈဢမ်ႇလႆႈ ပေႃးပဵၼ်လၵ်းသွင်ႇတၢင်ႇမဵဝ်းတႄႉ ယင်းၶႅၼ်း ပေႃးပဵၼ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈၶဝ် ၸဝ်ႈယၢၼ်းတႃႇ ၸဝ်ႈသီႇဝလီႇၶဝ်ၸိူဝ်းၼႆႉ ႁဝ်းတိုၼ်းလူဝ်ႇၸၢမ်းဢႃႈ ဢဝ်ၵွင်ႈငႃလႄႈသင် ဢဝ်ၾႆးၸုတ်ႇလႄႈသင် တိုၼ်းလီ ဢၼ်ႁဝ်းႁဵတ်းၼၼ်ႉ ဝႃႈပဵၼ်ဢၵုသူဝ်ႇၵၢမ်ႇဢႃႈလူး။ ၵွပ်ႈပိူဝ်ႈႁဝ်းႁဵတ်းလီလႄႈ ၸင်ႇဝႃႈ ဢၵျူဝ်းၵေႃႈ ပၼ်ႁဝ်းၶိုၼ်းလီၼၼ်ႉၼႃႇ မၼ်းၵတ်ႉပၼ်ႁဝ်းဢႃႈ မၼ်းမႃးယႃႉပၼ်ႁဝ်း။ ၵူၼ်းၵေႃႉၼႆႉ မၼ်းယုမ်ႇယွမ်း ပေႃးဢမ်ႇယုမ်ႇၵေႃႈ မၼ်းယမ်ၼႆ မိူၼ်ဝႃႈ ပေႃးယုမ်ႇၵေႃႈယမ် ပေႃးဢမ်ႇယုမ်ႇၵေႃႈဢမ်ႇယမ်ၼႆ။ ပေႃးယုမ်ႇယမ်တႄႉ မၢၵ်ႇႁိၼ်ၼႆႉ ပဵၼ်ၶူဝ်းသွင်ႇၵတ်ႉ ဝႃႈၼႆ ၵဵပ်းဢဝ်မၢၵ်ႇႁိၼ်ၶဵဝ်ႈမႃး လူင်းၸွမ်းထူင်ႁဝ်းၵႂႃႇၵေႃႈ ယင်းတေၵတ်ႉလူးၵႂႃႇၼၼ်ႉ။ လိူၵ်ႈလီႁဝ်းၵႂႃႇႁဵတ်းသိုၵ်းၵေႃႈလႆႈ ပိူၼ်ႈယိုဝ်းႁဝ်း မႃးၸပ်းတူဝ် မႃးၸပ်းမၢၵ်ႇႁိၼ်ၶဵဝ်ႈမႃးၵေႃႈ တၵ်းၼႆသေ ဢဝ်ၵႂႃႇၶိုၼ်းဢဝ်ၵတ်ႉဢဝ်လူး ၸႃႉ မၼ်းပဵၼ်ၸိူင်ႉၼၼ်ၼႃႇ ပေႃးႁဝ်းယုမ်ႇယမ်ၼႆ ပေႃးဢမ်ႇယုမ်ႇယမ်ၼႆ မၼ်းလႆႈ မိူၼ်ၼင်ႇဝႃႈ မိူၼ်ၸဝ်ႈတႃႇသႅင်ဝႃႈၸိူင်ႉႁိုဝ် မီးတီႈႁဝ်းယုမ်ႇယမ် ၽြႃးတြႃးသင်ႇၶႃႇၼႃႇ ဝႃႈ ပေႃးႁဝ်းယုမ်ႇယမ်တႄႉ သူႇလဵၵ်ႉလဵၵ်ႉၵေႃႈ ၽူႈၼၵ်ႉၶူဝ်းယႂ်ႇၼႃႇၵူၺ်း။ ၵမ်ႈၽွင်ႈၼႆႉ ထၢင်ႇဝၢင်းၵျႃႉၼႃႇ ဢမ်ႇၸႂ်ႈ ႁဵတ်းသူႇယႂ်ႇယႂ်ႇ ႁွႆးၶေႃးလၵ်းဢႃႈ ထူတ်ႈၵေႃႈ ပေႃးဢမ်ႇၵျၢင်ႉလီ ဢမ်ႇၵမ်လီတႄႉ ပိူၼ်ႈမတ်ႉႁဝ်းတင်းဝၼ်းယဝ်ႉ ဝႃႈၼေႃႈ။ ၸႂ်ႈဝႆႉၵေႃႈ ၽြႃးလူင်ႁွႆးၶေႃး တူင်ႇတူတ်ႈ တူင်ႇတူတ်ႈလူင်ၵႂႃႇ ပိူၼ်ႈၼႆႉမတ်ႉႁဝ်း ဢမ်ႇၸႂ်ႈ။ ဢၼ်ၽြႃးပဵၼ်ၸဝ်ႈတႄႉ ပိူၼ်ႈမတ်ႉ ပိူၼ်ႈမႃးမတ်ႉတူဝ်ႁဝ်းထႅင်ႈလူးၵွၼ်ႇ ၵမ်းၼႆႉဝႃႈ ပိူၼ်ႈလၵ်ႉ ၵူၼ်းလၵ်ႉၽြႃးၼႃႇ သမ်ႉတေဝႃႈထႅင်ႈလူးၵွၼ်ႇၼေႃႈ။ ၶွင်ႁဝ်းဢမ်ႇယုမ်ႇယမ်လူး ပေႃးႁဝ်းယုမ်ႇယမ်ၼႆ ပိုင်ႈဢဝ်ၵုင်ႇဢဝ်မုၼ်မၼ်း မႃးတၢင်ႇၶီႈမွမ်ႈၸွမ်ႁူဝ်ႁဝ်းသေ ယူႇၵႂႃႇသဝ်းၵႂႃႇၵေႃႈ လွတ်ႈၽေးယဝ်ႉၼႆ ပဵၼ်ႁႅင်းသတ်ႉထႃႇၼႆႉ လူဝ်ႇလႆႈမီးႁင်းၽႂ်မၼ်း။ ပေႃးဢမ်ႇမီးႁႅင်းသတ်ႉထႃႇတြႃးၵေႃႈ ဢမ်ႇလူႇဢမ်ႇတၢၼ်းလႆႈ။ ပေႃးမီးႁႅင်းသတ်ႉထႃႇတြႃး ၸင်ႇတေလူႇ ၸင်ႇတေတၢၼ်းလႆႈ ၸင်ႇတေႁဵတ်းတႃႇၼလႆႈၼႆ ၼႆႉၵွပ်ႈပိူဝ်ႈႁဝ်းမီးႁႅင်းသတ်ႉထႃႇလႄႈ ႁဝ်းၸင်ႇႁဵတ်းပဵၼ်ပၢင်ပွႆးသတ်ႉထႃႇၸႃႇၵလႆႈမႃးၵူႈပီ ၵူႈပီ ၸိူဝ်းဢမ်ႇမီးႁႅင်းသတ်ႉထႃႇၵေႃႈ ဢမ်ႇလူႇလႆႈဢမ်ႇတၢၼ်းလႆႈၼၼ်ႉၼႃႇၼေႃႈ။ ၼႆႉ ဝီႇရိယပလံ ၼႆႉ ၵမ်းၼႆႉပဵၼ်ႁႅင်းဝီႇရိယဝႃႈ ႁႅင်းတၢင်းၶတ်းၸႂ်။ ဝီႇရိယေၼ တုၵ်ႉၶမိတ်ႉသေတိ ဢဝ်တၢင်းႁႅင်းၶတ်းၸႂ်သေလႄႈ တေၶၢမ်ႈပူၼ်ႉလႆႈ လွင်ႈတုၵ်ႉၶ ၵူႈသမ်ႇၵူႈပိူင်ၼႆ။ လွင်ႈတၢင်းတုၵ်ႉၶလူင် ၵူႈသမ်ႇၵူႈပိူင်ၼႆႉ ႁဝ်းတေလႆႈဢဝ်သင်သေပူၼ်ႉၼႆ ဢဝ်တၢင်းႁႅင်းၶတ်းၸႂ်ၵူၺ်း။ ႁဝ်းဝႃႈ မိူၼ်ၸိူင်ႉၵူၼ်းႁဝ်းၼႆႉ မိူဝ်ႈလဵဝ်ၼႆႉ မၼ်းလႅၵ်ႈလၢႆႈမႃးၼႃႇ ႁဝ်းတူၺ်းလူး။ မိူဝ်ႈပၢၼ်ၵူႈပွၵ်ႈၼႆႉ ၵႂႃႇလႂ်ၵေႃႈ ပႆတၢင်းလၢႆလၢႆလၢႆ ဢၼ်ၶိူင်ႈၶီႇၼႆႉ မီးလေႃႉႁေ သပိၼ်းႁၢမ်းပႃး ဝႃႈၵူႈပွၵ်ႈၼႆႉ ၵူၼ်းယူႇဝၢၼ်ႈၼွၵ်ႈၼႃးပၢင်ႇၵေႃႈ ပေႃးမီးသပိၼ်းႁၢမ်းပႃး ဝႃႈႁေ သမ်ႉတင်း 543 ႁေ လုၵ်ႈ ပေႃးၸပ်းတူဝ်ႁေ သိူင်ႇႁွႆႈၶိင်ႇၵေႃႈ ၶႅင်ႇၶႅင်ႇ ႁိူၼ်းၵၢင်ပႅၼ်ႈႁေ သိူဝ်ပႅၼ်ႈႁေ ပေႃးတိုပ်ႉၼိူဝ် ပေႃးတိုင်ႉတိုင်ႉ ၼႆတႄႉ မီးၼႃႇဝႃႈ ပိူၼ်ႈဝႃႈ ၵူႈပွၵ်ႈၼႆႉၼေႃႈ။ မိူဝ်ႈလဵဝ်ၼႆႉ ႁၢင်ႈပေႃးၶဝ်ႈတၢင်းတိုဝ်းၵေႃႈႁိုဝ် ပိူၼ်ႈႁဵတ်းဢဝ် မိူဝ်ႈလဵဝ် မိူဝ်ႈၼၼ်ႉ ထူဝ်းႁၢင်ႈဢႃႈ 543 ၼႆၵေႃႈ ၵူႈပွၵ်ႈ ပေႃးမႃးပေႃႉပုင်ႇၼႆ ၽူဝ်မေးၼႆႉ ယိပ်းၵေႃႈၽၢၵ်ႇၽၢၵ်ႇ ဢဝ်ၽႃႈၸဵတ်ႉဢွၵ်ႇမႃးမတ်ႉၵၢင်ႁေ ၼမ်ယွတ်ႈလီၼႃႇၼႃႇ။ ႁႃမႃး ႁဝ်းပဵၼ်ၵူၼ်းၵူးပုင်ႇၼႃႇ ႁဝ်းၵႆႉႁၼ်ၼႃႇ ပုင်ႇၵူႈပွၵ်ႈ ပိူၼ်ႈဢဝ်မႃးၸူးၵူး ဢၢႆႈၶဵၼ်းႁူဝ် ဢဝ် 543 မႃးယိပ်း ၽူဝ်ယိပ်းတၢင်းၼႆႉ မေးယိပ်းတၢင်းပုၼ်ႉ ယိပ်းႁေ ပေႃႉ ဢဝ်မွၵ်ႇငဝ်းၼႃႈမႃးတမ်းၼႂ်းၵၢင် ၽၢၵ်ႇလုၵ်ႈလုၵ်ႈႁေ ႁဵတ်းၼႆလႃႇ လၢႆးပေႃႉပုင်ႇၵေႃႈ ယူႇၼႃႇ ၼေႃႈ ယူႇဝႃႈ ယူႇဝႃႈ ႁဵတ်းၼႆလူး။ ၸိုဝ်ႈဝႃႈမီးၼႃႇ ႁဝ်းၼႆႉ တၢင်းမီးႁဝ်းၼၼ်ႉၼႃႇ ႁဝ်းၼႆႉၼႃႇ ၼႆႉၼႃႇ 53 ႁဝ်း ၼႆၼၼ်ႉၼႃႇၼေႃႈ ၶႂ်ႈဝႃႈၼၼ်။ ၶႃႈပေႃး ၼႃႇလီႇသီႇၵူဝ်ႇၽၢႆႉ ဝႃႈၼၼ်ၼႆႉ ၼႆၼၼ်ႉလူး။ ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းထူဝ်းႁဝ်း ပွၵ်ႈဢၼ်ၼၼ်ႉၵူၺ်းၼေႃႈ။ ပေႃးဝႃႈႁဝ်းၶတ်းၸႂ်ၼႆ မၼ်းလႅၵ်ႈလၢႆႈမႃး ၵူႈမဵဝ်းမဵဝ်းၼႃႇ။ တူၺ်းလေႃႇ မိူဝ်ႈလဵဝ်ၵေႃႈ ၵွပ်ႈပိူဝ်ႈႁဝ်းၶတ်းၸႂ်မႃးလႄႈ ၽႂ်ၵေႃႈ မီးလူတ်ႉ မီးထေႃႈ မီးၵႃးမႃး လူတ်ႉၵေႃႈ ႁၢင်ႈပေႃးၶႂ်ႈမီးၵႂႃႇ ၵူႈႁိူၼ်း ၵူႈႁိူၼ်းၼႃႇဝႃႈၼေႃႈ။ ထေႃႈၵေႃႈ ၼမ်မႃး လိူင်ႇမႃး ၵမ်ႈၽွင်ႈပၢႆ မီးၵႃးလူးၵွၼ်ႇ ဢၼ်မီးဢဝ်မီးထႅင်ႈ ထေႃႈၼႆႉၵေႃႈ ဝႃႈၼၼ် ဢိင်ၵိၼ်ယူဝ်းယူဝ်းၵူၺ်း။ မီးဝိုၼ်ႉဢွၼ်ႇမၼ်းၼႆႉ မွၵ်ႈဢၼ်ၼၼ်ႉၵူၺ်း။ မိူဝ်ႈလဵဝ် သမ်ႉမႃးလႄႇလူင်းထူဝ်း သမ်ႉမႃးၼႆလူးၵွၼ်ႇၼေႃႈ။ မၼ်းၶိုၼ်ႈမႃးထႅင်ႈ ပေႃးၵၢၼ်လွင်ႈဢႃႈ မိူၼ်ၼင်ႇၵႃးၵေႃႈ မႆႈႁၢမ်ႈ ဝႃႈၼႆ မႃးတီႈပဵၼ်ႁိုဝ်ထႅင်ႈ ဢမ်ႇႁူႉ။ မၼ်းၶိုၼ်ႈယႂ်ႇမႃး တီႈၵေႃႈ ပိူဝ်ႈႁႅင်းၶတ်းၸႂ်ၵူၼ်းႁဝ်းၵေႃႈၼႃႇ။ ဢၼ်ပိူၼ်ႈႁဝ်းႁဵတ်းၵၢၼ်ၵေႃႈ သမ်ႉလႆႈၶီႇမႃး ႁင်းၽႂ်မၼ်းၵေႃႈ လူတ်ႉဝႃႈၵႃးဝႃႈ ၶွႆၵၼ်ၼႆ ၶတ်းၸႂ်ႁဵတ်းၵၢၼ် ၶွႆၵၼ်ၼႆ ၶတ်းၸႂ်ႁဵတ်းၵၢၼ်။ ၽႂ်ၵေႃႈ မီးမႃး လူတ်ႉထေႃႈၵႃး ႁိူၼ်းလီႁိူၼ်းငၢမ်း တီႈယူႇတီႈသဝ်းလီမႃး ႁင်းၽႂ်မၼ်းၼႆႉ ၼႆႉပဵၼ်ႁႅင်းဝီႇရိယႃႉႁဝ်း ႁႅင်းၶတ်းၸႂ်ႁဝ်းၼေႃႈ။ ပေႃးဢမ်ႇၶတ်းၸႂ်တႄႉ လႆႈယူႇႁိူၼ်းသုမ်ႉဢွပ်း ယူႇၼႂ်းထဵင်ႁႆႈထဵင်ၼႃးၵူၺ်းၵေႃႈ ပဵၼ်ယူႇပၼ်ၽဝမွၵ်ႈၵႃႈၼၼ်ႉၵူၺ်း ဢမ်ႇၶိုၼ်ႈယႂ်ႇမိူဝ်ႈသုင်ႁင်းမႃး။ ပေႃးၶတ်းၸႂ်တႄႉ ၵၢၼ်ငၢၼ်းၼႂ်းမိူင်းႁဝ်းၼႆႉ မၼ်းၼမ်တေႃႇတေႃႇ။ ၼင်လိၼ်မိူင်း ဢၼ်တီႈၽုၵ်ႇတီႈသွမ်ႈၵေႃႈ ၼမ်တေႃႇတေႃႇ။ ဢၼ်ၼင်လိၼ်မိူင်းပိူၼ်ႈဢဝ် ပိူၼ်ႈသိမ်းၼၼ်ႉ ႁဝ်းၵႂႃႇႁဵတ်းႁႆႈႁဵတ်းၼႃး ႁဵတ်းသူၼ်ထူဝ်ႇလိၼ် ႁဵတ်းသူၼ်ထူဝ်ႇၼဝ်ႈ ႁဵတ်းသူၼ်ဢွႆႈ ႁဵတ်းသူၼ်ၶဝ်ႈၵၢပ်ႇ ႁဵတ်းသူၼ်မၢၵ်ႇၽိတ်ႉမၢၵ်ႇၶိူဝ် ၽုၵ်ႇတၢင်းတႂ်ႈတၢင်းၼိူဝ် ဢဝ်မႃးၼႆ ပေႃးလႆႈမႃးၼႆၵေႃႈ မႃးၶၢႆပဵၼ်ငိုၼ်းပဵၼ်တွင်း ႁဝ်းၵႂႃႇႁင်းၽႂ်မၼ်းၼေႃႈ။ ၸိူဝ်းၼႆႉ ပွင်ႇဝႃႈ ႁႅင်းၶတ်းၸႂ်ဝႃႈ ႁႅင်းၶတ်းၸႂ် ဝီႇရိယပရမ်ႇ ၼႆၵေႃႈ တႃႇတေႁဵတ်းပဵၼ်မႃး ပၢင်ပွႆးသတ်ႉထႃႇၸႃႇၵ လွင်ႈလူႇလွင်ႈတၢၼ်း ၸိူဝ်းၼႆႉ ပေႃးဢမ်ႇၶတ်းၸႂ်သႂ်ႇႁႅင်းၵေႃႈ ဢမ်ႇပဵၼ်လႆႈ။ ၵဝ်ၵေႃႈဢမ်ႇၶႂ်ႈလူႇ မႂ်းၵေႃႈဢမ်ႇၶႂ်ႈလူႇ ၼႃႈႁူၼႃႈႁမ်း ဢမ်ႇၽွမ်ႉၵၼ် ဢဝ်ၵၼ်ပဵၼ် ဢမ်ႇပႃးၵၼ်ဝႃႈၼႆတႄႉ မီးၶဝ်ႈဢၼ်ၼိုင်ႈ ပီ 2 ပီ တေႁဵတ်း ဢမ်ႇၸၢင်ႈႁဵတ်းလူင်။ ပေႃးႁဝ်းၶတ်းၸႂ်ၼႆ ပဵၼ်မႃး ဝၢၼ်ႇႁဝ်းလူႇတေႃႉမႃး ၽိူၼ်ႁဝ်းလူႇ ၽွမ်ႉၵၼ်တေႃႉမႃး ၵွပ်ႈပိူဝ်ႈႁႅင်းၶတ်းၸႂ်ၼႃႇ။ လူႇငိုၼ်းထႅင်ႈဢၼ်ၼႆႉၵေႃႈၼႆ ၸွႆႈၵၼ်ထႅမ်ၵၼ်ၼႆ ႁႅင်းၶတ်းၸႂ်ၼႃႇ။ ၶတ်းၸႂ်ဢဝ်မႃး မႃးႁွတ်ႈၽႅဝ်တီႈၵၢၼ်တီႈၵျွင်း ႁဝ်းၶတ်းၸႂ်မိုဝ်းတင်ႈႁုင် ၶူတ်ႉလဵင်ႉၽဵဝ်ႈသိမ်း ၼႆ ႁႅင်းၶတ်းၸႂ်လႃႇလႃႇ ၵေႃႉလဵဝ်ႁဵတ်းဢမ်ႇလႆႈ ၵၢၼ်ၵူၼ်းၼၢင်းၼမ်ၼႆႉၼေႃႈ။ သီႇႁႃႈၵေႃႉႁဵတ်းဝႆႉၵေႃႈ တင်းဝၼ်းယဝ်ႉ မိူၼ်ၼင်ႇလၢင်ႉဝၢၼ်ႇၼႆလႄႈ ပေႃးလၢင်ႉဝၢၼ်ႇၵေႃႈ ၵေႃႉလဵဝ်လၢင်ႉၼႆ ၼၢၼ်းယဝ်ႉၼႃႇ။ ၶူတ်ႉၶဝ်ႈၶူတ်ႉၽၵ်းၵေႃႈ တွၼ်ႈၼၼ်ႉ ၵေႃႉလဵဝ်သွင်သၢမ်ၵေႃႉၶူတ်ႉၼႆၵေႃႈ ၼၢၼ်းယဝ်ႉၼႃႇ။ ပေႃးႁဝ်းမႃးၸႅၼ်ႇထႅဝ် ၽွမ်ႉႁႅင်းၵၼ် ႁူမ်ႈႁႅင်းၵၼ် ၶတ်းၸႂ်ပေႃးၼႆတႄႉ ၵမ်းဢွၼ်ႇၵေႃႈ ပျေႃႇပျေႃႇသိူဝ်းသိူဝ်း ယဝ်ႉၵႂႃႇယဝ်ႉ ၵၢၼ်တၢင်းလီၵုသူဝ်ႇၼႆႉၼႆ။ ၸင်ႇဝႃႈ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် လဵင်ႉၵူၼ်းၼမ်ဢမ်ႇသဵင်ႈ၊ ၵူၼ်းၵဝ်ႈၵေႃႉ ၽိုၼ်းၵဝ်ႈၵေႇ ႁႃၽိုၼ်းသေၵူၼ်းမေႃႈမဝ်မီးဝႃႈ။ ၵႃႈၽိုၼ်းဢေႈ ႁဝ်းမိူဝ်ႈၼႆႉ ၵူၼ်းၵဝ်ႈၵေႃႉ ၵေႃႉၵႂႃႇၵူႈၵူႈတၢင်းၵႂႃႇ ၽႂ်ၵေႃႈဢမ်ႇလႆႈမႃးၽိုၼ်း ဢမ်ႇလႆႈၵေႃႈ ၵေႃႉလႂ်ၵေႃႈဝႃႈဢမ်ႇလႆႈၵေႃႈ ၵေႃႉလႂ်ၵေႃႈဝႃႈဢမ်ႇလႆႈ မီးၽိုၼ်းႁႃ ပဵၼ်ၽိုၼ်းလိပ်းဢွၼ်ႇလၢႆ ဢမ်ႇသႂ်ႇလႆႈ။ တေႃႈလဵဝ်လႆႈမႃးၵိင်ႇၶျၢင်း မိူၼ်ဢီႈဢွတ်းႁႅင်း မီးၼႆဝႆႉၼႃႇၼႆ မႃးသႂ်ႇၾႆးၵမ်း ၽႅပ်ႉၽိပ်ႉႁႅင်းၵႂႃႇ ၼမ်ႉၼႆႉ တၼ်းလိူတ်ႇဝႃႈႁႅင်းဢဝ်ၼေႃႈ ၾႆးဝႃႈမွတ်ႇယဝ်ႉၼႆ။ ၸင်ႇဝႃႈဢမ်ႇၽွမ်ႉၵၼ်ၼၼ်ႉ ပဵၼ်ၼၼ်ယဝ်ႉ။ ပေႃးႁဝ်းၽွမ်ႉၵၼ်တႄႉ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ်ဝႃႈ မိူဝ်ႈၼႆႉႁဝ်းၵႂႃႇယၵ်ႉၽၵ်းၼွႆးမႆႉၼႆ ၵႂႃႇလႄႈ ၵႂႃႇၽၵ်းၼွႆးမႆႉ ဢဝ်မႃးၵေႃႉၵမ်ၵမ်ၵူၺ်းလႄႈဝႃႈ ၵူၼ်းၵဝ်ႈၵေႃႉၼႆ ပေႃးမႃးပွင်ဢၼ်မီးၵဝ်ႈၵမ်ယူႇ ပေႃးၺႃးၵူၼ်းၵမ်ယၢဝ်း ၶိုၼ်းလႆႈၼမ် ဢမ်ႇၸႂ်ႈ ၵူၼ်းၶိုပ်ႈယၢဝ်းယူႇၼၼ်ႉၼႃႇ။ ပေႃးၸႂ်ႈၵူၼ်းပွၵ်ႉပွၵ်ႉၵႂႃႇ တေဢမ်ႇပေႃးလႆႈၼမ် ၵွပ်ႈပိူဝ်ႈမိုဝ်းပွတ်းၼႃႇ ၵူၼ်းပွၵ်ႉၼႆႉတႄႉ မၼ်းပွၵ်ႉၵူႈမဵဝ်းတႄႉၵေႃႈ ပွင်မိုဝ်းၵေႃႈပွတ်းပွတ်းဢွၼ်ႇၼႆ ၶႃၵေႃႈပွတ်းပွတ်းဢွၼ်ႇၼႆ ၶိုပ်ႈၵေႃႈလဵၵ်ႉလဵၵ်ႉ သွၵ်ႇၵေႃႈလဵၵ်ႉလဵၵ်ႉ ပေႃးသွၵ်ႇၶၢႆၶူဝ်းတႄႉ မႅၼ်ႈဢိူဝ်ႈ။ မၼ်းဝႃႈ ပိူၼ်ႈဝႃႈ တဵမ်သွၵ်ႇၵေႃႈ ပိူၼ်ႈၵေႃႈတဵမ်သွၵ်ႇ တဵမ်သွၵ်ႇၶႃႈၼၼ်ႉၼႃႇ ပေႃးဝႃႈတဵမ်ၸႂ်ႁိုင်ဢဝ်လူးၼႃႇ ၶွင်ပွၵ်ႉၼႃႇ။ ပေႃးပိူၼ်ႈမီး 7 သွၵ်ႇၵေႃႈလႆႈ မၼ်းၶႂ်ႈမီးမွၵ်ႈ 5 သွၵ်ႇဝႆႉ မၼ်းၶႂ်ႈယွမ်းၼႃႇ ဝႆႉဝႃႈၶၢႆၶူဝ်း ပေႃးၵႂႃႇသိုဝ်ႉပိူၼ်ႈတႄႉ သုမ်းပိူၼ်ႈၼႃႇ ဢမ်ႇလႆႈ ပေႃးဢဝ်သွၵ်ႇတႅၵ်ႈဢဝ်ၵူၺ်းလႆႈၼႃႇ သုမ်းၼမ်ၼႃႇ။ ဢၼ်ၼၼ်ႉၼႃႇ ၸင်ႇဝႃႈ ၼႆၵေႃႈ ပေႃးႁဝ်းၽွမ်ႉၵၼ် ဝီႇရိယၼႆႉ ပဵၼ်တၢင်းၶိုၼ်ႈယႂ်ႇမႂ်ႇသုင် ပူၼ်ႉတၢင်းတုၵ်ႉၶၶၢၼ်ၸႂ်ၼႆႉ ပူၼ်ႉမႃးႁင်းၽၢင်မၼ်း။ တႃႇတေပူၼ်ႉၼႂ်းၸၢတ်ႈယုၵ်ႉသမ်ႇသရႃႇလူင်ၼႆႉၼႆၵေႃႈဝႃႈ ပေႃးမီးတၢင်းၶတ်းၸႂ်ၵေႃႈ တေပူၼ်ႉလႆႈယူႇ။ မိူၼ်ၼင်ႇ ၽြႃးရႁၼ်းတႃႇၶဝ်ၸဝ်ႈၼႆႉ ဢွၼ်ၵၼ်ထပ်းသၢင်ႈတႃႇၼ သီႇလ ၽႃႇဝၼႃႇမႃး ပီယၢဝ်းၶၢဝ်းႁိုင် တႄႉတႄႉဝႃႈဝႃႈသေယဝ်ႉလႄႈ လႆႈၶၢမ်ႈပူၼ်ႉၵႂႃႇ လွင်ႈတၢင်းသမ်ႇသရႃႇ ဝတ်ႉတုၵ်ႉၶလူင်ၼႆႉ ႁွတ်ႈထိုင်ၼိပ်ႉပၢၼ်ႇၵတ်းယဵၼ်ယဝ်ႉၼႆ ၼႆၼေႃႈ။ မိူၼ်ၼင်ႇ ၼႂ်းတိုၵ်းပရိယႃႇၸဝ်ႈၶဝ် ၶတ်းၸႂ်သွၼ်လိၵ်ႈ ဢွင်ႇလိၵ်ႈမႃး ဢွင်ႇၸၼ်ႉပရမၸီး ၸၼ်ႉလူင်မႃး ဢွင်ႇထမ်ႇမၸရိယမႃး လႆႈပွႆႉ BA MA မႃးၼႆႉ ဢိင်တၢင်းၶတ်းၸႂ်ဝႃႈ။ ဢၼ်တၵႃႇႁဝ်းၶဝ် ၵႂႃႇၶဝ်ႈႁဵတ်းၵၢၼ် တိုၵ်ႉၵမ်ႇမထၢၼ်း ၶတ်းၸႂ်တူၺ်းယုၵ်ႉတူၺ်းၼမ်ႉ ပဵၼ်ပဵၼ်လူႉလူႉ ၸူးဝႆႉၵၢၼ်လီၼင်ႇၼၼ်ၵေႃႈ ပေႃးဢမ်ႇၶတ်းၸႂ်တွင်းၵေႃႈ တြႃးဢမ်ႇထူး။ ပေႃးၶတ်းၸႂ်တွင်းၸွမ်း ဢဝ်ၺၢၼ်ႇဢဝ်ပၵ်းယဵမ်ႈၸွမ်းၵေႃႈ တြႃးထူးတေလႆႈမႃးယဝ်ႉၼႆ ႁႅင်းၶတ်းၸႂ်။ ၵမ်းၼႆႉ ႁႅင်းသတိၼေႃႈ ႁႅင်းသတိ လွင်ႈတၢင်းသတိၼႆႉၵေႃႈ လူဝ်ႇလႆႈမီး။ ပေႃးဢမ်ႇမီးသတိၼႆ ၵူၼ်းႁဝ်းၼႆႉ ၸၢင်ႈၺႃးၽေးၼႃႇဝႃႈ ဢမ်ႇပူၼ်ႉၽေးသမ်ႇသရႃႇလႆႈသေဢမ်ႇၵႃး ၽေးၼႂ်းလေႃးၵလူင်ၼႆႉၵေႃႈ ၸၢင်ႈၵႆႉၵႆႉလႆႈၺႃးၼႃႇ မီးသတိ။ သတိမိူဝ်ႈၵိၼ်ၼႆႉဝႃႈ မိူဝ်ႈႁဝ်းတူၺ်းလႆႈ မိူဝ်ႈႁဝ်းၵိၼ်ၼႆႉ ပေႃးဢမ်ႇသတိၼႆ မိူၼ်ၼင်ႇၵႂၢမ်းတႆးဝႃႈ ဝၢၼ်တီႈသူပ်း ၶူပ်းတီႈတွင်ႉ တေႁွင်ႉႁႃယႃႈယႃဝႃႈ။ ဝၢၼ်ၸႃႉတီႈသူပ်းၼႆႉ ၶူပ်းသႂ်ႇ ၶူပ်းသႂ်ႇတိၵ်းတိၵ်း။ ႁဝ်းၸေႃႉၽၵ်းလူင်းၵႂႃႇ ၺႃးမၢၵ်ႇၽိတ်ႉႁႃႉ ၺႃးသင်ဢမ်ႇႁူႉ ၺႃးလုပ်ႇမၼ်း ၺႃးၵၢင်မၼ်းၼႃႇ ဢမ်ႇႁူႉ လမ်ႁူလမ်တၢႆ ၸေႃႉႁွင်ႉဝူၵ်ႉလူင်းၵႂႃႇ တၢဝ်းၵူၼ်ယုၵ်ႉၶိုၼ်ႈမႃးသႂ်ႇသူပ်း တၢဝ်းၵူၼ်လူင်းမႃးသႂ်ႇသူပ်း ယဵတ်ႈသႂ်ႇၵမ်းယႂ်ႇၵမ်းလူင် ဝူင်ႈၶဝ်ႈဝူင်ႈၶဝ်ႈ။ ၵႂႃႇၺႃး ပဵၼ်ပုတ်းပဵၼ်ပတ်း ဢီႈသင်ဢီႈသင်ႁူႉ ယဵတ်ႈသႂ်ႇ ယဵတ်ႈသႂ်ႇ ၵမ်းၺႃးၵၢင်ဢႃႇ ၶမ်ၶေႃး ၸူၵ်းၶဵဝ်ႈႁဝ်းၼႆ ၶွင်ၶၼ်ၸႂ် ႁဝ်းဢမ်ႇမီးသတိၼၼ်ႉၼႃႇ။ ၵမ်းၼၼ်ႉ မီးသတိၼႆႉ ၵိၼ်ယူႇတိၵ်းတိၵ်း ဝၢၼ်တီႈသူပ်း သူပ်းတႄႉဝၢၼ်ယႃႈယႃႈ သႃမႃးတီႈသူပ်းလူင် မိူဝ်ႈၵိၼ်ၼႆႉ မိူဝ်ႈတွင်ႉတႄႉ လူင်းၵႂႃႇၶၢင်ႉၼႂ်းတွင်ႉၼမ်ၼႃႇ ၶၢင်ႉထူင်ႁႂ်ႈတဵမ်ဢဝ်ၼႃႇ။ ႁဝ်းဝႃႈ ၸၢင်ႈပဵၼ်ထူင်သၢမ်ၶၢႆး ယင်းၶႅၼ်းဢိတ်းၼႃႇၼႃႇ။ ထူင်ၶဝ်ႈသၢမ်ၶၢႆးၼႆႉ ယင်းမီးၼႃႇ ၵမ်ႈၽွင်ႈၼေႃႈ။ မၼ်းသႂ်ႇလႆႈၼမ်ၼၼ်ႉၵေႃႈဝႃႈ ပေႃးထူင်လဵၵ်ႉၼႆ သႂ်ႇၶဝ်ႈ သႂ်ႇၶဝ်ႈ တဵမ်ၼႃႇလႃႈ ပေႃးတဵမ်ၼႃႇလႃႈ တွင်ႉၵႂႃႇ လိူဝ်ၼွၼ်းၸၢႆးႁႃႉ ၼင်ႈဢွမ်ႇၶႂ်ႈသၢၵ်ႈသႃႇ ၼွၼ်းငႅၵ်ႈဢႃႈၼႃႇ ၼွၼ်းငႅၵ်ႈၵေႃႈလပ်းငၢႆႈ။ ၵမ်းၼႆႉ ဢၸၢၼ်ႇၵဵမ်ပဵၼ်တွင်ႉပုၵ်ႈ ပေႃးမႃးတွႆႇတူၺ်းပုမ် မႃးပုၵ်ႉပုၵ်ႉပုၵ်ႉ ထၢၼ်ႇမၢၵ်ႇလၢင်းသုၵ်းဢဝ်ၼႃႇ။ ပေႃးပဵၼ်ၼၼ် မၼ်းၶျၢမ်းသႃႇယႃႈ ဝၢၼ်တီႈသူပ်း ၶူပ်းတီႈတွင်ႉ ၵွပ်ႈပိူဝ်ႈသင် မီးသတိ ဝႃႈမိူဝ်ႈၵိၼ်ၼၼ်ႉ မီးသတိၼေႃႈ။ ၵမ်းၼႆႉ မိူဝ်ႈၵႂႃႇမီးသတိၼႆၵေႃႈ တီႈၼႆႈတီႈၸၢင်ႈပလၢတ်ႈလႆႈၼႆႉ ႁဝ်းႁေႃႈလူတ်ႉလႄႈသင် ႁေႃႈၵႃးလႄႈသင် ပႆတၢင်းလႄႈသင် တီႈၼႆႈၶႂ်ႈတဝ်ႈမိူၼ်ၼႆဝႆႉတႄႉ လူဝ်ႇလႆႈၵႂႃႇလႆႈလွႆးလွႆး လူဝ်ႇလႆႈႁႃတၢင်းဝႄႈမၼ်း လူဝ်ႇလႆႈဢဝ်တိၼ်ႁဝ်းယၵ်ႉၵႂႃႇၸိူင်ႉၼႆ။ တီႈၼႆႈတႄႉ ပေႃးထွတ်ႇၶႅပ်းတိၼ်ၼင်ႇတီႈလႂ် ပေႃးဢမ်ႇထွတ်ႇၵေႃႈ တေၸၢင်ႈလူမ်ႉ။ မဵဝ်းၼႆႉတႄႉ တေလႆႈတိုဝ်းၶႅပ်းတိၼ်ၵႂႃႇ။ ႁဝ်းတေလႆႈမီးၺၢၼ်ႇပိင်ႇၺႃႇသေ မီးသတိသေ ဝူၼ်ႉၸွမ်းဢေႃႈၵႂႃႇ မၼ်းၸင်ႇတေလွတ်ႈၽေးၼႃႇ။ မီးသတိႁင် တႃႁႅၼ်ဢွၵ်ႇၵႂႃႇတၢင်းၼႃႈ တႃတူၺ်းဢွၵ်ႇတၢင်းၼႃႈ ဢဝ်တိၵ်းတိၵ်း တၢင်းႁိမ်းတိၼ်ၸမ်တူၺ်း။ ၵမ်းၼႆႉ ၵႂႃႇၺႃးတီႈဢၼ်လိၼ်မိုၼ်ႈၼၼ်ႉ မီးၶႆႈတဝ်ႈၼႆ ပလၢတ်ႈလူမ်ႉလႄႈ ၼႆၵေႃႈ ဢႅဝ်ငၢင်ႇဢႃႈၼႃႇ။ ပေႃးဢႅဝ်ငၢင်ႇမႃးလႄႈ ဢၸၢင်ႈပိူၼ်ႈမႃးမိပ်ႇပၼ် ၼူတ်ႈပၼ် မိူဝ်းၵျွင်း မိူဝ်ႈၼႆႉဝၼ်းသိၼ် ဢႅဝ်ငၢင်ႇမိူဝ်းလႆႈၵေႃႈ ပေႃးလႆႈပွႆးသတ်ႉတႃႇၸႃႇၵႃႉၶဝ်ဝႃႈ ဢႅဝ်ငၢင်ႇဢႃႈ မၼ်းမိူဝ်းလႆႈၸဵပ်းဢဝ် တိၼ်ႁၵ်းဢႃႈၼႆ မိပ်ႇပႆႇလီဢႃႈၼႆ။ ပေႃးၶီႇလူတ်ႉဢဝ်ၸိူင်ႉၼၼ်ၼႃႇ ၶဝ်မႃးၵေႃႉၶူဝ်မၢင်ၽၢၵ်ႇဢဝ်ငႃႇၵေႃႈႁဵတ်း လူဝ်ႇ လီၵူဝ်ၼႃႇ ၽေးမိူဝ်ႈၵႂႃႇ ၽေးမိူဝ်ႈပႆၼၼ်ႉၼႃႇ။ ၼႆႉမီးသတိၼႆ မိူဝ်ႈႁဝ်းလူႇ မိူဝ်ႈႁဝ်းတၢၼ်းၵေႃႈ လူဝ်ႇမီးသတိ လူႇလူႇတၢၼ်းတၢၼ်းဝႃႈ။ ပေႃးမီးသတိၼႆ ၸၢင်ႈပဵၼ်လေႃးၽ တေႃးသ မေႃးႁ ၶဝ်ႈမႃး။ လေႃးၽၼႆႉ ၸၢင်ႈမႃးယႃႉၵဝ်း၊ တေႃးသ ၸႂ်လမ်၊ မေႃးႁၼႆႉ သုမ်ႇၵုမ်ငမ်းတၼ်ၼႆ။ ယႃႇႁႂ်ႈလေႃးၽ တေႃးသ မေႃးႁ ၶဝ်ႈမႃး လူႇလူႇတၢၼ်းတၢၼ်းၼႆ တႃႇၼႁဝ်း ၸင်ႇတေပဵၼ် တေႁဵတ်းဢုၵ်ႉၵထၵုသူဝ်ႇ ဢၼ်လီငၢမ်း။ ႁဝ်းႁဵတ်းၵၢၼ်လေႃးၵီႇသေဢမ်ႇဝႃႈ ႁဵတ်းၵၢၼ်လေႃးၵုၵ်ႉသေဢမ်ႇဝႃႈ သတိၼႆႉ မီးဢၼ်လိူဝ်ဝႃႈ သတိမၼ်ႈၵိုမ်း တွင်းလီ ၶုၵ်းထူပ်းလီ လီလီငၢမ်းငၢမ်း ပေႃးလႆႈတႄႉ ႁဝ်းၺႃးၽေး တေလႆႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁွတ်ႈထိုင်ၼိပ်ႉပၢၼ်ႇၵတ်းယဵၼ်ယဝ်ႉၼႆ ပဵၼ်ႁႅင်းသတိဢၼ်ၼိုင်ႈ ဢၼ်ႁဝ်းၵႂႃႇၶဝ်ႈၵၢၼ်တြႃးၼၼ်ႉ ပေႃးမႃးၵဵပ်းတူဝ်တြႃး ပဵၼ်သတိလၢႆလၢႆၵူၺ်းၼၼ်ႉ တူဝ်တြႃးလႆႈသတိ မႁႃႇသတိပထၢၼ်ဝႃႈ ၼေႃႈ။ ၵႃႇယႃႇၼုပသၼႃႇသတိပထၢၼ်၊ ၸိတ်ႉတႃႇၼုပသၼႃႇသတိပထၢၼ်၊ ဝေႇတၼႃႇၼုပသၼႃႇသတိပထၢၼ်၊ ထမ်ႇမႃႇၼုပသၼႃႇသတိပထၢၼ်ၼႆႉ မၼ်းလွတ်ႈသတိသေၵမ်းလူင်။ ၵႃႇယႃႇၼုပသၼႃႇၼႆႉ ၵႃႇယၼႆႉပဵၼ်တူဝ် ၼု ဢၼ်ဝႃႈၼၼ်ႉ ဢၼုၼႆႉၵမ်းၵမ်းဝႃႈ ၼေႃႈ။ သတိဢၼ်ဝႃႈၼၼ်ႉ တီႈၶုၵ်းထူပ်းဝႃႈ ပထၢၼ် မၼ်းပဵၼ်ပထၢၼ်တီႈမၼ်း တီႈတူဝ်ႁဝ်းၼႆႉ လီၵမ်းၵမ်းဝူၼ်ႉထိုင်မၼ်းယူႇ ဝႃႈၼႆ။ ပေႃးဝႃႈၵႂၢမ်းတႆးႁဝ်းဝႃႈ လီၵမ်းၵမ်းဝူၼ်ႉထိုင်တီႈတူဝ်ႁဝ်း၊ လီၵမ်းၵမ်းဝူၼ်ႉထိုင်တူၺ်းထိုင်တီႈၸႂ်ႁဝ်း၊ လီၵမ်းၵမ်းဝူၼ်ႉထိုင်တူၺ်းထိုင်တီႈဝေႇတၼႃႇ ဢၼ်ပဵၼ်မႃးၼႂ်းတူဝ်ႁဝ်း၊ လီၵမ်းၵမ်းဝူၼ်ႉထိုင်တူၺ်းထိုင်တီႈသၽေႃးတြႃး ဢၼ်ပေႃႇပဵၼ်မႃးၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ။ ပေႃးႁဝ်းဝူၼ်ႉပွင်ႇၼင်ႇၼႆၼႆႉ ပဵၼ်သတိပထၢၼ်တြႃးၼၼ်ႉ တူဝ်တြႃးမၼ်းပဵၼ်သတိဢၼ်လဵဝ်ၵူၺ်းၼေႃႈ။ ၼႆႉပဵၼ်ႁႅင်းသတိ။ မၢႆသီႇသမ်ႉပဵၼ်ႁႅင်းသမႃႇထိ။ သမႃႇထိၼႆႉ မၼ်းၼိမ်လီ ဢမ်ႇၼိမ်လီၼႆ ယၢမ်းမိူဝ်ႈႁဝ်းၼင်ႈတြႃးၼႆႉ ႁဝ်းတေႁူႉ ဢႃႇယုင်ႇတၢင်းၼွၵ်ႈ ပႁိတ်ႉထ ဢႃႇယုင်ႇတၢင်းၼွၵ်ႈၼၼ်ႉ ယႃႇပေဢဝ်ၶဝ်ႈၸႂ်။ ဢဝ်ဢႃႇယုင်ႇၼႂ်းတူဝ်ႁဝ်းၵူၺ်း၊ ႁဝ်းတေဢဝ်ဢႃႇယုင်ႇဢၼ်လႂ်ၵေႃႈ ဢဝ်ဢၼ်ၼၼ်ႉၵူၺ်း။ မိူဝ်ႈၼႆႉၵေႃႈ လႆႈၼပ်ႉမၢၵ်ႇ ဢဝ်ၵုင်ႇၽြႃးပဵၼ်ၸဝ်ႈသေ ၼပ်ႉၵဝ်ႈႁွပ်ႈ ၼပ်ႉဢသၢၵ်ႈၸေႇ ၼႆၵေႃႈဝႃႈသေ ၼပ်ႉၵႂႃႇ တိရိၵမ်ႇတဵမ် ယႃႇပေပေႃး သဵင်ဢၼ်လႂ်ၶႂ်ႈမႃးမေႃး မေႃးၶႂ်ႈယဝ်ႉ၊ သဵင်ဢၼ်လႂ်ၶႂ်ႈမႃးမေႃးႁိမ်းႁၢင်ႈႁဝ်း ဢၼ်လႂ်မႃးဢူၼ်ႈႁိမ်းႁၢင်ႈႁဝ်းၵေႃႈယဝ်ႉ ယႃႇပေတူၺ်း ယႃႇပေဢဝ်ဢႃႇယုင်ႇမၼ်းၵႂႃႇပိူင်ႈၼႆ ယႃႇပေဢဝ်ၸႂ်ႁိူင်းၸွမ်း၊ ဝႆႉၸႂ်ႁဝ်းတွင်းၸွမ်းသမႃႇထိ ၼိမ်လီငၢမ်းငၢမ်းသေ တူၺ်းတီႈဢၼ်ႁဝ်းႁဵတ်းယူႇၼၼ်ႉၵူၺ်း ပုၼ်ႈၼႆတႄႉ ၼႆႉပဵၼ်ႁႅင်းသမႃႇထိဝႃႈ။ သမႃႇထိၼႆႉ ပေႃးမၼ်းႁႅင်းမႃးၼႆၵေႃႈ ႁဝ်းၸၢင်ႈလႆႈၸၢၼ်ႇ ဢေႇၵၵတႃႇၸၢၼ်ႇဝႃႈ။ မိူၼ်ၼင်ႇႁဝ်းၼင်ႈႁဵတ်းၵၢၼ်တြႃးၼႆႉ ပေႃးဝႃႈလႆႈၸၢၼ်ႇ ဝႃႈၼၼ်ၼႆ တူဝ်ႁဝ်းမဝ်ယုင်ႈယုင်ႈၶိုၼ်ႈမႃး။ မိူၼ်ၼင်ႇႁဝ်းၼင်ႈၼိူဝ်ၼုၼ်းၵုၺ်ၼမ်ၼမ် တူဝ်ႁဝ်းၼႆႉ ပိဝ်ဝူင်ႈဝူင်ႈ ႁၢင်ႈၶႂ်ႈမဝ်ဝူင်ႈၶိုၼ်ႈမႃးမဵဝ်းၼၼ်ႉ မၼ်းၶႂ်ႈပဵၼ်လေႃးၵီႇၸၢၼ်ႇ ဝႃႈမဵဝ်းၼၼ်ႉၼေႃႈ။ ဢၼ်ၵူႈပွၵ်ႈၼႆႉ ၸဝ်ႈရႁၢၼ်းတႃႇၶဝ် ၸဝ်ႈလႆႈၸၢၼ်ႇဝႃႈ မဵၼ်ၸိူင်ႉႁိုဝ်လႃႇၼႆ ပေႃးဝႃႈလုၵ်ႉတီႈၼႆႈၵႂႃႇတုင်းသွမ်း မိူၼ်ၸိူင်ႉဝဵင်းလၢႆးၶႃႈၼႆႉ မၼ်းလႆႈၶီႇလူတ်ႉၶီႇၵႃး ၶီႇႁိူဝ်းဝိၼ် မၼ်းလႆႈပႆလိၼ်ၵႂႃႇ။ ၵဝ်ၶႂ်ႈၵႂႃႇတုင်းသွမ်းတီႈဝဵင်းလၢႆးၶႃႈမိူဝ်ႈၼႆႉၼႆၵေႃႈ ပေႃးလူင်ႇသၢင်ႇၵၢၼ်းပႃးသီႇၾိၵ်ႉၼႆၵေႃႈ မၼ်းဝိၼ်ၵႂႃႇၼိူဝ်ၵၢင်ႁၢဝ်ၽႅပ်ႉၼႆၵေႃႈ ၵႂႃႇပေႃႇတီႈပုၼ်ႉယဝ်ႉ။ ၼၼ်ႉပဵၼ်ႁွင်ႉလေႃးၵီႇၸၢၼ်ႇၼေႃႈ။ လမ်လိၼ်ၽူးလူမ်းၸိူဝ်းၼႆႉလႆႈ မိူဝ်ႈယၢမ်းၽြႃးပဵၼ်ၸဝ်ႈယင်းတိုၵ်ႉမီးယူႇၼၼ်ႉ တူၵ်းၽိတ်ႉၵၼ်ႇတရႃႇ ၵၢပ်ႈမႃးႁွတ်ႈထိုင်ဢၼ်ၼႂ်းမိူင်းဝေႇသလီႇၼၼ်ႉၼႃႇ လုပ်ႇၵူၼ်း လုပ်ႇဝူဝ်း လုပ်ႇၵႂၢႆးၼႆႉ တၢႆႁႅင်ႈ တၢႆမၢၵ်ႇတၢႆမိူဝ်ၼႆႉ ပေႃးၽိူၵ်ႇဢမ်ႇမူတ်းဝႃႈ ၽူႈၶၢင်ၵေႃႈဢမ်ႇလီ မၢၵ်ႇၶဝ်ႈတဝ်ႈၼမ်ႉဢမ်ႇလီ လိၼ်မိူင်းၼႆႉမႆႈ ပေႃးၵၼ်တွႆႇတွႆႇ ၵူၼ်းၼႆႉတၢႆ သတ်းတၢႆ ၸဝ်ႈရႁၢၼ်းၶဝ်ၸဝ်ႈၵႂႃႇၶၢမ်ႇသွမ်းၵေႃႈ ဢမ်ႇမီးၵူၼ်းလွင်းဢႃႈ ၸဝ်ႈရႁၢၼ်းၶဝ်ၸဝ်ႈၵေႃႈ မႆႈၼႃႇ တွင်ႉမႆႈ သႆႈလိူတ်ႇၼႃႇ ပေႃးလႆႈဢဝ်သၢႆးမႃးဢုမ်ႇသႂ်ႇၸွမ်းပုမ်ၼႆႉ ၼွၼ်းၼႆႉ ၼွၼ်းတၢၵ်ႇႁၢႆယဝ်ႉ ဢဝ်သၢႆးလေႃးၼမ်ႉၼႆႉ မႃးတႃႇသႂ်ႇၼိူဝ်ပုမ်ၼႆႉ ဢၼ်ပိူၼ်ႈဝႃႈတွင်ႉမႆႈဝႃႈၼၼ်ႉ တွင်ႉႁဝ်းၼႆႉ ပေႃးဢမ်ႇလႆႈၵိၼ်မၼ်း မၼ်းမႆႈမႃးဢမ်ႇၸႂ်ႈ။ မႆႈမႆႈလိူတ်ႇလိူတ်ႇမႃး ပိူၼ်ႈႁွင်ႉဝႃႈ တွင်ႉမႆႈသႆႈလိူတ်ႇၼႆႉၼႃႇ။ ၵမ်းၼႆႉ ဢၼ်ပဵၼ်ၸဝ်ႈမႃႇမွၵ်ႉၵလၢၼ်ႇ ထၢမ်ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ် ၽြႃးပဵၼ်ၸဝ်ႈလီၶႃႈ ၵုၼ်ဢုတ်ႉတရၵုရု တင်းႁွင်ႇၼႆႉ ၶဝ်ၼႆႉ ဢမ်ႇၺႃးၽေးသင်ၶႃႈ၊ ၶဝ်ၼႆႉ မၢၵ်ႇၶဝ်ႈတဝ်ႈၼမ်ႉၵေႃႈ ယႂ်ႇလီၶႅမ်ႉလီၶႃႈဢေႃႈ။ ၶႃႈတပႄးႁဝ်း ယွၼ်းဢၶႂၢင်ႉၽြႃးပဵၼ်ၸဝ်ႈသေ ႁႂ်ႈလႆႈၶီႇၸၢၼ်ႇသေလႄႈ ၵႂႃႇတူင်ႉသွမ်းတီႈ ဢုတ်ႉတရၵုရု ၵုၼ်တင်းႁွင်ႇသေ မႃးလဵင်ႉသင်ႇၶႃႇယၢၼ်းၶဝ်ၸဝ်ႈသေၵမ်းၶႃႈၼႆ။ ၽြႃးပဵၼ်ၸဝ်ႈ ၸင်ႇပၼ်ဢၶႂၢင်ႉႁႂ်ႈ ၸဝ်ႈမွၵ်ႉၵလၢၼ်ႇၼႆႉ ၵႂႃႇတူင်ႉသွမ်းၵုၼ်တင်းႁွင်ႇ၊ ဢုတ်ႉတရၵုရုၼႆႉ မႃးလဵင်ႉၵုၼ်တင်းၸၢၼ်း တၵ်ႉၶိၼႃႇ ၵုၼ်တင်းၸၢၼ်းၼႆႉဝႃႈၼေႃႈ။ ထိုင်ပွၵ်ႈၼိုင်ႈမႃး မၼ်းၸဝ်ႈဝႃႈ ထၢမ်ၽိုၼ်ႉၼင်လိၼ်မိူင်းဝႃႈ ၵူၼ်းမိူင်းၼႆႉ တုၵ်ႉၶၶၢၼ်ၸႂ်ၼႃႇယဝ်ႉ၊ ၶႃႈတေၽိုၼ်ႉၼင်လိၼ်မိူင်းၶႃႈ၊ ဢဝ်တပ်းလိၼ် မွၼ်းလိၼ် ဢၼ်မီးၼႂ်းလိၼ်ၼႆႉ မႃးလဵင်ႉၵူၼ်းမိူင်းၶႃႈဢေႃႈဝႃႈ။ ၽြႃးပဵၼ်ၸဝ်ႈဝႃႈ ဢၼ်ၼႆႉ တေဢမ်ႇပၼ်ဢၶႂၢင်ႉၸဝ်ႈလႆႈဝႃႈ။ ၽြႃးပဵၼ်ၸဝ်ႈဝႃႈ ၸိူင်ႉႁိုဝ်မၼ်း ၸၢမ်းၺၢၼ်ႇမၼ်းၼႃႇ။ ပေႃးၸဝ်ႈၽိုၼ်ႉၼင်လိၼ်မိူင်း ပေႃးၼႆၸိုင် ဝေႇၼေႇယသတ်ႉတဝႃႇ မီးယူႇၼိူဝ်ၼင်လိၼ်မိူင်းတင်းသဵင်ႈၼႆႉ ၸဝ်ႈၵဝ်ႇတေႁဵတ်းႁိုဝ်လႃႇ တၢႆမူတ်းယဝ်ႉဢိူဝ်ႈၼႆ။ ဢမ်ႇၸႂ်ႈၸိူင်ႉၼၼ်ၶႃႈဝႃႈ။ ဝေႇၼေႇယသတ်ႉတဝႃႇ တူဝ်မီးၸႂ်တင်းသဵင်ႈၼႆႉ ၶႃႈတေႁုပ်ႈၸူႉသေ ဢဝ်မႃးသႂ်ႇဝႆႉၼိူဝ်ဢူင်ႈမိုဝ်းၶႃႈ ၽၢၵ်ႇၼိုင်ႈဝႃႈ တူၺ်းလူး။ ၽႃႇမိုဝ်းမၼ်းၸဝ်ႈၼႆႉ မၼ်းတေၽၢၼ်ႇႁဵတ်းယႂ်ႇယႂ်ႇ မိူၼ်ၼင်လိၼ်မိူင်းသေယဝ်ႉ ဢဝ်သတ်ႉတဝႃႇတင်းသဵင်ႈ မႃးသႂ်ႇဝႆႉၼိူဝ်ၽႃႇမိုဝ်းမၼ်းၸဝ်ႈဝႆႉ ၽၢၵ်ႇၼိုင်ႈ။ ၽၢၵ်ႇၼိုင်ႈၼႆႉ သမ်ႉတေၽိုၼ်ႉၼင်လိၼ်မိူင်း ဢဝ်တၢင်းတႂ်ႈႁဵတ်းတၢင်းၼိူဝ်။ ပေႃးပဵၼ်ၼၼ်မႃးၼႆ တပ်းလိၼ်မွၼ်းလိၼ် ဢၼ်ၸပ်းဝႆႉၼင်လိၼ်မိူင်းၼႆႉ ၼမ်ၼႃႇ၊ မၼ်းၸဝ်ႈတေၶူတ်းဢဝ်ၼၼ်ႉသေလႄႈ မႃးလဵင်ႉသတ်ႉတဝႃႇတင်းသဵင်ႈၼႆဝႃႈ။ ၽြႃးပဵၼ်ၸဝ်ႈ ဢမ်ႇပၼ်ဢၶႂၢင်ႉ။ ၵွပ်ႈသင် ၽြႃးပဵၼ်ၸဝ်ႈ ဢမ်ႇပၼ်ဢၶႂၢင်ႉၼႆ သင်ဝႃႈပၼ်ဢဝ်ၵေႃႈ မၼ်းတေၽိုၼ်ႉလႆႈတႄႉ ၽူင်းၼၢင်းၶူဝ်းမၼ်းယႂ်ႇၼႃႇလူး။ ၽြႃးပဵၼ်ၸဝ်ႈဝႃႈ မိူဝ်းၼႃႈမႃး ပေႃးဝႃႈ ၵဝ်ၸဝ်ႈဢမ်ႇမီးယဝ်ႉ ၸဝ်ႈၵေႃႈဢမ်ႇမီးယဝ်ႉၼႆ ၵေႃႉဢၼ်တေမႃးၽိုၼ်ႉၼင်လိၼ်မိူင်း မိူၼ်ၸဝ်ႈၵေႃႈတေဢမ်ႇမီး။ ပေႃးဢမ်ႇၽိုၼ်ႉလႆႈမႃးၼႆ ၵမ်းၼႆႉ ပိူၼ်ႈတေသဵပ်ႇပီႇတိၼီႇႁဝ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈတႄႉ ၵူၼ်းၽိုၼ်ႉၼင်လိၼ်မိူင်း ယင်းမီးယူႇၼႆ တိတ်ႉထိၶဝ်တေၵဝ်း တေယႃႉတေယုင်ႈသႃႇသၼႃႇၵဝ်ယဝ်ႉ။ ၵွပ်ႈၼၼ် ၵဝ်ဢမ်ႇပၼ်ဢၶႂၢင်ႉၸဝ်ႈၵဝ်ႇၽိုၼ်ႉၼႆ ၽြႃးပဵၼ်ၸဝ်ႈ ဢမ်ႇပၼ်ဢၶႂၢင်ႉမၼ်းၽိုၼ်ႉၼေႃႈ။ ၼႆႉမၼ်းပဵၼ်ၽၢႆႇၽူႈၼၢင်းၶူဝ်းၼေႃႈ။ ၵွပ်ႈၼၼ်လႄႈ သမႃႇထိ ဢၼ်ဝႃႈၼႆႉၵေႃႈ ႁဝ်းလူဝ်ႇလႆႈမီး ႁႅင်းမၼ်းတေပဵၼ်ထူၼ်ႈထူၼ်ႈ။ ၵမ်းၼႆႉ မၢႆႁႃႈ ပိၺ်ႇၺႃႇပလ ဝႃႈ ႁႅင်းပိၺ်ႇၺႃႇ။ ပေႃးမီးႁႅင်းပိၺ်ႇၺႃႇၼႆ ႁဝ်းႁဵတ်းသင်ၵေႃႈ မၼ်းၸူဝ်းယဝ်ႉၸူဝ်းတူဝ်ႈ။ မိူၼ်ၼင်ႇပုတ်ႉမႆႉလူင်ယႂ်ႇၼႃႇ ႁဝ်းတေၽွမ်ႉၵၼ်ယွင်ႈၵေႃႈ ဢမ်ႇပေႉၼႆ တေႁိုဝ်ၼႆ တေဢဝ်မႆႉၵုၺ်ႉသႂ်ႇတႂ်ႈမၼ်းၼႆ။ ဢၼ်ပိူၼ်ႈႁဵတ်းၼႃႇ လၢႆးမၼ်းၸႂ်ႉဢဝ်ႁႅင်းပိၺ်ႇၺႃႇ သွႆၵႂႃႇဢဝ် ၵိင်ႈၵႂႃႇဢဝ် တေႁိုဝ်ၵႂႃႇၼႆ မၼ်းမီးၼႃႇၼေႃႈ။ မိူၼ်ၼင်ႇဝႃႈ ပိူၼ်ႈၸၢမ်းၺၢၼ်ႇပိၺ်ႇၺႃႇၵၼ် ႁဝ်းဢဝ်ၸေႃးၼႆႉမႃးၶုတ်း ၵႂႃႇၼႂ်းလိၼ်ၼႆႉ ႁႂ်ႈမၼ်းလုၵ်ႉမွၵ်ႈႁေဝႃးၼႃႇ၊ တၢင်းၶဝ်ႈလိၼ်ၵႂႃႇလိုၵ်ႉလိုၵ်ႉၼႆႉ မွၵ်ႈႁေဝႃး။ တၢင်းယႂ်ႇမၼ်းသမ်ႉ ႁႂ်ႈမီးမွၵ်ႈၸူဝ်ႈမႆႉမွင်ၵူၺ်း၊ တၢင်းယႂ်ႇႁူးၼၼ်ႉ ယႃႇႁႂ်ႈမၼ်းယႂ်ႇပူၼ်ႉ၊ ႁႂ်ႈမၼ်းပေႃးဢဝ်မိုဝ်းႁဝ်းၸူၵ်းၶဝ်ႈၵႂႃႇ ၵပ်းလူမ်လူမ်မွၵ်ႈဢၼ်ၼၼ်ႉၵူၺ်း။ ပေႃးမၼ်းမီးမွၵ်ႈဝႃးဢဝ်ၼႆ ႁဝ်းဢဝ်မိုဝ်းႁဝ်းၸူၵ်းၵႂႃႇ မၼ်းထိုင်ဢဝ်တႂ်ႈၼၼ်ႉ ဢမ်ႇထိုင်ဢဝ်ၼႆ ၵမ်းၼႆႉ ႁဝ်းၵႂႃႇဢဝ်မွၵ်ႇပေႃႇလုင်းဢၼ်လဵၵ်ႉလဵၵ်ႉၼၼ်ႉ မႃးပွႆႇၶဝ်ႈၵႂႃႇၼႂ်းႁူးလိၼ် ဢၼ်ႁဝ်းၶုတ်းဝႆႉၼၼ်ႉ၊ ဢဝ်မိုဝ်းၸူၵ်းၵႂႃႇဢမ်ႇထိုင်။ ဢဝ်မိုဝ်းၸူၵ်းဢမ်ႇထိုင်ၼင်ႇၼႆၼႆႉ ၼႂ်းၶၢဝ်းယၢမ်း 1 မိၼိတ်ႉၵူၺ်း ႁႂ်ႈသမ်ႉပေႃးဢဝ်လႆႈၼႆ တေႁဵတ်းႁိုဝ်ဢဝ်ၼႆ တေႁဵတ်းႁိုဝ်ဢဝ်ဢွၵ်ႇမႃးၼႆ ၼႆႉတေလႆႈၸႂ်ႉၼမ်ႉၼႃႇၼႃႇ။ ၵႂႃႇဢဝ်ၼမ်ႉမႃးၼႆႉ ဢဝ်ၼမ်ႉမႃးသွင်ပုင်း ပေႃးဝႃႈၼမ်ႉမႃးထွၵ်ႇၼႂ်းႁူးၵေႃႈ ပေႃးၼမ်ႉတဵမ်ဢဝ်ၵေႃႈ မၢၵ်ႇပေႃႇလုင်းဢွၼ်ႇၼၼ်ႉ မၼ်းတေၽုင်ႉၶိုၼ်ႈမႃးၵေႃႈ ယိပ်းဢဝ်ၼိူဝ်ငၢႆႈငၢႆႈၵူၺ်းၼႃႇ။ ၼႆႉမၼ်းပဵၼ်ႁႅင်းပိၺ်ႇၺႃႇ ဢၼ်ႁဝ်းမီးပၢႆးဝူၼ်ႉၼႆႁဵတ်းၼၼ်ႉၼႃႇၼႃႇ။ ပေႃးဢမ်ႇမီးပိၺ်ႇၺႃႇတႄႉ တေႁိုဝ်ၼႃႇ တေဢဝ်ဢႃႈ ၼႆ ၵႃႈၵိမ်းမႃးယိပ်းၵေႃႈ ဢမ်ႇထိုင်လီ တေၶုတ်းလိၼ်ၵေႃႈ သမ်ႉၼႃၶိုပ်ႈတိုပ်းဢဝ်ဝႆႉ ႁူးၼႆႉတႄႉတႄႉၵူၺ်းၼႆ မၼ်းဢဝ်ယၢပ်ႇတႄႉတႄႉၼေႃႈ။ ပေႃးမီးပိၺ်ႇၺႃႇတႄႉ ဢဝ်ၼမ်ႉမႃး ပေႃးဢဝ်ၼမ်ႉမႃးၵေႃႈ ထွၵ်ႇသႂ်ႇၵေႃႈ ၼမ်ႉတဵမ်ႁူးၵေႃႈ မၼ်းၽူးၶိုၼ်ႈမႃး မဵဝ်းၼႆႉ မၼ်းလူဝ်ႇႁဵတ်းဢဝ်ၼႆ။ ၼႆႉပဵၼ်ၺၢၼ်ႇပိၺ်ႇၺႃႇမဵဝ်းၼိုင်ႈ။ ၺၢၼ်ႇပိၺ်ႇၺႃႇလေႃးၵီႇၵေႃႈ ဢၼ်ၼႆႉတႄႉ ၺၢၼ်ႇပိၺ်ႇၺႃႇလေႃးၵုၵေႃႈ ဢၼ်ႁဝ်းလူႇႁဝ်းတၢၼ်း ႁဝ်းႁူႉၸၵ်းၽွၼ်းလီ ဢၵျူဝ်းဢၵျွင်းမၼ်းသေ လူႇလူႇတၢၼ်းတၢၼ်း ႁဵတ်းၸွမ်းၶိင်ႇၶၢဝ်းယၢမ်းမၼ်း ႁဵတ်းလႆႈ ႁဵတ်းသၢင်ႈႁၢင်ႈပွင်ၼႆႉ ပိူၼ်ႈႁွင်ႉဝႃႈ ၺၢၼ်ႇပိၺ်ႇၺႃႇလေႃးၵုယဝ်ႉ။ ၼႆႉၵေႃႈ ပိၺ်ႇၺႃႇယ ပရိသုတ်ႉသတိ ပေႃးဢမ်ႇမီးပိၺ်ႇၺႃႇၵေႃႈ တႃႇႁႂ်ႈၵိလေႇသႃႇသဵင်ႈဝၢႆးၵႂႃႇၼႆႉ ဢမ်ႇပဵၼ်လႆႈ။ ပေႃးႁဝ်းမီးပိၺ်ႇၺႃႇၵေႃႈ ၵိလေႇသႃႇႁဝ်းၸဝ်ႈတေသဵင်ႈဝၢႆးလႆႈ။ ၵိလေႇသႃႇယဝ်ႉၼၼ်ႉ တေလႆႈဢဝ်သင်သေသုတ်ႈ၊ တေလႆႈဢဝ်ပိၺ်ႇၺႃႇသေသုတ်ႈဢႃႈ။ ဢၼ်ႁဝ်းႁူႉၸၵ်းရုပ်ႈၼၢမ်ႇၶၼ်ႇထႃႇပဵၼ်လူႉၼႆႉ မၼ်းပဵၼ်ပိၺ်ႇၺႃႇ ဝိပသ်သၼႃႇပိၺ်ႇၺႃႇဢႃႈ။ ဢၼ်မီးပိၺ်ႇၺႃႇၼႆႉ တူၺ်းဢဝ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ယင်းမီးၼႃႇ တိတ်ႉထိၶဝ်ၼၼ်ႉ ၼႂ်းထမ်ႇမၸၵ်ႉၵျႃႇပႃးၼႃႇ ပဵၼ်ပေႉသွင်ၽၢႆႇ ဢၼ်ဝႃႈၼၼ်ႉၼႃႇ ဢတ်ႉတၵိလမထႃႇၼုယေႃးၵ ဢၼ်ဝႃႈၼၼ်ႉ လၢႆးၵျၢင်ႉၵမ် ၶႃတူဝ်ၶႃၸႂ်လၢႆလၢႆၵူၺ်း ၵိလေႇသႃႇဢမ်ႇသိၼ်ယွတ်ႈလႆႈ။ တႃႇဝႃႇတၵိူင်းၼိုင်ႈ ယၢင်ႇၼႆ တိတ်ႉထိၶဝ်ဝႃႈၸိူင်ႉႁိုဝ် ယူႇမိူၼ်ၼင်ႇမူၼင်ႇမႃၼင်ႇဝူဝ်းၼင်ႇၵႂၢႆး ၵျၢင်ႉၵမ်မိူၼ်ၼင်ႇမူၼင်ႇမႃၼင်ႇဝူဝ်းၼင်ႇၵႂၢႆး ၸိူဝ်းၼၼ်ႉၵေႃႈ ၵိလေႇသႃႇဝၢင်းသဵင်ႈယွတ်ႈဢိူဝ်ႈ ၼႆဝႃႈ။ ၸၢၼ်ႈဝႃႇတမဵဝ်းၼၼ်ႉ ၶဝ်ပွႆႇပွႆႇၵၼ်ဝႆႉ ဢဝ်ၼၼ်ႉထွတ်ႇၶူဝ်းပႅတ်ႈမူတ်းလႄႈ ယူႇမိူၼ်ၼင်ႇဝူဝ်းၼင်ႇၵႂၢႆး တၢၵ်ႇလႅတ်ႇ ပေႃးၵတ်းၼႃႇလႃႈ ဢဝ်ပုမ်ၶဝ်ဢၼ်ၼေႃႈၼႆႉ တၢၵ်ႇလႅတ်ႇ တၢၵ်ႇပႅတ်ႈၵိလေႇသႃႇ ႁႂ်ႈၵိလေႇသႃႇႁႅင်ႈဝႃႈ ၶဝ်ဝႃႈ။ ၵႃႈလႅတ်ႇထူင်ပုမ်ၶဝ် မႆႈၼၢဝ် မႆႈၼၢဝ် ၵႃႈမႆႈ ဢႃႈ မႆႈၼၢဝ် ဢၼ်မႆႈၼႆႉၼႆ ပေႃးတေႁၢႆ ဢၼ်မႆႈၼႆႉ ပဵၼ်ၵိလေႇသႃႇမႆႈဢဝ်ၼႆ။ ၼၼ်ႉၵေႃႈ ၵိလေႇသႃႇမႆႈတေႁၢႆ ႁဝ်းလူင်းဢၢပ်ႇၼမ်ႉၼႆဝႃႈ ဝႅၼ်လူင်းဢၢပ်ႇၼႂ်းတိုင်ႈၼမ်ႉ ၵႂႃႇၸီႉၼႂ်းၼမ်ႉ ၸီႉႁိုင်ၼၢဝ် ၵတ်းဢဝ်သီႇသူပ်း ပေႃးၵႂႃႇမႃးတႅတ်ႈဢဝ်ၵႃႈမႆႈ ၵတ်းၼၢဝ် ၵိလေႇသႃႇၵတ်းပေႃႇမႃး လူဝ်ႇၶိုၼ်းတၢၵ်ႇလႅတ်ႇ ၶိုၼ်းမႃးတၢၵ်ႇလႅတ်ႇထႅင်ႈ ႁႂ်ႈၵိလေႇသႃႇႁၢႆဝႃႈ ၶဝ်ဝႃႈၼႆၼႃႇ။ ၵူၼ်းႁဝ်းၼႆႉ ပေႃးၵုမ်ႇႁူမ်ႇၵုမ်ႇတူဝ်မူတ်းတႄႉ ၵိလေႇသႃႇၼႆႉ ဢမ်ႇႁၢႆဝႃႈ။ ပေႃးပွႆႇဝႆႉၼႆတႄႉ မၼ်းႁၢႆ ဝႃႈ ၸႂ်ၵိလေႇသႃႇ ပေႃးမီး မၼ်းၶႂ်ႈတူၺ်းၵၼ်ဢိမ်ႇပႅတ်ႈယဝ်ႉၼႆဝႃႈ ၶဝ်ဝႃႈ။ ႁဵတ်းၼၼ်ၼႃႇ ၼႂ်းမိူင်းဢိၼ်ႇတိယမီး တူဝ်မိူဝ်ႈလဵဝ်ၼႃႇ ၼႃႇ ပေႃးဢမ်ႇယုမ်ႇၵႂႃႇတူၺ်းဢႃႇၼႃႇ။ ပိူၼ်ႈၵႆႉပေႃႉၶူၺ်ၼႆမႃးၼၼ်ႉ မီးၵိူင်းၸိၼ်းဢၼ်ဝႃႈၼၼ်ႉ မုၼ်ၸဝ်ႈၵိၼ်းဢၼ်ဝႃႈၼၼ်ႉ ပွႆႇပွႆႇႁႂ်ႈလဵပ်ႈလႄႇၼႂ်းဝဵင်းၼၼ်ႉၼႃႇ။ ဢူဝ်း သထေးၶဝ်ၵႂႃႇဝႆႈၵႂႃႇသႃ ၼၢင်းယိင်းသၢဝ်ၶဝ် သမ်ႉဝႃႈ ၵၢပ်ႈသွမ်းႁႂ်ႈတူၺ်းၵွၼ်ႇ ပွႆႇပွႆႇႁပ်ႉဢဝ်ဝႆႉ ၶဝ်သွမ်းၵေႃႈ မၼ်းပဵၼ်ၵိူင်းၸိၼ်းဝႃႈ မီးတူဝ်မိူဝ်ႈလဵဝ်ၼၼ်ႉၼႃႇ။ ဝႃႇတမဵဝ်းၼၼ်ႉ မၼ်းပဵၼ်တိတ်ႉထိ ပိူၼ်ႈႁွင်ႉမဵဝ်းၼၼ်ႉ တိတ်ႉထိ ၼၼ်ႉ လၢႆးၵျၢင်ႉၵမ်မႅၼ်ႈလွင်ႈဢၼ်ၼၼ်ႉ လၢႆးၵျၢင်ႉၵမ်မႅၼ်ႈလွင်ႈ မႅၼ်ႈၸွမ်းဝႃႇတ ၽြႃးပဵၼ်ၸဝ်ႈႁေႃး ၶဝ်ယင်းတိုၵ်ႉမီးယူႇတူဝ်မိူဝ်ႈလဵဝ်။ ၼၼ်ႉပိူၼ်ႈႁွင်ႉဝႃႈ ဢတ်ႉထၵိလမထႃႇၼုယေႃးၵ။ မၼ်းမီးပိၺ်ႇၺႃႇသေၵျၢင်ႉၵမ်ၼၼ်ႉၼႃႇ။ ပေႃးမီးပိၺ်ႇၺႃႇသေၵျၢင်ႉၵမ်ၼႆၵေႃႈ ၸွမ်းၼင်ႇၶဝ်ၵျၢင်ႉမႃးၵမ်မႃး မွၵ်ႈၵၼ်ၼႃႇၼၼ်ႉ ဢၼ်ပဵၼ်ရႁၼ်းတႃႇၵႂႃႇၵေႃႈမီး ဢၼ်ဢဝ်ၼိပ်ႉပၢၼ်ႇၵႂႃႇၵေႃႈမီးသေၵေႃႈ တၢႆတူၵ်းမိူဝ်းပဵၼ်လၢႆးသဵင်ႈသဵင်ႈဢႃႈ ၸိူဝ်းၼၼ်ႉ ပဵၼ်လၢႆးၵျၢင်ႉၵမ်ၽိတ်းၵူၺ်းၼႆ ၼႆႁဝ်းလူဝ်ႇႁူႉၼေႃႈ။ ပေႃးမီးပိၺ်ႇၺႃႇတႄႉ တေလႆႈၵျၢင်ႉၵမ်မႅၼ်ႈၸွမ်းသဵၼ်ႈတႃႈသၢႆတၢင်းမၼ်းၼႆ။ ပေႃးႁဝ်းမီးပိၺ်ႇၺႃႇ ဢဝ်ၵိလေႇသႃႇ တႃႇတေဢဝ်ၵိလေႇသႃႇမူတ်းၵႂႃႇၼႆႉ ဢဝ်ပိၺ်ႇၺႃႇသေလႄႈ သုၵ်ႈပႅတ်ႈၼႆ ဢဝ်ၼမ်ႉလိပ်းသုၵ်ႈလႆႈ ၵိလေႇသႃႇၼႆႉ မီးၼႂ်းတူဝ်ႁဝ်းလူး။ မၼ်းမိူၼ်ၵူဝ်မႃးသင်ဝႃႈ ၼုၵ်ႉတူဝ်ႁဝ်း မၼ်းမီးၼႂ်းတူဝ်ၼႂ်းၸႂ်ႁဝ်းလႄႈ တေလႆႈဢဝ်ၺၢၼ်ႇပိၺ်ႇၺႃႇသေ သုၵ်ႈပႅတ်ႈ ဢဝ်လႃႇထမၵ်ႉသေ သုၵ်ႈပႅတ်ႈ ၼႆ ၵမ်းလိုၼ်းသုတ်းမႃး ၸင်ႇလႆႈမူတ်းၵႂႃႇယဝ်ႉၼႆ။ ၼႆႉပဵၼ်ႁႅင်းႁႃႈပိူင်ဝႃႈ။ ႁႅင်းႁႃႈပိူင်ၼႆႉပဵၼ်သင်။ ၼိုင်ႈ ႁႅင်းသတ်ႉထႃႇ၊ သွင် ႁႅင်းတၢင်းၶတ်းၸႂ် ဝီႇရိယ၊ သၢမ် ႁႅင်းသတိၼေႃႈ၊ သီႇ ႁႅင်းသမႃႇထိ၊ ႁႃႈ ႁႅင်းပိၺ်ႇၺႃႇ။ ပေႃးဝႃႈႁႅင်းႁႃႈပိူင်ၼႆႉ တဵမ်ထူၼ်ႈၼႆတႄႉ ၵူၼ်းႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၸၢတ်ႈၼႆႉ ဢီႈၸၢတ်ႈၼႃႈသေ ပေႃးတၢႆၵႂႃႇယဝ်ႉၵေႃႈ ၸၢင်ႈလႆႈႁွတ်ႈထိုင်တီႈသုၵတိ မိူင်းၵူၼ်းမိူင်းၽီ တီႈလီၼိပ်ႉပၢၼ်ႇၼၼ်ႉ ဢေႇၵၼ်ႇဢမၢၼ်ႇႁၢင်ႈယဝ်ႉၼႆ။ ၵွပ်ႈပိူဝ်ႈႁဝ်းမီးႁႅင်းသတ်ႉထႃႇသေ သၢင်ႈၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ႁဝ်းမီးႁႅင်းႁႃႈပိူင်ႁႃႈပႃး ၸိူင်ႉၼင်ႇၼႆသေ ၵုမ်းၵႅမ်ထႅမ်ၸွႆႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်းလႄႈ ပဵၼ်ၵၢၼ်လီၵုသူဝ်ႇ ၶူဝ်သႅင်ႁၢဝ်းၶမ်း ပဵၼ်ပႃႇရမီႇႁဝ်းႁႃးသူၵဝ်တင်းသဵင်ႈ တႃႇတေႁွတ်ႈထိုင် တမ်ႈလီမၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇၵတ်းယဵၼ်ၼၼ်ႉယဝ်ႉၼႆ။ ၸွမ်းၼင်ႇမိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ပဵၼ်တၵႃႇႁူဝ်ၵျွင်းဝၢၼ်ႈမႂ်ႇႁဝ်းၶဝ် ၼွင်မိူင်းဝၢၼ်ႈမႂ်ႇ ပၢင်မူင်ႈပၢင်လူင် ၵူႈတီႈၵူႈတၢင်း မီးတၢင်းၸႂ်လီ သတ်ႉတႃႇ ၸေႇတၼႃႇ ပိူဝ်ႇသဵၼ်ႈၶဝ်သႂ်သေ လႆႈလူႇလႆႈတၢၼ်း ၵပ်းသွမ်းၵပ်းပၼ် ရႁၢၼ်းသင်ႇၶႃႇၶဝ်ၸဝ်ႈသေဢမ်ႇၵႃး တႃႇၼ ဢထူးဝိသေႇသမၼ်းၵေႃႈ မိူဝ်ႈၼႆႉ ဢၼ်ပဵၼ်လုင်းသြႃႇၸၼ်ႇတႃႇလႄႈ ပႃႈၸၢင်းသိုဝ်ႈႁဝ်းၶဝ် ႁူမ်ႈလူၺ်ႈလုၵ်ႈလၢင်းၸၢႆးၶမ်းၼေႃႇ ႁဝ်းၶဝ်ပီႈၼွင်ႉတင်းမူတ်းတင်းသဵင်ႈ ဝၢၼ်ႈမႂ်ႇလႄႈသင် ၸိူဝ်းႁဵတ်းၵၢၼ်တၢင်ႇတီႈတၢင်ႇလႅၼ်လႄႈသင် မီးတၢင်းၸေႇတၼႃႇ သတ်ႉတႃႇ ပိူဝ်ႇသဵၼ်ႈၶဝ်သႂ်သေယဝ်ႉ မီးတၢင်းၼဝၵမ်ႇမဝတ်ႉတု ၸီႇမင်ႇတႃႇငိုၼ်းသႅၼ်ၼိုင်ႈသေ လႆႈလူႇလႆႈတၢၼ်း ႁူင်းယႃသင်ႇၶ ၸီႇဝိတတႃႇၼ ဢၼ်ၵေႃႇသၢင်ႈႁဵတ်းပဵၼ် မီးဝႆႉယူႇ ၼႂ်းဝၢင်းဝတ်ႉပိတၵၢတ်ႈ ဝဵင်းပၢင်လူင်ႁဝ်း ၸိူဝ်းၼၼ်ႉၼႆၵေႃႈ လႆႈဝႃႈ မီးတၢင်းတႃႇၼလီတႃႇၼမျၢတ်ႈသေယဝ်ႉလႄႈ ၽင်တမ်းမေႃႈဢုမ်ၶမ်းဝႆႉ တႃႇၶၢဝ်းၼႃႈ ႁႂ်ႈလႆႈပဵၼ်ၵုသူဝ်ႇ ႁူဝ်ၶူဝ်သႅင်ႁၢဝ်းၶမ်း ဢွၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢၼ်ႁဝ်းလူႇတၢၼ်းႁူင်းယႃၼႆႉ ၸၢင်ႈႁဵတ်းႁႂ်ႈယေႃးၵႃႇယဵၼ်ႁၢႆ ပဵၼ်တီႈဢၼ်ယေႃးၵႃႇယဵၼ်ႁၢႆ ပေႃးၽႂ်မီးယေႃးၵႃႇမႃးၵေႃႈ ႁႂ်ႈလႆႈယူတ်း ႁႂ်ႈလႆႈယႃ ႁႂ်ႈလႆႈႁၢႆၵႂႃႇ ယေႃးၵႃႇႁၢႆၵႂႃႇၼႆ ပဵၼ်တီႈၵတ်းယဵၼ်ၶျၢမ်းသႃႇ။ ဢၼ်တၵႃႇႁဝ်းၶဝ် လူႇတၢၼ်းတၢၼ်းၼႆႉၵေႃႈ ႁႂ်ႈလႆႈမီးတၢင်းတူဝ်ၸႂ်သွင်ပိူဝ်ႈ ၵတ်းယဵၼ်ၶျၢမ်းသႃႇ ယႃႇမီးဢၼႃႇယေႃးၵႃႇသင် ၵူႈၸၢတ်ႈၵူႈပၢၼ်သေ ႁႂ်ႈသုၵ်းမၢၼ်ယူႇလူၺ်ႈ သၢင်ႈပူၺ်လွင်ႈလီလွင်ႈမျၢတ်ႈသေၵမ်း ၸဵမ်တီႈၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်းႁွမ်း လူၺ်ႈဢေႃးၸႃႇဢႃႇႁႃႇရ ၼမ်ႉမွၵ်ႇပႆတဵၼ်း တႃႇၼ တႃႇတပႃႉ ၵုရုၶူဝ်းတၢၼ်း ၼင်ႇၵႃႈဝၵ်ႉမႃး ဢႃႇရႆႇဝႃႈရႆႇပွင်ပဵၼ် တင်းမူတ်းတင်းသဵင်ႈ ၸိူဝ်းၼႆႉၼႆၵေႃႈ ႁႂ်ႈလႆႈၶဝ်ႈပဵၼ် ၵၢၼ်လီၵုသူဝ်ႇ ၵုမ်းၵႅမ်ထႅမ် ၸွႆႈၽႂ်မၼ်းသေလႄႈ ၼင်ႇၵႃႈလႆႈမႃး ႁဵတ်းသၢင်ႈႁၢင်ႈပွင်ၶွင်လီ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ လေႃးလွႆးတၢင်းလီတၢင်းမျၢတ်ႈ ၼွတ်ႈၵႃႇရၼိတ်ႉထ ၽြႃးယူႇ တုၵ်ႉၶဝေႇတၼႃႇ ၸၵႂႃႇ ပေႇသီႇပႃး ၵပ်းသၢမ်ပႃး ယၢၼ်ႇသူႇႁႃႈပႃး ဝိပတိတြႃးသီႇပႃး ပျႃႉသၼႃႇတြႃးႁႃႈပႃး ဢၼႃႇယေႃးၵႃႇ 96 ႁႂ်ႈမၼ်းၵၢင်ႉတူၵ်းယၢၼ်တူဝ် ႁႂ်ႈလႆႈသိူဝ်းၼူလၢၼ်လၢၼ် ၶႅၼ်းဢေႇပေၵၢင်ႉပၢင်မူၼ်ႈမူၼ်ႈၼွင်ႉ ႁႂ်ႈလႆႈပွင်ႇၵိၼ်ပွင်ႇတၢၼ်း ႁႂ်ႈလႆႈၸီးၽႅၼ်း ၵမ်သူပ်းၵမ်တူဝ်ၵမ်ၸႂ် ပီၼႆႉဝၼ်းလႅင်း ႁႂ်ႈလႆႈႁွမ်ႁႅင်းၼႃမုၼ် ဢဝ်ၼမ်ႉသွၼ်ၵုၼ်ႇၸုၼ်ဝူၼ်ႉ ပဵၼ်ၵူၼ်းၸႂ်လႆႈပၢၼ်လႆႈ ၼင်ႇၵႃႈၵၢင်ၸႂ်တႂ်ႈမွင်း သုတ်းတွင်းဢေႇႁႃႇ ဢုၵ်ႉၸႃႇငိုၼ်းၶမ်း ႁႂ်ႈမၼ်းထုၵ်ႇၼမ်ႉၵွင်ၵႅင် ၸဵမ်တီႈၵွင်ၸႅင်ႈမႅင်းၵူၺ်း တူၺ်းပေႃးၽိူမ်ႇတႃ ၼမ်ၼႃၶိုၼ်းမျႃး ၸဵမ်လူတ်ႉၸဵမ်ၵႃး ႁႂ်ႈမီးမႃး မီးယဝ်ႉၵႂႃႇ မီးမႃးထႅင်ႈ ၼမ်ၼမ်ၼိူဝ်ဢႃးလႃး ၸီးပႃးတွၼ်းတူဝ် ၸူဝ်ႈၵၼ်လီတၢင်းတၢၼ်း ၼင်ႇၵႃႈၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသၢဝ်းၶဝ် ယိူင်းဢၢၼ်းဝႆႉၸိူဝ်းၼၼ်ႉ ႁႂ်ႈမၼ်းၸဵဝ်းၵုမ်ႇပဵင်းၸႂ်လႄႈ သပႃႉထူၺ်ႇထူၺ်ႇ သူၺ်ႇငူၺ်ႇၶဝ်ႈငိုၼ်း ႁႂ်ႈမၼ်းၶွၼ်ႈၵိုၼ်း ၶပ်းတမ်လုပ်ႉလႆႈ သိူဝ်ႈၼႂ်းတိုၵ်ႉၼႂ်းတႃ ႁႂ်ႈမၼ်းတဵမ်ၵႂႃႇၸွတ်ႇၸႅတ်ႈပႅတ်ႈ ၽၢႆႇသီႇတၢင်း ႁႂ်ႈမၼ်းလွမ်ႉၶၢင်ႈၼင်ႇၸႂ်သၽေႃးၵျိူၵ်ႈ ႁႂ်ႈမၼ်းမိူၼ်ၼင်ႇၽူႈမၢၵ်ႈသထေးလူင် ၸေႃးတိၵ ၸတိလ မိၼ်ႇတၵ ပုင်ႇၼၵႃႇၵ ဝၼ်ႇလိယ ပၢၼ်ၸူဝ်ႈသိုၼ်း ငိုၼ်းတိုၼ်းၼွႆႉ သၢႆသိူဝ်ႈၶိူဝ်းသိူၵ်ႈၼၼ်ႉတႃႉၼေႃႈ။ ပေႃးဝႃႈ သပ်ႉပ ထၼ ၽၼ်ႇတႃႇ ယတၼႃႇ မီးၼမ်ယဝ်ႉ ၵမ်းၼၼ်ႉလႄႈ ပေႉဢဝ်ပၢၼ် ၵူၼ်းၽၢၼ်ၵူတ်ႉယွၼ်းလႄႈ ၸွၼ်းၼႃႈမုၼ် ယုၵ်ႉၵပ်းသၢမ်ၶုၼ် ၽြႃးတြႃးသင်ႇၶႃႇ မုၼ်ၼႃႇ ပေႃးတူဝ်ဢၵျူဝ်းဢွၼ်ႇပဵၼ် တႄႉလႄႈ ၵတ်းယဵၼ်မိူဝ်ႈလိုၼ်း တိုၼ်းယွမ်းလူင်း ၸူဝ်ႈဢၼ်သုင်ၼႂ်း 30 ပၢႆပၢင် ပီႈယွမ်းမၢင်လႃးလႃး လႆႈဢွၼ်ၵၼ်ၶတ်းၸႂ်ၵျူဝ်းၸႃး ၵျႃႇမတႃႇၸ ပႃႇရမီႇ ငီႇတဵမ်ၸေႇႁွမ်း ၽွမ်ႉပဵင်းသုင်တၢင်းလီလႄႈ ပေႃးဝႃႈ ပႃႇရမီႇပေႉ သင်ႇၶေႇၸေႇဢဝ်ၵမ်းၼၼ်ႉ ႁႂ်ႈ ႁဝ်းလႆႈၶဝ်ႈႁွတ်ႈ ၵႃႈယွတ်ႈၵေႃးတႃႇ ၼိပ်ႉပၢၼ်ႇ ၽုၺ်ႇသေႃး မႃးၵေႃႈ သဵၼ်ႈတၢင်းပၢင်ႇၵူင်ဝႆႉႁိုၼ်ႁိုၼ် ၽႅဝ်ၶိုၼ်ႈမိူဝ်းမူၼ်ႈသိူဝ်း တီႈမိူင်းၽြႃးရႁၼ်းတႃႇ ၶဝ်ႈပျေႃႇပႃႇလိၵၼ်ၶဝ်ႈ ဝဵင်းမွၵ်ႇၵေႃႇၵဝ်ႈ ၵူႈၼုမ်ႇၵူႈထဝ်ႈ ၵူႈၸဝ်ႈၵူႈၶႃႈ ယႃႇလၢၼ်ႇယႃႇလွႆ တၵ်းပွႆး မိူၼ်ၼင်ႇၵႂၢမ်းႁဝ်းၸဝ်ႈၸၢင်း ယွၼ်းသူးပရၼႃႇတိူင်ႇပၼ်ဝႃႈၼႆတႃႉ သူၺ်ႇသူၺ်ႇသူၼေႃႈ။